မိူဝ်ႈတၼ်း ဝၼ်းလီ ပီမျၢတ်ႈ မိူဝ်ႈၼႆႉ ပီသႃႇသၼႃႇၽြႃးပဵၼ်ၸဝ်ႈႁဝ်း ႁိူင်းမႂ်ႇယႂ်ႇသိုၼ်ႈၶိုၼ်ႈလႆႈမႃး 2569 ဝႃႇ၊ ပီတႆးႁဝ်း 2120 ၼီႈ၊ ပီၵေႃးၸႃႇ 1387 ၶု၊ ဢုတုႁေမၼ်ႇတ ၶၢဝ်းၵတ်းလိူၼ်သၢမ်လွင်ႈလႆႈမႃး 11 ၶမ်ႈ၊ 11 ၶမ်ႈၵေႃႈတၼ်း 11 ဝၼ်းၵေႃႈႁွတ်ႈ ၼႂ်းမိူဝ်ႈတၼ်းဝၼ်းမိူဝ်ႈၼႆႉ လႆႈမႃးပိုတ်ႇၽုၺ်ႇပၢင်တြႃး ဢုမၼ်ႇထမ်းႁူမ်ႈသၢၵ်ႈ ၶၢဝ်းတၢင်း 10 ဝၼ်း ဝႃႈၸိူင်ႉၼင်ႇၼႆလႄႈ မိူဝ်ႈၼႆႉ ၶၢဝ်းယၢမ်းၵၢင်ဝၼ်း မၢင်ပွၵ်ႈ ၸဝ်ႈၵေႃႈတူၺ်း ယေႃးၵီႇယေႃးၶဝ် ၼင်ႈၵၢၼ်တြႃးၼႆႉ မၼ်းၵေႃႈ လႆႈဝႃႈ ၶတ်းၸႂ်တႄႉတႄႉၼႆလႄႈ ၸဝ်ႈၶဝ် ၵႂႃႇႁေႃးတြႃး ၵူႈတီႈၵူႈတၢင်းႁႄ လႆႈထူပ်းႁၼ်ယေႃးၵီႇၵေႃႈ မီးတင်းၼမ်တင်းလၢႆၼၼ်ႉၼႃႇၼေႃႈ။ ၵၢၼ်တြႃးၼႆႉၼႆႉ မၼ်းၵေႃႈဢမ်ႇၸႂ်ႈၵၢၼ်ငၢႆႈ။ ယွၼ်ႉပိူဝ်ႈသင်လႃႇၼႆ ၵူၼ်းႁဝ်းယူႇသဝ်းၼႂ်းလေႃးၵၼႆႉ လႆႈဝႃႈ ႁဝ်းႁၵ်ႉတူဝ်ၸႂ်ႁဝ်း ၸွင်ႇၸႂ်ႈဢမ်ႇၸႂ်ႈႁႃႉ။ ႁဝ်းတူၺ်းယေႃးၵီႇၶဝ် တီႈၵျွင်းၼႆႉၵေႃႈ ႁူႉ မိူဝ်ႈတႄႇၸႃႉ ၽုၺ်ႇပၢင်တြႃးတႄႉ ၸဝ်ႈတူၺ်းမၼ်းတေမီးသင်ၼႆ တီႈသိူဝ်ႇၵေႃႈတေမီးသၢတ်ႇဢွၼ်ႇႁႄ ဢမ်ႇၼၼ်ၵေႃႈ ၽႃႈဝႆဢွၼ်ႇႁႄ တေမီးၸိူင်ႉၼၼ်ၵူၺ်း မိူဝ်ႈဝၼ်းထီႉ 1 ထီႉ 2 မႃး။ ၵေႃႈၼႆ ထိုင်မီးဝၼ်းထီႉ 3 ထီႉ 4 မႃးယဝ်ႉၼႆ မၼ်းၵတ်းၼႃႇလူး ဢွၼ်ဢူၼ်ႈဢိတ်းၼႃႇ ဢွၼ်သိူဝ်ႇမႃးသိူဝ်ႇသႂ်ႇ ၼႃႇမႃးဢိတ်း ၸႂ်ႈႁႃႉ။ ယဝ်ႉ ပေႃးထႅင်ႈ 2-3 ဝၼ်းၼေႃႈၼႃႇ မီးပႃးသင်ထႅင်ႈ မီးပႃးထုၼ်းသူၺ်ႇဝၢၼ် တမ်းႁိမ်းၶၢင်ႈႁဝ်းထႅင်ႈႁႄ မၼ်းၵူၼ်ႈၵူၼ်ႈၶိုၼ်ႈၶိုၼ်ႈ တႃႇပေမိပ်ႇၼႆၼေႃႈ။ ၵေႃႈၼႆ ပၢင်တြႃးၼႆႉ မိူဝ်ႈတႄႇၸႃႉတေမႃးတႄႉၵေႃႈ ဢမ်ႇပေႃးမီးသင်ယဝ်ႉ။ ပေႃးပၢင်တြႃးသမ်ႉယဝ်ႉၼႆတႄႉ ႁွပ်ႇလူင်းၵႂႃႇပဵၼ်ပုၵ်ႉပဵၼ်ဝႃၼႃႇ ၽၢႆႇၼႆႉႁွပ်ႇၵႂႃႇၼႃႇ ၽၢႆႇၼႆႉၵူၼ်းၵိပ်ႇထႅင်ႈယဝ်ႉ လူင်းၵႂႃႇ။ တႄႇဝႃႈ ယေႃးၵီႇၶဝ် ၶဝ်ၼင်ႈၵၢၼ်တြႃးၼႆႉၼႆ ၸဝ်ႈၶဝ်ၵေႃႈယၢမ်ႈၼင်ႈမႃး။ ယေႃးၵီႇမၢင်ၸိူဝ်းၼႆႉ မိူဝ်ႈတႄႇၸႃႉၼင်ႈတႄႉ ဝၢႆႇၼႃႈၸူးၽြႃး ထိုင်ၸဝ်ႈၶဝ်မႃးၶဝ်ႈႁိင်ႇၼႆ ဝၢႆႇၵႂၢင်ၶၢင်ႈၼႆၵေႃႈမီးၼႃႇ။ မၢင်ၵေႃႉၵၼ်ႈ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  ဢဝ်ပၼ်ၵႂႃႇပၼ်ၶိုၼ်းၼႆ ၸွင်ႇမီးဢႃႈ မီးဢႃႈ။ မီးၼႃႇ။ ၸင်ႇဝႃႈ မိူဝ်ႈၼႆႉ ၸဝ်ႈတေမႃးၽၢၵ်ႇတွၼ်ႈတြႃးပၼ်ၼႆ ယွၼ်ႉပိူဝ်ႈတေယၢတ်ႇၼမ်ႉၼႆ ၼႆလႄႈၼႆ မိူဝ်ႈၼႆႉ ပေႃးမိူဝ်ႈၽုၵ်ႈမႃး ပၢင်တြႃးၵေႃႈယဝ်ႉၵႂႃႇၼႆ မိူဝ်ႈၼႆႉ ႁႂ်ႈပဵၼ်တၢင်းႁူႉပုၼ်ႈတႃႇ ယေႃးၵီႇ ၽူႈၵူၼ်းလီႁဝ်းၶဝ်ၼႆ ႁဝ်းယူႇၼႂ်းလေႃးၵၼႆႉ လွင်ႈထမ်းထမ်ႇမတြႃးၼႆႉ ႁဝ်းလူဝ်ႇလႆႈႁူႉ။ ၸွင်ႇလူဝ်ႇလႆႈႁူႉဢႃႈ။ လူဝ်ႇလႆႈႁူႉၼေႃႈ။ ၶေႃႈၵႂၢမ်းမၼ်းမီးဝႃႈၸိူင်ႉႁိုဝ်ၼႆ ပေႃးမီးႁႅင်းသတ်ႉထႃႇတြႃးလၢႆလၢႆ ဢမ်ႇမီးပိင်ႇၺႃႇၸွမ်း ပေႃးၼႆၸိုင် သၢင်ႈၺႃးပိူၼ်ႈယွၵ်ႇလႅၼ် သၢင်ႈၺႃးပိူၼ်ႈႁႅင်းၵေႃႈ ၵမ်းဝႃႈ ၸဝ်ႈမျၢတ်ႈပေႃႇတၢင်းၼႆႉဝႃႈ ၸဝ်ႈမျၢတ်ႈပေႃႇတၢင်းၼႆႉဝႃႈၼႆ ပိူၼ်ႈလႆႈမျၢတ်ႈ ႁဝ်းလႆႈမျၢတ်ႈ မျၢတ်ႈ ႁဝ်းလႆႈ ပိူၼ်ႈလႆႈမျၢတ်ႈ တီႈၵေႃႈ ပေႃးၵႂႃႇလူႇၵႂႃႇတၢၼ်း ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းဝႃႈ ဢၼ်ပဵၼ်ၸဝ်ႈထွတ်ႈၸဝ်ႈမျၢတ်ႈတႄႉ မိူၼ်ၼင်ႇၶူးဝႃးပေႃႈၶဝ်တႄႉ ႁဝ်းဝႃႈ မၢင်ၸိူဝ်းၼႆႉ ပိူၼ်ႈလႅၼ်ဢဝ်လူး ၸွင်ႇၸႂ်ႈဢမ်ႇၸႂ်ႈ။ ၽြႃးယုမ်ႉပေႃႇတၢင်းၼႆႉဝႃႈၼႆ ၽြႃးယုမ်ႉပေႃႇတၢင်းၼၼ်ႉဝႃႈ ပေႃးၽြႃးတၢင်းၼၼ်ႉယုမ်ႉၼႆ တေလႆႈတင်းၽြႃးႁဝ်း ၽြႃးႁဝ်းၼႆႉ တၢင်းႁဝ်းၼႆႉ လူဝ်ႇလႆႈၸႂ်လမ်ဝႆႉၵူႈလူလူ ၸွင်ႇမႅၼ်ႈ။ ၸိူင်ႉၼႆ ၸင်ႇဝႃႈ ပေႃးဝႃႈ မီးႁႅင်းသတ်ႉထႃႇတြႃးၼမ်ယဝ်ႉ သမ်ႉမီးပိင်ႇၺႃႇ ထတ်းသၢင်ၸွမ်း ပေႃးၼႆၸိုင် ႁဝ်းၼႆႉ ၸၢင်ႈပဵၼ်ၵူၼ်းဢၼ်ယုမ်ႇငၢႆႈ ႁဝ်းၸၢင်ႈၺႃးပိူၼ်ႈလႅၼ်ငၢႆႈ ၼေႃႈ။ ယဝ်ႉၵေႃႈၼႆ ပိင်ႇၺႃႇႁႅင်းယႂ်ႇယဝ်ႉ သမ်ႉမီးသတ်ႉထႃႇတြႃး ပေႃးၼႆၸိုင် သမ်ႉၸၢင်ႈၵိၼ်သိၵ်ႉတွၵ်ႇၸွၵ်းပိူၼ်ႈ ၸၢင်ႈမၢပ်ႇၸၢင်ႈမႂ်ၵိၼ်ပိူၼ်ႈ ၸွင်ႇၸႂ်ႈဢမ်ႇၸႂ်ႈ။ ဢၢႆႈၶႃႈႁူႉလူး ၵေႃႈလႆႈမၢပ်ႇၸိူင်ႉၼႆ ၵေႃႈလႆႈမႂ်ၸိူင်ႉၼႆ ၵေႃႈလႆႈလိင်ႉၸိူင်ႉၼႆ ၵေႃႈလႆႈလႅၼ်ၸိူင်ႉၼႆ မီးၸႂ်ၶႂ်ႈပႄႉၵိၼ်ပိူၼ်ႈ မီးၸႂ်ၶႂ်ႈႁႅင်းၵေႃႈ မီးၸႂ်ၶႂ်ႈပႄႉၵိၼ်ပိူၼ်ႈၼႆ။ ၸင်ႇဝႃႈ ႁဝ်းယူႇၼႂ်းလေႃးၵတြႃးၼႆႉ ႁဝ်းယူႇၼႂ်းလေႃးၵတြႃးၼႆႉၼႆႉ ၼႂ်းလေႃးၵီႇၵေႃႈ ႁဝ်းၶႃႈတေလႆႈမီးတၢင်းႁူႉ၊ ၼႂ်းလေႃးၵုတ်ႉတရႃႇၵေႃႈ ႁဝ်းၶႃႈတေလႆႈမီးတၢင်းႁူႉ။ ဢၼ်ပိူၼ်ႈလၢတ်ႈၶေႃႈၵႂၢမ်းၼႂ်းလေႃးၵီႇၼၼ်ႉၼႆႉ ပေႃးဢဝ်ၼႂ်းလေႃးၵုတ်ႉတရႃႇထတ်းတူၺ်း ၸွင်ႇမၼ်းမႅၼ်ႈ မႅၼ်ႈ ၸွင်ႇပဵၼ်ၵုသူဝ်ႇ ၸွင်ႇပဵၼ်ဢၵုသူဝ်ႇ ၸွင်ႇမီးတၢင်းၽိတ်း ၸွင်ႇဢမ်ႇမီးတၢင်းၽိတ်း ၸိူဝ်းၼႆႉၼႆႉ ႁဝ်းတေလႆႈမီးၺၢၼ်ႇ တေလႆႈထတ်းသၢင်တူၺ်းဢေႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆႉ မိူဝ်ႈၼႆႉ ၸဝ်ႈတေဢဝ်ပိုၼ်းၽႂ်မႃးၶႆႈၼႄၼႆႉ ၸဝ်ႈတေဢဝ်ပိုၼ်း ၽီလူးဢႃႇလဝၵၼႆႉ ၸွင်ႇယၢမ်ႈငိၼ်း ၸွင်ႇယၢမ်ႈငိၼ်း။ ၼႂ်းၽြႃးပဵၼ်ၸဝ်ႈ ဢွင်ႇပႅတ်ႇပိူင်ၼၼ်ႉ ဢွင်ႇပေႉၽီလူးၼႆႉ ယၢမ်ႈငိၼ်းၸႂ်ႈႁႃႉ။ ၸွင်ႇယၢမ်ႈႁၼ်။ ၸဝ်ႈၵေႃႈဢမ်ႇယၢမ်ႈႁၼ်ၼေႃႈ၊ ၵေႃႈဢမ်ႇယၢမ်ႈႁၼ် တေႃႇဢမ်ႇယၢမ်ႈႁၼ်မႃးၶႆႈၼႆႉ ၸႂ်ႈႁိုဝ်လႃႇ။ ၸွင်ႇၶိုတ်းပၼ်ၽြႃးပဵၼ်ၸဝ်ႈႁေၵေႃႈဢႃႈ။ ၶိုဝ်း ၸင်ႇဝႃႈ ၽီလူးဢႃႇလဝၵၼႆႉ ပေႃးဝႃႈတေဝႃႈ ဢမ်ႇယၢမ်ႈႁၼ်ၽီလူးႁႃႉၼႆ သမ်ႉယၢမ်ႈႁၼ်လူး၊ ယၢမ်ႈႁၼ်ပိူၼ်ႈႁဵတ်းႁၢင်ႈဝႆႉၼၼ်ႉၼႃႇ ယဝ်ႉၵဵဝ်ႇၶဝ် ၸႂ်ႈႁိုဝ်လႃႇ။ တႄႇဝႃႈ မီးၵူၼ်းၵေႃႉ မၼ်းမေႃၸၼ်ႁၢင်ႈၼႃႇ၊ မၼ်းမေႃၸၼ်ႁၢင်ႈၼႃႇ ပိူၼ်ႈထၢမ်မၼ်း ႁၢင်ႈဢၼ်ၸၼ်ငၢႆႈလိူဝ်ပိူၼ်ႈၼႆႉ ပဵၼ်ႁၢင်ႈသင်ၼႆ။ မၼ်းဝႃႈ ႁၢင်ႈဢၼ်ၸၼ်ငၢႆႈလိူဝ်ပိူၼ်ႈၼၼ်ႉ ၶုၼ်ၽီ ၽီလူး ၼၵႃး ၵႃလူၼ်ႇ ၸၼ်ၼႆႉ ၸၼ်ငၢႆႈလိူဝ်ပိူၼ်ႈဝႃႈ။ ၶွင်ၽႂ်ဢမ်ႇႁၼ်တူဝ်တႄႉ ၶႂ်ႈၸၼ်ၸိူင်ႉႁိုဝ်ၸၼ် ပိူၼ်ႈၸၢင်ႈဝႃႈလူး။ ၸွင်ႇၸႂ်ႈဢမ်ႇၸႂ်ႈ။ ၸႂ်ႈႁိုဝ်။ ၶွင်ၼၵႃးၵေႃႈ ၽႂ်ၵေႃႈဢမ်ႇႁၼ်တႄႉ၊ ၵႃလူၼ်ႇၵေႃႈ ၽႂ်ၵေႃႈဢမ်ႇႁၼ်တႄႉ၊ ၶုၼ်ၽီၵေႃႈ သိူင်ၵၢပ်ႇ ပေႃးသုၵ်ႉသၵ်ႉ ပေႃးတၼ်းမၢင်ႇသႃႇ ၶဝ်ၸၵ်းၵၢၼ်ၼႆႉ ၸၢပ်ႈသႅင်ႇ။ ဢူဝ်း ပေႃးပဵၼ်ၼၼ်တႄႉတႄႉ ၸွင်ႇၼႆႉ ၼင်ႈယၢပ်ႇႁႃႉ ၼင်ႈယၢပ်ႇႁႃႉ ၶႅင်ၵူဝ်ၵႃႈငႃႈ ၼင်ႈယၢပ်ႇဢဝ်ၼေႃႈ ၶူဝ်းၼၼ်ႉၼႃႇ ၸႂ်ႈႁိုဝ်လႃႇ။ ၸင်ႇဝႃႈ ႁၢင်ႈၽၢင် ဢၼ်ၸၼ်ငၢႆႈၼႆႉ ပဵၼ်ႁၢင်ႈသင်လႃႇၼႆ ႁၢင်ႈၽီလူးႁႄ ႁၢင်ႈၶုၼ်ၽီႁႄ ႁၢင်ႈၼၵႃးႁႄ ၵႃလူၼ်ႇႁႄၼႆႉ ၶႂ်ႈၸၼ်ၸိူင်ႉႁိုဝ်ၸၼ် ၼၵႃးၼႆႉ ငႃးၶႂ်ႈသႂ်ႇလၢႆဢၼ်ၵေႃႈလႆႈ ၽႂ်ဢမ်ႇယၢမ်ႈႁၼ်လူး။ ပေႃးၼႆ ႁၢင်ႈဢၼ်ၸၼ်ယၢပ်ႇပဵၼ် လိူဝ်ပိူၼ်ႈသမ်ႉပဵၼ်ႁၢင်ႈသင်လႃႇ ၸၼ်ႁၢင်ႈဢူႉသူႈၼႃႇ ပေႃးမိူၼ်မႃးတေၼႄတိၵ်းတိၵ်းၼႆဝႃႈ။ ၸင်ႇဝႃႈ ၼႆႉ ၽီလူးဢႃႇလဝၵၼႆႉ မီးၶုၼ်ႁေႃၶမ်းလူင် တီႈမိူင်းဢႃႇရဝီႇ။ ၶုၼ်ႁေႃၶမ်းမိူင်းႁင်ၵေႃႈ ၶုၼ်ႁေႃၶမ်းမိူင်းဢႃႇရဝီႇၼၼ်ႉၼႆႉ မၼ်းပႃးၸႂ်လမ်းထိူၼ်ႇဝႃႈ တၵႃႇၶဝ် ပႃးၸႂ်လမ်းတူဝ်ထိူၼ်ႇၼႃႇ ပႃးၸႂ်လမ်းတူဝ်ထိူၼ်ႇ ၵႃႈၼႆႉ လမ်းၵႂႃႇတိၵ်းတိၵ်း ၵႃႈၼႆႉ မၼ်းလမ်းယဝ်ႉၼႆ ၵႃႈၼႆႉ ပေႃးဝႃႈလမ်း ပိူၼ်ႈ မဵဝ်းပိူၼ်ႈလမ်းတူဝ်ထိူၼ်ႇဝႃႈၼၼ်ႉ ၸုမ်းပႂ်ႉ ၸုမ်းလမ်း ၵႃႈၼႆႉ တူဝ်ထိူၼ်ႇၼမ်ၵႂႃႇလွတ်ႈတၢင်းလႂ် ၼမ်ၵႂႃႇလွတ်ႈတၢင်းၸဝ်ႈႁေႃၶမ်း။ ပေႃးပိူၼ်ႈ ပေႃးထၢမ်တူဝ်ထိူၼ်ႇလွတ်ႈတၢင်းၽႂ် လွတ်ႈတၢင်းၸဝ်ႈႁေႃၶမ်းဢိူဝ်ႈၼႆ မၼ်းၵေႃႈတိုဝ်ႉသရေႇမၼ်း မၼ်းဢမ်ႇၶၢမ်ႇယွမ်းဢႃႈ။ တူဝ်ထိူၼ်ႇတူဝ်ၼႆႉ ၵႃႈၵေႃႈဢမ်ႇလႆႈၵေႃႈ လႆႈလမ်းတိၵ်းတိၵ်း မၼ်းၵေႃႈလမ်း လမ်း လမ်း မၢင်ဢဝ်ၵႂႃႇၽႅဝ်ၵႃႈလႂ်ၼႆ ၽႅဝ်ၵႂႃႇၼႂ်းလႅၼ်လိၼ် ၼႂ်းတီႈၶုၼ် ၽီလူးလူင် ဢႃႇလဝၵ ဢုပ်ႉပိူင်ႇၼၼ်ႉ မၼ်းၵေႃႈႁိူဝ်ႉၼႃႇ ဢၼ်ၵေႃႈ ၵႂႃႇၽႅဝ်ၵႃႈၼၼ်ႉယဝ်ႉၼႆၵေႃႈ ၵႃႈၼႆႉ ၽီလူးၸွင်ႇၽႅဝ်ၼႂ်းမၼ်း ၸွင်ႇမႃးၺွပ်းမၼ်း မႂ်းပဵၼ်ၽႂ် ယၢင်ႇႁႃၶဝ်ႈမႃးၼႂ်းတီႈၵဝ်ၼႆႉ ၵဝ်ပဵၼ်ၶုၼ်ႁေႃၶမ်းမိူင်းဢႃႇရဝီႇဢိူဝ်ႈ။ မႂ်းၽႅဝ်မႃးၼႂ်းၼႃႈတီႈၵဝ်ၼႆႉယဝ်ႉ ၵဝ်မီးသုၼ်ႇၵိၼ်မႂ်း ၵဝ်တေၵိၼ်ပဵၼ်မႂ်းၼႆ။ ပေႃးပိူၼ်ႈဝႃႈၸိူင်ႉၼၼ်ၼႆ ၸွင်ႇၵူဝ်တၢႆဢႃႈ၊ ၵူဝ်တၢႆဢိူဝ်ႈ။ ၵူၼ်းၼႆႉ ပေႃးဝႃႈ ၵူၼ်းပိူၼ်ႈဝႃႈ ၵႂၢမ်းတႆးလႄႈဝႃႈၸိူင်ႉႁိုဝ်ၼႆ ပႃႇႁဵဝ်ႈဢမ်ႇလီၵူဝ် ပဵၼ်တီႈဝၢင်းႁူဝ်ၸဝ်ႈၵဝ်ႇ ဝႃႈၼႆသေတႃႉၵေႃႈ ပေႃးထိုင်ၵမ်းႁဝ်းၸမ်တၢႆမႃးၼႆ ၵူဝ်ႁႃႉ ဢမ်ႇၵူဝ်ဢႃႈ။ ၵူဝ်ဢိူဝ်ႈ။ ယေႃးၵီႇယေႃးၶဝ် ၽႂ်ၵေႃႈၵူဝ်တၢႆဢႃႈ ၼေႃႈ၊ ၽႂ်ၵေႃႈၵူဝ်တၢႆဢႃႈ။ ၵႃႈၼႆႉ ဝႃႈၶုၼ်ႁေႃၶမ်းၼႆႉၵေႃႈ မၼ်းၵေႃႈၵူဝ်တၢႆၼႃႇ။ မၼ်းဝႃႈၸိူင်ႉႁိုဝ်ၼႆ မၼ်းၵေႃႈ ၼင်ႇႁိုဝ်မၼ်းတေလွတ်ႈၼၼ်ႉ မၼ်းႁႃလွၵ်းလၢႆးမၼ်း မၼ်းဝႃႈၸိူင်ႉႁိုဝ် မၼ်းဝႃႈၽီလူးၼၼ်ႉ ၽီလူးလူင် ပေႃးမႂ်းၵိၼ်ၵဝ်တႄႉ မႂ်းတေလႆႈၵိၼ်ၵဝ်ပွၵ်ႈလဵဝ်ၵူၺ်း။ ၵဝ်ၼႆႉပဵၼ်ၶုၼ်ႁေႃၶမ်းဢုပ်ႉမိူင်းဢႃႇရဝီႇဢိူဝ်ႈ။ ပေႃးမႂ်းပွႆႇၵဝ်ႁေ ပေႃးၼႆၸိုင် ၵဝ်တေၺွပ်းဢဝ်ၵူၼ်းမီးတၢင်းၽိတ်းမႃးသူင်ႇပၼ်မႂ်း ၼိုင်ႈဝၼ်းၼိုင်ႈၵေႃႉၵေႃႉ၊ မႂ်းတေလႆႈၵိၼ်ၵႂႃႇၶၢဝ်းယၢဝ်းဢိူဝ်ႈ။ ပေႃးၼႆၵေႃႈ ဢၼ်ပဵၼ်ၽီလူးၼႆႉဝႃႈ တေလႆႈမီးၵတိဢိူဝ်ႈၼႃႇ။ ၸႂ်ႈ မီးဢိူဝ်ႈ မီးဢိူဝ်ႈၼႆ။ ၵႃႈၼႆႉ ႁဵတ်းၼၼ်ၼႃႇ ၼႆၵႃႈၼႆႉ ယၢင်ႇဢႃႈ ၸဝ်ႈၶုၼ်ႁေႃၶမ်းဢႃႇလႃႇဝီႇၼႆႉၵေႃႈ ပွၵ်ႈမိူဝ်းၵႂႃႇ၊ ၽီလူးၵေႃႈ ပွႆႇပၼ်။ ပေႃးပွၵ်ႈမိူဝ်းၵႂႃႇၼႆၵေႃႈ ဢဝ်ၵူၼ်းမီးတၢင်းၽိတ်းၼႆႉ သူင်ႇပၼ် ၼိုင်ႈဝၼ်းၼိုင်ႈၵေႃႉ ၼိုင်ႈၵေႃႉ ၼိုင်ႈဝၼ်းၼိုင်ႈၵေႃႉ ၵေႃႉၼိုင်ႈ လိူၼ်ၼႆႉ 30 ၵေႃႉၼႆလႄႈ ၵူၼ်းမိူင်းၶႂ်ႈမူတ်းယဝ်ႉလူး ၵူၼ်းမီးတၢင်းၽိတ်းၼၼ်ႉ ၸႂ်ႈဢမ်ႇၸႂ်ႈ။ ႁဵတ်းၼၼ်ၵေႃႈၼႆ ပေႃးဝႃႈဢဝ်ၵူၼ်းမီးတၢင်းၽိတ်းယႂ်ႇလဵင်ႉယဝ်ႉ ၶႂ်ႈမူတ်းယဝ်ႉၼႆ ၶိုၼ်းဢဝ်ၵူၼ်းလုၵ်ႈထွင်ႇၼႆႉပၼ်၊ ၵူၼ်းလုၵ်ႈထွင်ႇၼႆႉမူတ်းယဝ်ႉၼႆ ၵမ်းၼႆႉ ၵမ်းလိုၼ်းမႃး ဢမ်ႇၸၢင်ႈဢဝ်ၽႂ်ၼႆ ၶိုၼ်းဢဝ်လုၵ်ႈမၼ်း ဢၼ်တႄႇၸႃႉၵိူတ်ႇၼၼ်ႉ ဢၢင်ႈၵႂႃႇပၼ်။ ၸင်ႇဝႃႈ ၵူၼ်းႁဝ်းၼႆႉ ပေႃးဝႃႈထူပ်းတၢင်းတူဝ်တၢႆ ပေႃးႁဝ်းထူပ်းတၢင်းၽေးတၢႆမႃးတႄႉတႄႉၼႆ ၸွင်ႇႁဝ်းၵူဝ်ႁႃႉ ဢမ်ႇၵူဝ်ႁႃႉ။ ၼင်ႇႁိုဝ်ႁဝ်းတေလွတ်ႈတၢင်းတၢႆၼႆၼႆႉ ႁဝ်းႁႃဢၼ်ပုတ်ႈတႅင်းတၢင် ႁႃပရိယႄႇမႃႇယႃႇ ဢဝ်ၵေႃႉၼၼ်ႉ ဢဝ်ၵေႃႉၼႆႉၼႆ တၢင်းႁဝ်းၼႆႉ ၵူၼ်းႁဝ်းၼႆႉ ယွၼ်ႉပိူဝ်ႈသင်လႃႇၼႆ ၼႂ်းလေႃးၵၼႆႉ ပွင်ႇဝႃႈ တူဝ်ၸဝ်ႈၵဝ်ႇ ႁၵ်ႉၸဝ်ႈၵဝ်ႇလိူဝ်ပိူၼ်ႈ ၸႂ်ႈႁိုဝ်လႃႇ။ တူဝ်ၸဝ်ႈၵဝ်ႇ ႁၵ်ႉၸဝ်ႈၵဝ်ႇလိူဝ်ပိူၼ်ႈ၊ တူဝ်ၸဝ်ႈၵဝ်ႇ ႁၵ်ႉၸဝ်ႈၵဝ်ႇလိူဝ်ပိူၼ်ႈ။ ၵူၺ်းၵႃႈ ဢၼ်ယေႃးၵီႇႁဝ်းၶဝ် ဢၼ်မိူဝ်ႈယေႃးၵီႇႁဝ်းၶဝ်ၼုမ်ႇ ဢမ်ႇၼၼ်ၵေႃႈ မိူဝ်ႈၸိူဝ်းပဵၼ်ၵူၼ်းၼၼ်ႉ မိူဝ်ႈၼုမ်ႇၼၼ်ႉၼႆ ဢၼ်ႁဝ်းၵႂႃႇလၢတ်ႈဝႃႈ ႁဝ်းႁၵ်ႉပိူၼ်ႈလိူဝ် ႁဝ်းႁၵ်ႉသူလိူဝ်ပိူၼ်ႈ ဢၼ်ဝႃႈၼၼ်ႉၼႆ ပွင်ႇဝႃႈ ႁဝ်းၵႂႃႇလႅၼ်ပိူၼ်ႈဝႆႉဢႃႈ ယေႃးၵီႇၶဝ် ၸွင်ႇၸႂ်ႈႁႃႉ။ ၸႂ်ႈႁိုဝ်။ ၽြႃးပဵၼ်ၸဝ်ႈဝႃႈ ၽႂ်ႁၵ်ႉၽႂ်လိူဝ်ၽႂ်၊ တူဝ်ၸဝ်ႈၵဝ်ႇ ႁၵ်ႉၸဝ်ႈၵဝ်ႇလိူဝ်ပိူၼ်ႈ ၸွင်ႇဝႃႈဢမ်ႇဝႃႈ။ ၵူၺ်းၵႃႈ ဢၼ်ႁဝ်းလၢတ်ႈတီႈပိူၼ်ႈဝႃႈ ႁဝ်းႁၵ်ႉသူလိူဝ်ႁဝ်းၵွၼ်ႇ ႁဝ်းႁၵ်ႉသူလိူဝ်ပိူၼ်ႈၼႆ ၸွင်ႇမႅၼ်ႈဢၼ်ၼၼ်ႉ။ မႅၼ်ႈၵေႃႈၼႆ ပေႃးပိူၼ်ႈၸင်ႇ မေႃၵႂၢမ်း ပီႈၼွင်ႉၵႂၢမ်း ၸုမ်းမေႃၵႂၢမ်းၶဝ်ၼၼ်ႉ ၶဵၼ်မေႃလၢတ်ႈၼႃႇ ပေႃးဝႃႈ ပေႃးၶဝ်လၢတ်ႈၼႆဝႃႈ ၸိူင်ႉႁိုဝ်ၼႆ ပီႈၸဝ်ႈႁၵ်ႉသူၼႆႉ ၸဵမ်မိူဝ်ႈမိူင်းဝႃႉပႆတႄႇ ၸဵမ်မိူဝ်ႈမိူင်းၶႄႇပႆပေႃႈ ၼႆလူး ၸွင်ႇၸႂ်ႈ။ ႁဝ်းႁၵ်ႉသူၼႆႉ တႄႇမိူင်းဝႃႉပႆတႄႇ မိူင်းၶႄႇပႆပေႃႈၼႆႉၼႃႇ ၶဝ်ဝႃႈၼေႃႈ။ ပီႈၸဝ်ႈႁၵ်ႉသူၼႆႉ ၸဵမ်မိူဝ်ႈမိူင်းဝႃႉပႆတႄႇ ၸဵမ်မိူဝ်ႈမိူင်းၶႄႇပႆပေႃႈ ၸဵမ်မိူဝ်ႈႁူဝ်ၼေႃႇၸဝ်ႈသီႇပေႃႉပႆတင်ႈၼႆႉ တီႈမိူဝ်ႈႁေႃၶမ်းသီႇပေႃႉပႆၵိူတ်ႇၼႆႉၼႃႇ ဝႃႈလႆႈၼေႃႈ။ ဝႃႈၼႆ ၸွင်ႇၼမ်ႁႃႉ ဢမ်ႇၼမ်ႁႃႉ။ ၶိုၼ်းၼမ်ၵႂႃႇ ပေႃးၼေႃႈၼႆႉၼေႃႈ။ ပီႈၸဝ်ႈႁၵ်ႉသူၼႆႉ ၸဵမ်မိူဝ်ႈမိူင်းဝႃႉပႆတႄႇ ၸဵမ်မိူဝ်ႈမိူင်းၶႄႇပႆပေႃႈ ၸဵမ်မိူဝ်ႈႁူဝ်ၼေႃႇၸဝ်ႈသီႇပေႃႉပႆတင်ႈ ၸၢႆးပီႈၵႅမ်ဢၢင်ႈမႃးထၢမ် သၢမ်မူႇလေးလဵၵ်ႉဢေႇ ၸွင်ႇတေၽွမ်ႉၸွမ်းႁဝ်းၼႆ ပႃႇၵႂႃႇၸွမ်းဝႃႈ ၸွင်ႇဝႃႈၼၼ်ၼႃႇ။ ၵမ်းၼႆႉ တၢင်းဢၼ်ၽြႃးပဵၼ်ၸဝ်ႈဝႃႈ တူဝ်ၸဝ်ႈၵဝ်ႇႁၵ်ႉၸဝ်ႈၵဝ်ႇလိူဝ်ပိူၼ်ႈ ႁဝ်းဢမ်ႇၵႂႃႇဝႃႈၸိူင်ႉၼႆၼႆႉၼႆ ၸွင်ႇသၢၼ်ၶတ်း တၢင်းၵႂၢမ်းၽြႃးႁႃႉ သၢၼ်ၶတ်းဢိူဝ်ႈၼေႃႈ။ ၼၼ်ႉၵမ်းၼႆႉ ၶုၼ်ႁေႃၶမ်းဢႃႇလႃႇဝီႇၼႆႉ ၵမ်းတိၵႂႃႇၸွမ်းၵႂၢမ်းတႄႉၼေႃႈ တေမႃးၶိုၼ်းတြႃး ႁဝ်းၶိုၼ်းၵၢတ်ႇၶဝ်ႈဝႃႈၼႂ်းတြႃးၶဝ်ၼႆႉ။ ၵမ်းၼႆႉ ၸဝ်ႈၶုၼ်ႁေႃၶမ်းဢႃႇလႃႇဝီႇၵေႃႈ ယွၼ်ႉဝႃႈမၼ်းၵူဝ်တၢႆလႄႈၼႃႇ မၼ်းတေလွတ်ႈတၢင်းတၢႆ ဢဝ်ၵွင်ႉသႂ်ႇ ဢဝ်ၵွင်ႉသႂ်ႇ ၸွင်ႇၸႂ်ႈဢမ်ႇၸႂ်ႈ။ ႁဵတ်းၼၼ်ယဝ်ႉၼႆ ၵမ်းၼႆႉ ၽြႃးပဵၼ်ၸဝ်ႈၵေႃႈ ၵႂႃႇ တေၵႂႃႇၶျွတ်ႈၽီလူးဢႃႇလဝၵၼႆ ၵမ်းၼႆႉ ပေႃးဝႃႈၵႂႃႇယဝ်ႉၼႆ သမ်ႉၺႃးမိူဝ်ႈၽီလူးၼႆႉ ၵႂႃႇၶိုၼ်ႈပၢင်ၵုမ် ၽြႃးပဵၼ်ၸဝ်ႈၶဝ်ႈၵႂႃႇတီႈၼႂ်းပုင်ႇပိမၢတ်ႈႁၢင်ႈႁေႃ ႁႂ်ႈၵၼ်ၼဝ်ႈၼိူဝ်ပလၢင်ႇမၼ်း ဢၼ်ၼႆႉ ၽီလူး ႁဝ်းဢမ်ႇၶႂ်ႈယဝ်ႉၼေႃႈ ၶိုၼ်းဢဝ်ၽီလူးၶိုၼ်းပွၵ်ႈ ဝၢႆႇသႂ်ႇမႃး တပႄးမၼ်းၵႂႃႇလၢတ်ႈ ၸဝ်ႈၵေႃးတမ မႃးမီးယူႇၼႂ်းႁေႃၸဝ်ႈႁဝ်းၼႆႉ ၼႆ မၼ်းၵေႃႈ ပေႃးပၢင်ၵုမ်ယူႇ မၼ်းၵေႃႈမႃးထိုင်မႃးၼႆ မႃးမုင်ႈႁၼ်ၽြႃးပဵၼ်ၸဝ်ႈမီးယူႇၼိူဝ်ပလၢင်ႇၼၼ်ႉ မၼ်းဢဝ်ၸႂ်လမ်ၼႃႇ ပလၢင်ႇၼႆႉ ၽႂ်ၵေႃႈဢမ်ႇတွၼ်ႉ ပေႃးၵေႃႈဢမ်ႇလႆႈ ပေႃးဢမ်ႇလႆႈၶႂၢင်ႉဢဝ် ၽႂ်ဢမ်ႇတွၼ်ႉၼင်ႈႁိုဝ် ပေႃးရႁၢၼ်းၵေႃးတမၼႆႉ မၼ်းၼႆႉလူလၢႆၵဝ်ၼႃႇ မၼ်းၼႆႉႁတ်းၼင်ႈပလၢင်ႇၵဝ်ယူႇၼႆ ယူႇတီႈၵႆၵေႃႈ တိုၵ်းၽြႃးပဵၼ်ၸဝ်ႈၵူႈလၢႆးလၢႆးၼႃႇ။ ၵမ်းလိုၼ်းမႃးၼႆႉ ၸင်ႇဝႃႈ ႁႂ်ႈၽြႃးပဵၼ်ၸဝ်ႈလူင်း ရႁၢၼ်းၵေႃးတမ လူင်းပလၢင်ႇၵဝ်လႄႈ ၽြႃးပဵၼ်ၸဝ်ႈၵေႃႈလူင်းမႃး ၶိုၼ်းၶိုၼ်ႈၼႄႇ ၽြႃးပဵၼ်ၸဝ်ႈၶိုၼ်းၶိုၼ်ႈၵႂႃႇ ၼႂ်းၸႂ်ဝႃႈ ပေႃးၵေႃႈၸႂ်ႉၶိုၼ်ႈၸႂ်ႉလူင်းလၢႆၵမ်းတႄႉ မၼ်းၸဝ်ႈတေႁိုဝ်ႁေ တေတၢႆၼႆႉ ၵၼ်ႇတေႃးတေဢဝ်ၼိပ်ႉပၢၼ်ႇၼႆႉၶႃႈ ဝႃႈၵႂၢမ်းႁဝ်းဝႃႈမိူဝ်ႈလဵဝ်ၼႆႉၼေႃႈ။ ၵမ်းၼႆႉ ၸႂ်ႉၶိုၼ်ႈၸႂ်ႉလူင်း ၵမ်းၼႆႉ ၽီလူးသမ်ႉဝူၼ်ႉဝႃႈ ၵမ်းၼႆႉ ပေႃးမၼ်းလူင်းမႃး ၵေႃႈလႆႈၵမ်ၶႃၼႆႉ ဝိုတ်ႉၵႂႃႇ ၽၢႆႇပုတ်ႉသၵျႃႇဝလႃႇ လူင်းဢေႈ။ ၽြႃးပဵၼ်ၸဝ်ႈသမ်ႉလူင်းဢဝ် ၵမ်းၼႆႉ ၶွင်ၽြႃးပဵၼ်ၸဝ်ႈႁူႉၸႂ်လူး ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉ ဢဝ်ဢၵျၢမ်ႇ ဢၼ်မၼ်းဢမ်ႇဢွင်ႇၼႃႇ ၵမ်းၼႆႉ ဢဝ်ယုင်ႈသဵင်ႈဢႃႈ ၵမ်းၼႆႉ ႁဵတ်းၼၼ်ယဝ်ႉၼႆ ၽီလူးၸင်ႇဝႃႈ ၽြႃးပဵၼ်ၸဝ်ႈ ၶႃႈတေထၢမ်ၸဝ်ႈႁဝ်း ၵႂၢမ်းလၢႆၶေႃႈၼႆႉ မၼ်းတေထၢမ်ၵႂၢမ်း 12 ၶေႃႈ။ လၢႆၶေႃႈၵေႃႈ 12 ၶေႃႈ။ ထၢမ်လႄႈၼႆ ၽြႃးပဵၼ်ၸဝ်ႈဝႃႈ ယႃႇ ၽြႃးပဵၼ်ၸဝ်ႈတီႈၶႃႈ ၶေႃႈထၢမ်ပီႈလူးၼႃႇ တွင်းဝႆႉလီလီ။ ၽြႃးပဵၼ်ၸဝ်ႈတီႈၶႃႈ မၢႆၼိုင်ႈ ၶူဝ်းၶွင်ဢုၵ်ႉၸႃႇၽူႈၸၢႆးလီၼႆႉ ပဵၼ်သင်။ မၢႆၼိုင်ႈၼႆႉဝႃႈၵေႃႈ ၶူဝ်းၶွင်ဢုၵ်ႉၸႃႇၽူႈၸၢႆးလီၼႆႉ ပဵၼ်သင်။ မၢႆၼိုင်ႈ။ ၵမ်းၼႆႉ မၢႆသွင် တႃႇတေလႆႈၵတ်းယဵၼ်ၼႆႉ တေလႆႈႁဵတ်းႁိုဝ် ၼေႃႈ။ မၢႆသွင် တႃႇတေလႆႈၵတ်းယဵၼ်ၼႆႉ တေလႆႈႁဵတ်းႁိုဝ်။ ၵမ်းၼႆႉ မၢႆသၢမ် ၼႂ်းလေႃးၵၼႆႉ ဢရသႃႇဢၼ်ၶႅမ်ႉလိူဝ်ပိူၼ်ႈသမ်ႉ ပဵၼ်သင်။ မၢႆသီႇ ၼႂ်းလေႃးၵၼႆႉ ၵၢၼ်လဵင်ႉတွင်ႉဢၼ်မျၢတ်ႈလိူဝ်ပိူၼ်ႈၼၼ်ႉ သမ်ႉပဵၼ်သင်။ မၼ်းထၢမ်မီးလၢႆၶေႃႈ သီႇၶေႃႈၼေႃႈ။ မၢႆၼိုင်ႈ ၶူဝ်းၶွင်ဢုၵ်ႉၸႃႇၽူႈၸၢႆးလီၼႆႉ ပဵၼ်သင်။ မၢႆသွင် တႃႇတေလႆႈၵတ်းယဵၼ်ၼႆႉ တေလႆႈႁဵတ်းႁိုဝ်။ မၢႆသၢမ် ၼႂ်းလေႃးၵၼႆႉ ဢရသႃႇဢၼ်ၶႅမ်ႉသုတ်းလိူဝ်ပိူၼ်ႈၼၼ်ႉ ပဵၼ်သင်။ မၢႆသီႇ ၼႂ်းလေႃးၵၼႆႉ ၵၢၼ်ႁႃလဵင်ႉတွင်ႉၼၼ်ႉ ဢၼ်မျၢတ်ႈလိူဝ်ပိူၼ်ႈၼၼ်ႉ သမ်ႉပဵၼ်သင်။ ထၢမ်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈဝႃႈ ပီႈလူးဢႃႇလဝၵ ၶူဝ်းၶွင်ဢုၵ်ႉၸႃႇၽူႈၸၢႆးလီၼၼ်ႉ ပဵၼ်သတ်ႉထႃႇတြႃးၼႆ။ ပဵၼ်သင်ၵေႃႈ သတ်ႉထႃႇတြႃးၵေႃႈဝႃႈ သတ်ႉထႃႇၵေႃႈဝႃႈ သတ်ႉထႃႇၼႆႉ ပွင်ႇဝႃႈ ယုမ်ႇယမ် ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းဢဝ်လေႃးၵီႇလၢတ်ႈ တၢင်းႁဝ်းပႆႇလၢတ်ႈလေႃးၵုတ်ႉတရႃႇ ၵူၼ်းၸၢႆးၼိုင်ႈၵေႃႉၼႆႉ ပေႃးမၼ်းမီးလွင်ႈတၢင်းယုမ်ႇယမ်တူဝ်ၸဝ်ႈၵဝ်ႇ ပေႃးၼႆၸိုင် ၸွင်ႇတေပိုင်ႈဢိင်လႆႈ။ ပေႃးဢမ်ႇပိုင်ႈဢိင်လႆႈယဝ်ႉ ပေႃးၼႆၸိုင် တႃႇတေဢဝ်ႁဵတ်းႁူဝ်ႁဵတ်းၵၼ်းၵေႃႈလီ၊ တႃႇတေဢဝ်ႁဵတ်းၸဝ်ႈႁဵတ်းၽူဝ်ၵေႃႈလီ၊ တႃႇတေဢဝ်ႁဵတ်းၽူႈဢွၼ်ႁူဝ်ၵေႃႈလီ ၸွင်ႇတေၸၢင်ႈဢဝ်။ ဢမ်ႇၸၢင်ႈဢဝ် ယွၼ်ႉပိူဝ်ႈသင် မၼ်းဢမ်ႇယုမ်ႇတူဝ်မၼ်းလူး ၸွင်ႇၸႂ်ႈဢမ်ႇၸႂ်ႈ။ ဢၼ်ဝႃႈ မၢႆၼိုင်ႈၼႆႉ တေလႆႈမီးသတ်ႉထႃႇ တေလႆႈမီးသင်ၵေႃႈ ၶူဝ်းၶွင်ဢုၵ်ႉၸႃႇၽူႈၸၢႆးလီၼႆႉ ပဵၼ်သတ်ႉထႃႇ သတ်ႉထႃႇတြႃး လွင်ႈယုမ်ႇယမ်ၼႆႉ ပဵၼ်သတ်ႉထႃႇ လွင်ႈယုမ်ႇယမ်ၼႆႉ မိူၼ်ၸိူင်ႉၼင်ႇ ယေႃးၵီႇႁဝ်းၶဝ် ႁဝ်းတေမႃးၶဝ်ႈၵၢၼ်တြႃးၼႆႉ ပေႃးဢမ်ႇယုမ်ႇယမ်တူဝ်ၸဝ်ႈၵဝ်ႇၼႆႉ ဢမ်ႇႁတ်းမႃးလူး ၸွင်ႇၸႂ်ႈဢမ်ႇၸႂ်ႈ။ ပေႃးၵဝ်ၵႂႃႇ ၵူဝ်ယွၼ်းလူမ်းဢသၢၵ်ႈဢိင်ၵဝ်ၵႂႃႇပေႃႇ ၸွင်ႇႁတ်းမႃးႁႃႉ။ ပေႃးၵဝ်ၵႂႃႇ ၵူဝ်လူမ်းတူၺ်းတူဝ်ၵဝ်ၵႂႃႇၶိုၼ်ႈ ၵူဝ်ၵႂႃႇသုၵ်ႉသၵ်ႉပိူၼ်ႈ၊ ပေႃးၵဝ်ၵႂႃႇ ၵူဝ်ၵဝ်ၵႂႃႇမဝ်းၼႆ ႁဝ်းယင်းဢမ်ႇယုမ်ႇယမ်တူဝ်ၸဝ်ႈၵဝ်ႇၼႃႇ ၸွင်ႇတေမႃးလႆႈဢႃႈ။ မႃးလႆႈ။ ၸင်ႇဝႃႈ မၢႆၼိုင်ႈၼႆႉ တေလႆႈမီးသတ်ႉထႃႇ ယုမ်ႇယမ်တူဝ်ၸဝ်ႈၵဝ်ႇ ၼႆဝႃႈ ယေႃးၵီႇႁဝ်းၶဝ်။ ၵမ်းၼႆႉသမ်ႉ သတ်ႉထႃႇထႅင်ႈဢၼ်သမ်ႉပဵၼ်လႃႇ သတ်ႉထႃႇတြႃး။ သတ်ႉထႃႇတြႃးၼၼ်ႉ ယုမ်ႇယမ်သင်လႃႇ၊ ယုမ်ႇယမ်ၵၢမ်ႇၽွၼ်းလီ ၵၢမ်ႇဢၵျွင်းတြႃးလႄႈ ဢၵျူဝ်းတြႃး။ ပေႃးဢဝ်ၵႂၢမ်းတႆးသိုဝ်ႈသိုဝ်ႈဝႃႈ ပေႃးႁဵတ်းၵၢၼ်လီၵေႃႈ ႁဝ်းတေလႆႈလီ၊ ပေႃးႁဵတ်းၵၢၼ်ႁၢႆႉၵေႃႈ ႁဝ်းတေလႆႈႁၢႆႉၼၼ်ႉၼႃႇ။ ၸွင်ႇၸႂ်ႈဢမ်ႇၸႂ်ႈ။ ယေႃးၵီႇၶဝ်မႃးႁဵတ်းၵၢၼ်တြႃးၼႆႉ ၶႂ်ႈတူၵ်းငရၢႆး ၶႂ်ႈလႆႈၼိပ်ႉပၢၼ်ႇၼႃႇ၊ ၶႂ်ႈႁွတ်ႈတီႈလီဢႃႈ ၶႂ်ႈႁွတ်ႈတီႈၸႃႉဢႃႈ။ ၵၢၼ်တြႃးၼႆႉ ပဵၼ်ၵၢၼ်လီႁႃႉ ၵၢၼ်ႁၢႆႉဢႃႈ။ ယွၼ်ႉပိူဝ်ႈပဵၼ်ၵၢၼ်လီလႄႈ ပေႃးႁဵတ်းၵၢၼ်လီ တေလႆႈသင်၊ တေလႆႈလီၼၼ်ႉၼႃႇ။ ယွၼ်ႉပိူဝ်ႈယုမ်ႇယမ်မၼ်းၼၼ်ႉလႄႈ ၸင်ႇလႆႈမႃးႁဵတ်းလူး ၸွင်ႇၸႂ်ႈဢမ်ႇၸႂ်ႈ။ ၶၢဝ်းၵတ်းလူင်ၵပီႇၵမ်ႇၽႃႇ ယူႇႁိူၼ်းႁဝ်းၸူဝ်ႈႁႂ်ႈၵႃႈႁိုဝ်ၼေႃႈ။ ၵႃႈၼႆႉ ၸင်ႇလႆႈလုၵ်ႈၸဝ်ႈ လုၵ်ႈၸဝ်ႈၼေႃႈ ၼၼ်ႉၼႃႇ ၸင်ႇဝႃႈ ပေႃးယေႃးၵီႇၶဝ် ဢမ်ႇမီးလွင်ႈယုမ်ႇယမ်တူဝ်ၸဝ်ႈၵဝ်ႇ ဢမ်ႇမီးလွင်ႈယုမ်ႇယမ်ၽြႃး တြႃး သင်ႇၶႃႇ ဢမ်ႇမီးသတ်ႉထႃႇတြႃး ပေႃးၼႆၸိုင် တႃႇတေမႃးၼႆႉ မၼ်းဢမ်ႇမႃးလႆႈလႃႇ။ ၸွင်ႇမႃးလႆႈဢႃႈ။ ဢမ်ႇမႃးလႆႈ။ ၸင်ႇဝႃႈ ၽြႃးပဵၼ်ၸဝ်ႈဝႃႈ ၽိလုဢႃႇလဝၵ ၶူဝ်းၶွင်ဢုၵ်ႉၸႃႇၽူႈၸၢႆးလီၼႆႉ ပဵၼ်လွင်ႈယုမ်ႇယမ်။ တႄႇဝႃႈ ပေႃးၶႂ်ႈပဵၼ်ၽူႈၸၢႆးလီ ၽူႈၸၢႆးၵတ်ႉၶႅၼ်ႇ ၽူႈဢွၼ်ႁူဝ်လီ ၽူႈၸၢႆးဢၼ်ပေႉတူဝ်လီလီၼႆႉ တေလႆႈမီးလွင်ႈယုမ်ႇယမ်တူဝ်ၸဝ်ႈၵဝ်ႇ ဢမ်ႇဝႃႈၼမ်ႉၵတ်ႉၸဝ်ႈၵဝ်ႇ ဢမ်ႇဝႃႈပၢႆးယူႇလီၸဝ်ႈၵဝ်ႇ ဢမ်ႇဝႃႈလွင်ႈႁႃငိုၼ်းပၢႆးပိၺ်ႇၺႃႇၸဝ်ႈၵဝ်ႇ ဢမ်ႇဝႃႈပၢႆးဢွၼ်ႁူဝ် ဢမ်ႇဝႃႈလွင်ႈၼႃႈႁိူၼ်းတႃယေး ပေႃးၸဝ်ႈၵဝ်ႇမီးလွင်ႈယုမ်ႇယမ်တူဝ်ၸဝ်ႈၵဝ်ႇ ပေႃးၼႆတႄႉၵေႃႈ ႁဝ်းမီးတၢင်းႁတ်းႁၢၼ်တေႃႇသူႈၼႂ်းလေႃးၵၵႂႃႇ။ ၸွင်ႇၸႂ်ႈဢမ်ႇၸႂ်ႈ။ လႄႈၸင်ႇဝႃႈ မၢႆၼိုင်ႈ ဢုၵ်ႉၸႃႇၶူဝ်းၶွင်ၽူႈၸၢႆးလီၼႆႉ ပဵၼ်သင်၊ ပဵၼ်သတ်ႉထႃႇ။ ပဵၼ်သင်ၵေႃႈ ပဵၼ်သတ်ႉထႃႇ လွင်ႈယုမ်ႇယမ်တူဝ်ၸဝ်ႈၵဝ်ႇ ၸႂ်ႈၼေႃႈ။ ၵမ်းၼႆႉ မၢႆသွင်ဝႃႈ ဢွၼ်ၵၼ်တွင်းဝႆႉၼေႃႈ။ မၢႆသွင် တႃႇတေလႆႈၵတ်းယဵၼ်ၼၼ်ႉ တေလႆႈႁဵတ်းႁိုဝ်ၼႆ။ ယေႃးၵီႇၶဝ် ၸွင်ႇၶႂ်ႈလႆႈၵတ်းယဵၼ်ၼႃႇ၊ ၶႂ်ႈလႆႈၵတ်းယဵၼ်ၼေႃႈ။ ၵူၼ်းႁဝ်းၼႆႉ မၼ်းၶႂ်ႈၵတ်းယဵၼ်ၵေႃႈ ၵတ်းယဵၼ် ဢၼ်သုၶၵတ်းယဵၼ်ၼႆႉၼႆႉ မၼ်းၵေႃႈ ၽႂ်ၵေႃႈၶႂ်ႈလႆႈၵူႈၵေႃႉ။ ၸင်ႇဝႃႈ ႁဝ်းႁၵ်ႉတူဝ်ႁဝ်း တႄႉတႄႉဝႃႈ မိူၼ်ၸိူင်ႉၸဝ်ႈဝႃႈ မိူဝ်ႈၵႆႈ ပေႃးၶၢဝ်းမႆႈ ပေႃးမၼ်းမႆႈၼႃႇလႃႇၼႆၵေႃႈ ၽုၺ်ႇ ဢၼ်ၵတ်းပၢၼ်ၼႆႉၵေႃႈ ႁႂ်ႈယူႇသႃႇလူမ်ၸႂ် ၶႂ်ႈၵတ်းယဵၼ်။ ပေႃးၵတ်းၼႆၵေႃႈ ၼုင်ႈသိူဝ်ႈၼုင်ႈၶူဝ်းပၼ်ၼႃၼႃ ႁႂ်ႈမၼ်းဢုၼ်ႇဝႆႉ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉ ပေႃးၽူၼ်မႃးၼႆၵေႃႈ ယူႇၼႂ်းႁိူၼ်းၼႆၵေႃႈ တူၺ်းၼမ်ႉၽူၼ်ဢၼ်တူၵ်းဝႆႉၵေႃႈ ႁႂ်ႈမၼ်းသႃႇလူမ်ၸႂ်ဝႆႉၼႆ။ ၸင်ႇဝႃႈ ၽႂ်ၵေႃႈ ၶႂ်ႈလႆႈၵတ်းယဵၼ်ၼႃႇ။ ပေႃးၼႆ တႃႇတေလႆႈၵတ်းယဵၼ်ၼႃႇ တေလႆႈႁဵတ်းႁိုဝ်လႃႇၼႆ။ ပေႃးၶႂ်ႈၵတ်းယဵၼ် မိူၼ်ၸိူင်ႉမၼ်းမႆႈ ႁဝ်းၶႂ်ႈၽုၺ်ႇဢႄးၵွၼ်းၵတ်း တႄႉၵေႃႈ မၼ်းၵတ်းယဵၼ်ၸူဝ်ႈၶၢဝ်း မၼ်းၵတ်းတႄႉတႄႉဝႃႈဝႃႈလူး ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉ ၽြႃးပဵၼ်ၸဝ်ႈဝႃႈ တႃႇတေလႆႈၵတ်းယဵၼ်ၼႆႉ တေလႆႈၵျၢင်ႉၸွမ်းတြႃးလီလီ ၸင်ႇလႆႈၵတ်းယဵၼ်။ တေလႆႈၵျၢင်ႉၸွမ်းတြႃး တေလႆႈၵျၢင်ႉႁိုဝ်ၵေႃႈ ၵျၢင်ႉၸွမ်းတြႃး သင်လႆႈၵျၢင်ႉသင်လႃႇ။ တေလႆႈဝႄႈ ၵႃႇယၵမ်ႇဢၵုသူဝ်ႇ၊ တေလႆႈဝႄႈ ဝၸီႇၵမ်ႇဢၵုသူဝ်ႇ၊ တေလႆႈဝႄႈ မၼေႃးၵမ်ႇဢၵုသူဝ်ႇ။ ၸွင်ႇၸႂ်ႈဢမ်ႇၸႂ်ႈ။ ၵၢၼ်ဢၵုသူဝ်ႇ ဢၼ်ဢဝ်တူဝ်ႁဝ်းၵႂႃႇႁဵတ်းတင်းသဵင်ႈၼၼ်ႉ ယႃႇပေႁဵတ်း။ လွင်ႈလၵ်ႉၶူဝ်းၶွင်လၢႆပိူၼ်ႈဝႃႈ လွင်ႈဢဝ်ဢသၢၵ်ႈပိူၼ်ႈတၢႆဝႃႈ လွင်ႈၵူတ်ႉလူလၢင်းၼႃးမႄႈပိူၼ်ႈၼၼ်ႉ ပေႃးႁဝ်းဢမ်ႇႁဵတ်း ပေႃးလႆႈထိုင် ၶူဝ်းၶွင်ၽူႈၽႂ်ၶႂ်ႈႁၢႆႁၢႆ ၸွင်ႇႁဝ်းမႆႈၸႂ်။ ပေႃးႁဝ်းၵႂႃႇလၵ်ႉၶူဝ်းၶွင်ပိူၼ်ႈမႃးယဝ်ႉ ပေႃးၼႆတႄႉ ပိူၼ်ႈၶႃႈၸိုဝ်ႈသဵင်ၵၼ်ဝႆႉၵေႃႈ ၸွင်ႇႁဝ်းၵူဝ်ႁႃႉ ဢမ်ႇၵူဝ်ႁႃႉ။ ၶႄႇမၼ်းႁူႉၵဝ်ယူႇ ၶႄႇမၼ်းထၢင်ႇၵဝ်ယူႇၼႆ ၸႂ်ႁဝ်းၶိုၼ်းယွၵ်ႇၸႂ်ႁဝ်းၼၼ်ႉ ၸွင်ႇလႆႈၵတ်းယဵၼ် ဢမ်ႇလႆႈၵတ်းယဵၼ်။ ၸင်ႇဝႃႈ ပေႃးၶႂ်ႈၵတ်းယဵၼ်ၼႆ တေလႆႈၵျၢင်ႉၵမ်ၸွမ်းတြႃးလႆႈလီလီ ပေႃးၼႆၸိုင် ၵႃႇယၵမ်ႇဢၵုသူဝ်ႇသၢမ်ပိူင်ၼၼ်ႉၵေႃႈ တေလႆႈဝႄႈလႆႈ။ ဝၸီႇၵမ်ႇဢၵုသူဝ်ႇသီႇပိူင် မိူၼ်ၸိူင်ႉဝႃႈ ၵႂၢမ်းၶုၵ်းၵႂၢမ်းႁၢႆႉ ၵႂၢမ်းသေႃႇယွၼ်းဝႃႈ ၽရုသဝႃႇၸႃႇ ၸၵႂႃႇ ၸိူဝ်းၼၼ်ႉၵေႃႈ တေဝႄႈ။ ႁဝ်းဢမ်ႇၶႃႈသိုဝ်ႈၶၢႆသဵင်ပိူၼ်ႈ ႁဝ်းဢမ်ႇပွမ်ႉၸႃႉဢမ်ႇလႃႇပိူၼ်ႈ ႁဝ်းဢမ်ႇၵႂႃႇသေႃႇသူၼ်းႁႂ်ႈပိူၼ်ႈၽိတ်းၵၼ် ၸၵႂႃႇ ၸိူဝ်းၼၼ်ႉၼႆႉ ပေႃးႁဝ်းဝႄႈၼႃႇ ပေႃးၼႆၸိုင် ပိူၼ်ႈၸင်ႇလႆႈၸင်းႁဝ်း။ ပေႃးပိူၼ်ႈၸင်းႁဝ်း ပေႃးၼႆၵေႃႈ ႁဝ်းၵႂႃႇတၢင်းလႂ်ၵေႃႈ ပိူၼ်ႈႁပ်ႉႁူမ်ၸူမ်းတွၼ်ႈႁဝ်း ပေႃးၼႆၸိုင် ၸွင်ႇႁဝ်းသိူဝ်းၸႂ် သိူဝ်းၸႂ် ၸွင်ႇ ဝၸီႇၵမ်ႇဢၵုသူဝ်ႇ ႁဝ်းဝႄႈဢၼ်ၼၼ်ႉ။ ၵေႃႈၼႆ မၼေႃးၵမ်ႇဢၵုသူဝ်ႇ ၵေႃႈၼႆ တူဝ်ႁဝ်းလႆႈၼင်ႈတြႃး ၸႂ်ႁဝ်းသမ်ႉၵႂႃႇ ၶႂ်ႈႁဵတ်းတီႈၵေႃႉၼၼ်ႉ ၶႂ်ႈၵႂႃႇယႃႉၸိုဝ်ႈသဵင်ၵေႃႉၼၼ်ႉ ၶႂ်ႈၵႂႃႇဝႃႈႁင်းၵေႃႉၼၼ်ႉၼႆ တူဝ်တႄႉ ဢမ်ႇၵႂႃႇ သူဝႃႈၵေႃႈဝႃႈ ၸႂ်ႁဝ်းသမ်ႉဝူၼ်ႉၵႅမ် ၶႂ်ႈၽိတ်း ၶႂ်ႈၽႅၵ်ႇ ၶႂ်ႈဝႃႈပိူၼ်ႈ ၶႂ်ႈၸႃႉပိူၼ်ႈ လိၵ်ႈဝႃႈၼႆလႄႈ ၸႂ်ၸဝ်ႈၵဝ်ႇၼႆႉ ၸွင်ႇသိူဝ်း ပွႆႇၵဝ်ဢွၵ်ႇတြႃးမိူဝ်းၵေႃႈ မိူဝ်းသပ်းပၼ်လီလီ ပေႃးၼၼ်ၼႆ မၼ်းၸႂ်တုၵ်ႉၶ တေမႃးယူႇၼႂ်းတြႃးၼႆလူး ၸွင်ႇၸႂ်ႈဢမ်ႇၸႂ်ႈ။ တႄႇဝႃႈ ပေႃးဝႃႈ ၵႃႇယၵမ်ႇဢၵုသူဝ်ႇ ဢၼ်ဢဝ်တူဝ်ႁဝ်းၵႂႃႇႁဵတ်းလွင်ႈဢမ်ႇလီၼၼ်ႉၵေႃႈ ႁဝ်းဝႄႈပႅတ်ႈ။ ဝၸီႇၵမ်ႇဢၵုသူဝ်ႇ သူပ်းဢၼ်ႁဝ်းၵႂႃႇလၢတ်ႈလွင်ႈဢမ်ႇလီၼၼ်ႉၵေႃႈ ႁဝ်းဢမ်ႇလၢတ်ႈ ႁဝ်းဝႄႈပႅတ်ႈ။ မၼေႃးၵမ်ႇဢၵုသူဝ်ႇ ၸႂ်ဢၼ်ဝူၼ်ႉၵႅမ်လွင်ႈဢမ်ႇလီၼၼ်ႉၵေႃႈ ႁဝ်းဝႄႈပႅတ်ႈ။ ပေႃးၼႆၼႃႇ ၵႃႇယၵမ်ႇၵုသူဝ်ႇ ႁဝ်းႁဵတ်းၵၢၼ်လီၵုသူဝ်ႇလၢႆလၢႆ မိူၼ်ၸိူင်ႉဝႃႈ ႁဝ်းဝႄႈဝိသႃႇဝႃႈ ႁဝ်းၼင်ႈတြႃးဝႃႈ ၸိူဝ်းၼၼ်ႉလႄႈသင် ဝၸီႇၵမ်ႇၵုသူဝ်ႇၼႆႉၵေႃႈ ႁဝ်းလၢတ်ႈၵႂၢမ်းလီ လၢတ်ႈၵႂၢမ်းပၼ်ႁႅင်းပိူၼ်ႈ လၢတ်ႈလွင်ႈတြႃး လၢတ်ႈၵႂၢမ်းဢၼ်မီးၽွၼ်းလီ ႁဝ်းဢမ်ႇၵႂႃႇၶႃႈၵႂႃႇၶၢႆၸိုဝ်ႈသဵင်ပိူၼ်ႈ။ မၼေႃးၵမ်ႇၵုသူဝ်ႇၼႆႉၵေႃႈ ႁဝ်းဝူၼ်ႉၸွမ်းလွင်ႈလီ မိူၼ်ၸိူင်ႉႁဝ်းဝူၼ်ႉဝႃႈ ဢူဝ်း ၵၼ်ႇတေႃးၶႃႈ ၶူးပေႃႈၼႆႉ မၼ်းၸဝ်ႈမဵတ်ႉတႃႇယႂ်ႇ မၼ်းၸဝ်ႈၽုင်းၵမ်ယႂ်ႇၼႃႇ သႃႇထုၼႆဝႃႈၼႆ ၸွမ်းၼႆၵေႃႈ ၵုသူဝ်ႇၵေႃႈပဵၼ်ႁႄ ၵေႃႈၼႆ ၸႂ်ၵေႃႈၵတ်းယဵၼ်ႁႄ ၸွင်ႇၸႂ်ႈဢမ်ႇၸႂ်ႈ။ တႄႇဝႃႈ ၽြႃးပဵၼ်ၸဝ်ႈဝႃႈ ပေႃးၶႂ်ႈၵတ်းယဵၼ်ၼႆ တေလႆႈၵျၢင်ႉၸွမ်းတြႃးလီလီဝႃႈ တေလႆႈႁဵတ်းသင်ၵေႃႈ တေလႆႈၵျၢင်ႉၸွမ်းတြႃးလီလီ။ ၵႃႇယၵမ်ႇဢၵုသူဝ်ႇ ၸွင်ႇလူဝ်ႇဝႄႈ ဢမ်ႇလူဝ်ႇဝႄႈ။ ပေႃးၼႆ ၵႃႇယၵမ်ႇၵုသူဝ်ႇ ၸွင်ႇလူဝ်ႇႁဵတ်းႁႃႉ ဢမ်ႇလူဝ်ႇႁဵတ်းႁႃႉ။ မိူၼ်ၸိူင်ႉဝႃႈ ဝေႇယႃႇဝိၸလႄႈသင် ၵူႈသမ်ႇသႅၼ်းပိူင်ၼၼ်ႉၼႃႇၼေႃႈ။ ၵေႃႈၼႆ ဝၸီႇၵမ်ႇဢၵုသူဝ်ႇ သီႇပႃးၼၼ်ႉၼႆၵေႃႈ ႁဝ်းၵေႃႈလူဝ်ႇဝႄႈ။ မိူၼ်ၸိူင်ႉဝႃႈ ၵႂၢမ်းၸႃႉၵႂၢမ်းလႃႇဝႃႈ ၵႂၢမ်းဢမ်ႇလႆႈလွင်ႈလႆႈတႃဝႃႈ ၵႂၢမ်းသေႃႇယွင်ႈၽူႈသူင်ပိူၼ်ႈ ၵႂၢမ်းသေႃႇယွင်ႈပိူၼ်ႈၽိတ်းၵၼ်ဝႃႈ ၵႂၢမ်းၶႃႈသိုဝ်ႈၶၢႆသဵင်ဝႃႈ ၵႂၢမ်းဢမ်ႇလႆႈလွင်ႈလႆႈတႃ ၸိူဝ်းၼၼ်ႉ ပေႃးႁဝ်းဝႄႈၸိူဝ်းၼၼ်ႉၼႆၵေႃႈ ႁဝ်းလၢတ်ႈၵႂၢမ်းပၼ်ႁႅင်းၸႂ်ပိူၼ်ႈ ႁဝ်းလၢတ်ႈၵႂၢမ်းလီၵႂၢမ်းဝၢၼ်ၼႆၵေႃႈ ပုၼ်ႈပိူၼ်ႈၵေႃႈမီးၽွၼ်းလီ ပုၼ်ႈႁဝ်းၵေႃႈမီးၽွၼ်းလီ ႁဝ်းၵေႃႈပဵၼ်ၵုသူဝ်ႇ ႁဝ်းၵေႃႈတေလႆႈၵတ်းယဵၼ်။ မၼေႃးၵမ်ႇၵုသူဝ်ႇၼႆၵေႃႈ ႁဝ်းဝူၼ်ႉလွင်ႈလီပႆၼႆတႄႉၵေႃႈ ႁဝ်းတေလႆႈၵတ်းယဵၼ်ၼႆ။ ၸင်ႇဝႃႈ ၽြႃးပဵၼ်ၸဝ်ႈဝႃႈ ပေႃးၶႂ်ႈၵတ်းယဵၼ်ၼႆ တေလႆႈႁဵတ်းႁိုဝ်ၼႆ တေလႆႈၵျၢင်ႉၸွမ်းတြႃး တေလႆႈႁဵတ်းသင်ၵေႃႈ တေလႆႈႁဵတ်း ၵႃႇယၵမ်ႇၵုသူဝ်ႇ ဝၸီႇၵမ်ႇၵုသူဝ်ႇ မၼေႃးၵမ်ႇၵုသူဝ်ႇ ၼေႃႈ။ ၵေႃႈၼႆ သမ်ႉထႅင်ႈဢၼ်ၼိုင်ႈ မၢႆသီႇ မၢႆသၢမ် သမ်ႉဝႃႈၸိူင်ႉႁိုဝ်ၼႆ ၼႂ်းလေႃးၵၼႆႉ ဢရသႃႇဢၼ်ၶႅမ်ႉလိူဝ်ပိူၼ်ႈၼၼ်ႉ ပဵၼ်သင်ၼႆဝႃႈ။ ၽြႃးပဵၼ်ၸဝ်ႈဝႃႈ ၼႂ်းလေႃးၵၼႆႉ ဢရသႃႇဢၼ်ၶႅမ်ႉလိူဝ်ပိူၼ်ႈၼႆႉ ပဵၼ်သတ်ႉၸႃႇတြႃးဝႃႈ။ ပဵၼ်သင်ၵေႃႈ ပဵၼ်သတ်ႉၸႃႇတြႃး လွင်ႈမၢၼ်ႇမႅၼ်ႈဝႃႈ။ ယၢင်ႇဢႃႈ ၸဝ်ႈသြႃႇသုၶမ်း ယၢမ်ႈတႅမ်ႈဝႆႉ ၵႂၢမ်းဢၼ်ၼိုင်ႈ မၼ်းဝႃႈႁိုဝ်ၼႆ သဵင်ဢၼ်ဝၢၼ်လိူဝ်ပိူၼ်ႈၼႆႉ ပဵၼ်သဵင်ထမ်းတြႃးသဵတ်ႈသႃႇ။ ပဵၼ်သဵင်သင်ၵေႃႈ ပဵၼ်သဵင်ထမ်းတြႃးသဵတ်ႈသႃႇ။ သဵင်ဢၼ်ၸၢင်လိူဝ်ပိူၼ်ႈသမ်ႉ ပဵၼ်ဢၼ်ႁဝ်းၼင်ႇၵၼ် ဢဝ်ၵႂၢမ်းပိူၼ်ႈသေ လၢတ်ႈတေႃႇၵၼ်ဝႃႈ။ ၸွင်ႇမီးဢႃႈ ၸိူင်ႉၼၼ်။ ႁဝ်းပဵၼ်တႆးၼင်ႇၵၼ်ၵေႃႈ ဢဝ်ၵႂၢမ်းပိူၼ်ႈလၢတ်ႈတေႃႇၵၼ် ၸွင်ႇမီးဢႃႈ မီးဢႃႈ။ ပေႃးယူႇတၢင်းမိူင်းလိူဝ်ၵေႃႈ လၢတ်ႈဢဝ်ၵႂၢမ်းၶႄႇ၊ ပေႃးယူႇတၢင်းမိူင်းၵလႃးၵေႃႈ လၢတ်ႈၸွမ်းၵႂၢမ်းၵလႃးႁေ၊ ပေႃးယူႇတၢင်းၵဵင်းတုင် တႃႈၶီႈလဵၵ်း ၸမ်ထႆးၵေႃႈ လၢတ်ႈဢဝ်ၵႂၢမ်းထႆးႁေ၊ ပေႃးယူႇတၢင်း ပွတ်းတၢင်းတႂ်ႈ လၢတ်ႈဢဝ်ၵႂၢမ်းမၢၼ်ႈ ဝႃႈၼႆၵေႃႈ သဵင်ၸၢင်ၼႃႇ ၸဝ်ႈသြႃႇဝႃႈၼႆၼၼ်ႉၼေႃႈ။ တႄႇဝႃႈ ၼႂ်းလေႃးၵၼႆႉ ဢရသႃႇၶႅမ်ႉလိူဝ်ပိူၼ်ႈၼႆႉ ပဵၼ်သင်ၼႆ ပဵၼ်သဵတ်ႈသႃႇတြႃး လွင်ႈမၢၼ်ႇမႅၼ်ႈသိုဝ်ႈသႂ်ဝႃႈ။ မိူၼ်ၸိူင်ႉၼင်ႇဝႃႈ သဵတ်ႈသႃႇတြႃး လွင်ႈမၢၼ်ႇမႅၼ်ႈသိုဝ်ႈသႂ်ၼႆႉၼႆႉ ပေႃးဝႃႈ ၵေႃႉၼိုင်ႈလႄႈတင်းၵေႃႉၼိုင်ႈ ဢမ်ႇမီးလွင်ႈသိူင်ႇသိမ်းၵၼ် မီးသဵတ်ႈသႃႇတေႃႇၵၼ် မီးလွင်ႈမၢၼ်ႇမႅၼ်ႈသိုဝ်ႈသႂ်တေႃႇၵၼ် ဝႃႈၼႆၸိုင် ၸွင်ႇၵျေႃႇဢႃႈ ၸွင်ႇၶႅမ်ႉဢႃႈ။ ၸင်ႇဝႃႈ ဢရသႃႇဢၼ်ၶႅမ်ႉလိူဝ်ပိူၼ်ႈၼႆႉ ပဵၼ်ဢရသႃႇ သဵတ်ႈသႃႇမၢၼ်ႇမႅၼ်ႈ။ ၵမ်းၼႆႉ မၢႆသီႇ ၼႂ်းလေႃးၵၼႆႉဝႃႈ ၵၢၼ်လဵင်ႉတွင်ႉဢၼ်မျၢတ်ႈလိူဝ်ပိူၼ်ႈၼၼ်ႉ ပဵၼ်သင် ပေႃးၼႆ ၵၢၼ်မျၢတ်ႈလိူဝ်ပိူၼ်ႈ ၵၢၼ်မိူၼ်ၸိူင်ႉ ႁႃလဵင်ႉတွင်ႉ တင်းမူတ်းတင်းသဵင်ႈၼႆႉ ပဵၼ်ၵၢၼ်သင်လႃႇၼႆ ၽြႃးပဵၼ်ၸဝ်ႈဝႃႈ ၵၢၼ်ဢၼ်ႁႃၵိၼ်ၸွမ်းပိင်ႇၺႃႇ။ ၵၢၼ်ဢၼ်ႁႃၵိၼ်ၸွမ်းသင်ၵေႃႈ ၵၢၼ်ႁႃၸွမ်းပိင်ႇၺႃႇ ဢၼ်ဝႃႈၼႆႉၵေႃႈ မိူၼ်ၸိူင်ႉၼင်ႇဝႃႈ ၵၢၼ်ႁႃၸွမ်းပိင်ႇၺႃႇၼႆႉ ႁဝ်းဢမ်ႇၵႂႃႇၶီႇၼဵၵ်းတဵၵ်းပိူၼ်ႈလႄႈသင် မိူၼ်ၸိူင်ႉဝႃႈ ႁဝ်းဢဝ်ပိင်ႇၺႃႇဢၼ်ၸဝ်ႈၵဝ်ႇမေႃၼၼ်ႉၼႆႉ ႁႃႁႂ်ႈပိူၼ်ႈၵေႃႈ ပျေႃႇပျေႃႇသႃႇသႃႇႁႄလႄႈ တွၼ်ႈပၼ်ႁဝ်း ပိူၼ်ႈၵေႃႈ ပျေႃႇပျေႃႇသႃႇသႃႇသေ ယိုၼ်ႈပၼ်ႁဝ်း ႁဝ်းဢမ်ႇၵႂႃႇမၢပ်ႇၵႂႃႇမႆႈ ဢမ်ႇၵႂႃႇတဵၵ်းငႅၼ်ႉၵႅၼ်ႉၶေႃးၽႂ်သေၵေႃႈ ဢဝ်ပိင်ႇၺႃႇသေလႄႈ ႁဵတ်းၵၢၼ်ၵႂႃႇၼၼ်ႉ ဢမ်ႇဝႃႈၵၢၼ်ၵႃႉၵၢၼ်ၶၢႆ ဢမ်ႇဝႃႈၵၢၼ်ႁဵတ်းႁႆႈႁဵတ်းၼႃးၵၼ် ၵူႈသမ်ႇသႅၼ်းပိူင် ဢၼ်ဢဝ်ပိင်ႇၺႃႇၸဝ်ႈၵဝ်ႇသေႁဵတ်းၼၼ်ႉၼႆႉ ဢၼ်ၼႆႉ မၼ်းမျၢတ်ႈလိူဝ်ပိူၼ်ႈၼႆဝႃႈ။ တႄႇဝႃႈ ၵမ်ႈၼမ်ၼႆႉ မေႃသွၼ်ၼႆႉ ၶဝ်သွၼ်ပၼ်လုၵ်ႈလၢင်းၵၢင်တဝ်ႈႁဝ်းၼႆႉၵေႃႈ ပေႃးယူႇတီႈၵူၼ်းၼၢင်းၼမ်တႄႉ ၵႆႉဝႃႈ မေႃသွၼ်ၶဝ်ၼႆႉ မၼ်းလႆႈငိုၼ်းၼမ်ၼႆ တီႈတႄႉမၼ်းၼႆႉ ပိင်ႇၺႃႇဢၼ်ၶဝ်မေႃမႃးၼၼ်ႉ ၶဝ်ၶိုၼ်းသွၼ်ပၼ် တေႁဵတ်းၵႂႃႇ ဢဝ်ပိင်ႇၺႃႇႁႃလဵင်ႉတွင်ႉၼၼ်ႉ လႆႈဝႃႈပဵၼ်ၵၢၼ်ဢၼ်မျၢတ်ႈလိူဝ်ပိူၼ်ႈၼႆ။ ယဝ်ႉၵေႃႈ မေႃသွၼ်ၼိုင်ႈၵေႃႉ ဢၼ်ဝႃႈၼႆႉ ၶူးသွၼ်ၼိုင်ႈၵေႃႉ ဢၼ်ဝႃႈၼႆႉ ၼႂ်းဢၼၼ်ႇတေႃး ဢၼၼ်ႇတႁႃႈပႃးၼၼ်ႉ ပဵၼ်သင်လၢႆလၢႆ၊ ၽြႃး တြႃး သင်ႇၶႃႇ ပေႃႈမႄႈ သြႃႇ။ ပေႃးၼႆ ၼႂ်းမေႃသွၼ်ၶဝ်ၸိူဝ်းၼၼ်ႉ မေႃသွၼ် ၶူးသွၼ်ၼႆႉ ၸွင်ႇပႃးၼႂ်းသြႃႇ။ ပေႃးပႃးဝႃႈၼႆၸိုင် ဢၼၼ်ႇတေႃး ဢၼၼ်ႇတ ပွင်ႇဝႃႈ ၵုမ်ႇမၼ်းၼႆႉ ၸွင်ႇမၼ်းမီးဢၼ်တႅၵ်ႈလႆႈ မီးဢၼ်တႅၵ်ႈလႆႈ ၸွင်ႇဝႃႈ ၶဝ်ႁဵတ်းၵၢၼ်ၸွမ်းၼၼ်ႉၵေႃႈ လႆႈဝႃႈ မၼ်းၶႅမ်ႉၶႅမ်ႉလႅပ်ႈလႅပ်ႈၼႆၼေႃႈ။ ၸွင်ႇဝႃႈ ၶေႃႈထၢမ်ၽီလူးၼႆႉ ယဝ်ႉၵႂႃႇသီႇဢၼ် ၽြႃးပဵၼ်ၸဝ်ႈၵေႃႈ တွပ်ႇလၢႆဢၼ် သီႇဢၼ်။ မၢႆၼိုင်ႈ ၶူဝ်းၶွင်ဢုတ်ႉၸႃႇ ၽူႈၸၢႆးလီၼၼ်ႉ ပဵၼ်သင်၊ ပဵၼ်သတ်ႉၸႃႇ ပဵၼ်သတ်ႉထႃႇ ၸႂ်ႈၼေႃႈ။ တႃႇတေလႆႈၵတ်းယဵၼ်ၼၼ်ႉ တေလႆႈႁဵတ်းႁိုဝ်၊ တေလႆႈၵျၢင်ႉၸွမ်းတြႃး ၸႂ်ႈၼေႃႈ။ ပေႃးၼႆ ၼႂ်းလေႃးၵၼႆႉ ဢရသႃႇဢၼ်ၶႅမ်ႉလိူဝ်ပိူၼ်ႈၼၼ်ႉ သမ်ႉပဵၼ်သင်၊ ပဵၼ်သတ်ႉၸႃႇတြႃး ၸႂ်ႈၼေႃႈ။ ၵၢၼ်ဢၼ်ႁႃလဵင်ႉတွင်ႉ ဢၼ်မျၢတ်ႈလိူဝ်ပိူၼ်ႈ သမ်ႉပဵၼ်ၵၢၼ်သင်၊ ၵၢၼ်ၵိၼ်ၸွမ်းပိင်ႇၺႃႇ တွင်းၼေႃႈ။ ၵမ်းၼႆႉ ၶိုၼ်းၵႂႃႇထႅင်ႈဢၼ် ပေႃးယဝ်ႉၸိူင်ႉၼၼ်ယဝ်ႉၼႆ ၽီလူးၶိုၼ်းထၢမ်ၽြႃးပဵၼ်ၸဝ်ႈထႅင်ႈ၊ ၽြႃးပဵၼ်ၸဝ်ႈတီႈၶႃႈ ၼႂ်းသီႇပိူင်ၼၼ်ႉ ၶႃႈႁဝ်းပွင်ႇၸႂ်ယဝ်ႉ။ ထႅင်ႈသီႇပိူင် မၢႆၼိုင်ႈ တႃႇတေၶၢမ်ႈပူၼ်ႉသမ်ႇသရႃႇလူင် ၼႂ်းလေႃးၵၼႆႉ တေဢဝ်သင်သေၶၢမ်ႈ၊ တႃႇတေပူၼ်ႉၼႂ်းလေႃးၵၼႆႉ တေလႆႈႁဵတ်းႁိုဝ်ဝႃႈ။ ၵမ်းၼႆႉ မၢႆသွင် တႃႇတေၶၢမ်ႈလႆႈ ၼမ်ႉဢေႃးၶသီႇမႄႈ ဢၼ်ဝႃႈ ၵႃႇမေႃးၶ ပဝေႃးၶ တိတ်ႉထေႃးၶ ဢဝေႇသေႃးၶ ၼမ်ႉဢေႃးၶသီႇမႄႈၼၼ်ႉ တေလႆႈႁဵတ်းႁိုဝ်ဝႃႈ။ ၵမ်းၼႆႉ မၢႆသၢမ် တႃႇတေပူၼ်ႉတုၵ်ႉၶၼၼ်ႉ တေလႆႈဢဝ်သင်ၶၢမ်ႈ၊ တႃႇတေပူၼ်ႉတၢင်းယၢပ်ႇၽိုတ်ႇၼၼ်ႉ တေလႆႈဢဝ်သင်ၶၢမ်ႈ။ ၵမ်းၼႆႉ မၢႆသီႇ ၼႂ်းလေႃးၵၼႆႉ ဢၼ်ၸိုၼ်ႈၸၢင်ႇလိူဝ်ပိူၼ်ႈၼၼ်ႉ ပဵၼ်သင်။ မီးလၢႆၶေႃႈ၊ မီးသီႇၶေႃႈၼေႃႈ၊ မီးထႅင်ႈသီႇၶေႃႈ။ ၵမ်းၼႆႉ ၼႂ်းသီႇၶေႃႈၼၼ်ႉၼႆႉ ၽြႃးပဵၼ်ၸဝ်ႈ မၢႆၼိုင်ႈ တႃႇတေၶၢမ်ႈပူၼ်ႉသမ်ႇသရႃႇလူင်ၼႆႉ ပေႃးၼႆၸိုင် တေလႆႈဢဝ်သတ်ႉထႃႇတြႃးသေၶၢမ်ႈ။ တေလႆႈဢဝ်သင်သေၶၢမ်ႈၵေႃႈ ပေႃးဝႃႈႁဝ်းယူႇၼႂ်းလေႃးၵ ယူႇၼႂ်းလေႃးၵၼႆႉၼႆ တႃႇတေၶၢမ်ႈ တႃႇတေပူၼ်ႉၼႂ်းလေႃးၵၼႆႉ ပေႃးၼႆၸိုင် ႁဝ်းတေလႆႈဢဝ်သတ်ႉထႃႇတြႃးသေၶၢမ်ႈ ၸိူင်ႉႁိုဝ်လႃႇ။ သတ်ႉထႃႇဢၼ်ယုမ်ႇယမ် ၽြႃး တြႃး သင်ႇၶႃႇ၊ သတ်ႉထႃႇဢၼ်ယုမ်ႇယမ် ၵုသူဝ်ႇ ဢၵုသူဝ်ႇ။ ဢေႃႈ ပေႃးၵဝ် ၽြႃးပဵၼ်ၸဝ်ႈႁေႃးဝႆႉဝႃႈ ပေႃးႁဵတ်းၵၢၼ်လီၵေႃႈ တေလႆႈလီ၊ ပေႃးႁဵတ်းၵၢၼ်ႁၢႆႉ တေလႆႈႁၢႆႉ ဢိူဝ်ႈၼႆ။ ပေႃးၵဝ်ႁဵတ်းၵၢၼ်ၵုသူဝ်ႇၵေႃႈ တေလႆႈၵုသူဝ်ႇ၊ ပေႃးၵဝ်ႁဵတ်းၵၢၼ်ဢၵုသူဝ်ႇၵေႃႈ တေလႆႈဢၵုသူဝ်ႇ။ ဢိူဝ်ႈ ပေႃးၵဝ်ႁဵတ်းၵၢၼ်ဢၵုသူဝ်ႇၼမ်ၼမ် ပေႃးၼႆၸိုင် တႃႇတေပူၼ်ႉၼႂ်းလေႃးၵသင်ႇသႃႇရႃႇၼႆႉ ၸွင်ႇတေပူၼ်ႉလႆႈ၊ ဢမ်ႇပူၼ်ႉလႆႈ။ ဢေႃႈ ပေႃးၼႆၵေႃႈ ၵဝ်လူဝ်ႇမီးသတ်ႉထႃႇတြႃး ယုမ်ႇယမ်ဝႃႈ ပေႃးၵဝ်ႁဵတ်းၵၢၼ်လီၵုသူဝ်ႇၼမ်ၼမ် ပေႃးၼႆၸိုင် ၵဝ်တေလႆႈၵုသူဝ်ႇၼမ်ၼမ်။ ပေႃးၵဝ်ႁဵတ်းၵၢၼ်လီၵုသူဝ်ႇၼမ်ၼမ် ပေႃးၼႆ ပေႃးတၢႆ တေႁွတ်ႈတီႈၸႃႉႁႃႉ တေႁွတ်ႈတီႈလီဢႃႈ၊ တေႁွတ်ႈတီႈလီ။ ပေႃးၵဝ်ႁွတ်ႈတီႈလီ ပေႃးပႃႇရမီႇၵဝ်တဵမ်ယဝ်ႉ ပေႃးၼႆၸိုင် ပေႃးၵဝ်လႆႈမၵ်ႉတြႃး ၽူဝ်ႇတြႃးၸႃႉၵႂႃႇၸိူဝ်းၼၼ်ႉ ၵဝ်တေၶၢမ်ႈပူၼ်ႉသင်ႇသႃႇရႃႇၼႆႉ ၵဝ်တေႁွတ်ႈတီႈၵတ်းယဵၼ်သိူဝ်းသႃႇ ဢိူဝ်ႈၼႆ။ ပေႃးၼႆ လူဝ်ႇလႆႈႁဵတ်းသင်လႃႇ၊ ၵဝ်လူဝ်ႇလႆႈႁဵတ်းၵၢၼ်လီၵုသူဝ်ႇၼမ်ၼမ်ၼႆ။ ဢိူဝ်ႈ တႃႇတေႁဵတ်းၵၢၼ်လီၵုသူဝ်ႇၼမ်ၼမ်သမ်ႉ တေလႆႈယုမ်ႇယမ်သင်လႃႇ၊ တေလႆႈယုမ်ႇယမ်ၵႂၢမ်းၽြႃးပဵၼ်ၸဝ်ႈ။ ၸွင်ႇၸႂ်ႈဢမ်ႇၸႂ်ႈ။ တႃႇတေယုမ်ႇယမ်ၵႂၢမ်းၽြႃးပဵၼ်ၸဝ်ႈၼၼ်ႉၼႆ ပေႃးႁဝ်းဢမ်ႇမီးၸႂ်သတ်ႉထႃႇယုမ်ႇယမ် ပေႃးၼႆၸိုင် ႁဝ်းဢမ်ႇယုမ်ႇယမ်လႆႈလူး။ ယွၼ်ႉပိူဝ်ႈႁဝ်းယုမ်ႇယမ်ဝႃႈ ပေႃးႁဵတ်းၵၢၼ်လီတေလႆႈလီ၊ ပေႃးႁဵတ်းၵၢၼ်ႁၢႆႉတေလႆႈႁၢႆႉၼႆလႄႈ ႁဝ်းယုမ်ႇယမ်ဢၼ်ၼၼ်ႉ တေႃႈႁဝ်းဢွၼ်ၵၼ်ၶတ်းၸႂ်ႁဵတ်းၵၢၼ်လီ။ ပေႃးႁဵတ်းၵၢၼ်လီၼမ်ၼမ်ၼႆၵေႃႈ ႁဝ်းတေပူၼ်ႉလႆႈသင်ႇသႃႇရႃႇၼႆ။ ဢိူဝ်ႈ မိူၼ်ၸိူင်ႉဢၼ်ယေႃးၵီႇႁဝ်းၶဝ် မႃးၶဝ်ႈၵၢၼ်တြႃးၼႆႉ ဢၼ်မႃးၶဝ်ႈၵၢၼ်တြႃးၼႆႉ ပဵၼ်ၵုသူဝ်ႇလၢႆမဵဝ်းဢိူဝ်ႈ။ ၸွင်ႇၸႂ်ႈဢမ်ႇၸႂ်ႈ။ မၢႆၼိုင်ႈ ဢၼ်ယေႃးၵီႇၶဝ် ဢဝ်တူဝ်ၸဝ်ႈၵဝ်ႇႁေလႄႈ မႃးလူႇတၢၼ်းတြႃး မႃးလူႇတၢၼ်းတီႈၽြႃးပဵၼ်ၸဝ်ႈၼႆႉ ပဵၼ်တႃႇၼၵုသူဝ်ႇ။ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉ ဢၼ်လႆႈႁပ်ႉသိၼ်သီႇလ ၵူႈဝၼ်းၼႆႉ သမ်ႉပဵၼ်ၵုသူဝ်ႇသင်၊ သီႇလၵုသူဝ်ႇ။ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉ ဢၼ်ယေႃးၵီႇၶဝ် ၽၢတ်ႇႁိူၼ်းၽၢတ်ႇယေးသေလႄႈ ၽၢတ်ႇႁိူၼ်းၽၢတ်ႇယေးသေ ဢွၵ်ႇတီႈႁိူၼ်းတီႈယေးသေလႄႈ မႃးၽႅဝ်တီႈၵၢၼ်တီႈၵျွင်းၼႆႉ ပွင်ႇဝႃႈ ၼဵၵ်ႉၶမပႃႇရမီႇ။ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉ ဢၼ်မႃးထွမ်ႇထမ်းတြႃး ၵူႈဝၼ်းၵူႈဝၼ်းၼႆႉ သမ်ႉပဵၼ် ထမ်ႇမသဝၼၵုသူဝ်ႇ။ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉ ဢၼ်ယေႃးၵီႇၶဝ် သူင်ႇမဵတ်ႉတႃႇ ၵူႈဝၼ်းၵူႈဝၼ်းၼႆႉ သမ်ႉပဵၼ် မဵတ်ႉတႃႇၽႃႇဝၼႃႇၵုသူဝ်ႇ။ ၸွင်ႇၸႂ်ႈ။ ၵမ်းၼႆႉ ဢၼ်ယေႃးၵီႇၶဝ် ၼင်ႈတြႃးၵူႈဝၼ်းၼႆႉ ယႅၵ်ႉတူၺ်းၶၼ်ႇထႃႇၼႂ်းတူဝ်ၼႆႉ သမ်ႉပဵၼ် ဝိပသ်သၼႃႇၽႃႇဝၼႃႇၵုသူဝ်ႇၼႆ။ ပေႃးၼႆ ဢၼ်ယေႃးၵီႇၶဝ် မႃးယူႇၶၢဝ်းတၢင်း 9 ဝၼ်း 10 ဝၼ်းၼႆႉၼႆ တႃႇၼၵုသူဝ်ႇၵေႃႈပဵၼ်၊ ဝေႇယႃႇဝိၸ်ႉၸၵုသူဝ်ႇၵေႃႈပဵၼ်၊ သီႇလၵုသူဝ်ႇၵေႃႈပဵၼ်၊ ထမ်ႇမသဝၼၵုသူဝ်ႇၵေႃႈပဵၼ်၊ မဵတ်ႉတႃႇၽႃႇဝၼႃႇၵုသူဝ်ႇၵေႃႈပဵၼ်၊ ဝိပသ်သၼႃႇၽႃႇဝၼႃႇၵုသူဝ်ႇၵေႃႈပဵၼ်။ ဢၼ်ယေႃးၵီႇၶဝ် မိူၼ်ၸိူင်ႉႁဝ်းလၢတ်ႈၵႂၢမ်းတြႃးဝႃႈသင် သင်ၸိူဝ်းၼႆႉ ၶႆႈၶိူဝ်းတြႃးၼႆႉ ထမ်ႇမတေႇသၼႃႇၵုသူဝ်ႇၵေႃႈပဵၼ်ၼႆ။ ဢိူဝ်ႈ ၵုသူဝ်ႇဢၼ်ယေႃးၵီႇၶဝ်မႃးႁဵတ်းၼႆႉၼႆႉ ယွၼ်ႉပိူဝ်ႈယေႃးၵီႇၶဝ်ႁဵတ်းၵၢၼ်လီၵုသူဝ်ႇၼမ်လႄႈ ယေႃးၵီႇၶဝ်တေလႆႈၵုသူဝ်ႇၼမ် တေလႆႈဢၵုသူဝ်ႇၼမ်ဢႃႈ။ ဢိူဝ်ႈ ပေႃးၼႆ တႃႇတေလႆႈၵၢၼ်လီၵုသူဝ်ႇဢၼ်ၼႆႉၼႆႉ ပေႃးဢမ်ႇမီးသတ်ႉထႃႇယုမ်ႇယမ်ဝႃႈ ပေႃးႁဵတ်းၵၢၼ်လီတေလႆႈလီ၊ ပေႃးဢမ်ႇယုမ်ႇယမ်ၶေႃႈၵႂၢမ်းၽြႃးပဵၼ်ၸဝ်ႈၼႆ ၸွင်ႇတေမႃးႁဵတ်းႁႃႉ။ ဢမ်ႇမႃးႁဵတ်း။ ယွၼ်ႉပိူဝ်ႈမႃးႁဵတ်းဢၼ်ၼႆႉလႄႈၼႆႉ ယွၼ်ႉပိူဝ်ႈႁဝ်းမီးသတ်ႉထႃႇလႄႈၼႆႉ ႁဝ်းၸၢင်ႈၶၢမ်ႈလႆႈၼႂ်းသမ်ႇသရႃႇလူင်ဢိူဝ်ႈ။ ၸွင်ႇၸႂ်ႈဢမ်ႇၸႂ်ႈ။ ဢၼ်ၼႆႉ ဢွၼ်ၵၼ်တွင်းဝႆႉၼေႃႈ။ ၵေႃႈၼႆ မၢႆသွင် တႃႇတေၶၢမ်ႈၼမ်ႉဢေႃးၶသီႇမဵဝ်း တေလႆႈဢဝ်သင်ၶၢမ်ႈဝႃႈ။ ၼမ်ႉဢေႃးၶသီႇမဵဝ်း မၼ်းၸင်ႇဝႃႈ ၵႃႇမေႃးၶ ၽဝေႃးၶ တိတ်ႉထေႃးၶ ဢဝိၸ်ႉၸေႃးၶ ၼႆႉ ၼႂ်းဢဝိၸ်ႉၸႃႇဝႃႈ ၵႃႇမဝႃႈ သၵႂႃႇၸိူဝ်းၼႆႉ ၽဝဝႃႈ ဢၼ်ဢေႃးၶသီႇပိူင်ၼၼ်ႉ တေလႆႈဢဝ်သင်ၶၢမ်ႈၼႆႉ ၽြႃးပဵၼ်ၸဝ်ႈဝႃႈ တေလႆႈဢဝ်တြႃးဢမ်ႇလူင်လိုမ်းၼၼ်ႉသေၶၢမ်ႈ။ တေလႆႈႁဵတ်းသင်ၵေႃႈ တြႃးဢမ်ႇလူင်လိုမ်း မၼ်းဝႃႈၼႆၼႆႉ။ ပေႃးၼႆ တႃႇတေပူၼ်ႉလႆႈ ၼႂ်းဢေႃးၶသီႇပိူင်ၼႆႉၼႆႉ ပေႃးႁဝ်းယူႇလူင်တူဝ်လိုမ်းၶိင်း ၵၢၼ်တႃႇၼဢမ်ႇႁဵတ်း ၵၢၼ်သီႇလဢမ်ႇပႂ်ႉပႃး ၵၢၼ်ၽႃႇဝၼႃႇဢမ်ႇ တြႃးဢမ်ႇၶတ်းၸႂ် ယူႇလူင်တူဝ်လိုမ်းၶိင်း ၸိူဝ်းၼႆႉ ၵုသူဝ်ႇၸွင်ႇႁဝ်းတေမီးႁႃႉ။ ပေႃးႁဝ်းဢမ်ႇမီးၵုသူဝ်ႇ ပေႃးၼႆၸိုင် ၸွင်ႇတေၶၢမ်ႈလႆႈၼႂ်းၼမ်ႉဢေႃးၶသီႇမဵဝ်းၼၼ်ႉ။ ဢၼ်ၸင်ႇဝႃႈ ႁဝ်းယႃႇပေယူႇလူင်တူဝ်လိုမ်းၶိင်းမၼ်း။ ဢေႃႈ ၵဝ်ၼႆႉ ၵိူတ်ႇမႃးပဵၼ်ၵူၼ်းယဝ်ႉ ၵၢမ်ႇလီသေၸင်ႇပဵၼ်ၵူၼ်းဢေႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ၵၢမ်ႇလီသေၸင်ႇပဵၼ်ၵူၼ်း။ ႁဝ်းမႃးပဵၼ်ၵူၼ်းၼႆႉ ပေႃးၼႆၸိုင် ၽီတေတၢႆၵေႃႈ သင်ႇၵၼ်ႁႂ်ႈမႃးမိူင်းၵူၼ်း။ ပေႃးမိူဝ်းမိူင်းၵူၼ်းၼႆ ႁဵတ်းၵၢၼ်လီၵုသူဝ်ႇၼမ်ၼမ်ၼၼ်ႉ သင်ႇၵၼ်။ ဢၼ်ၶဝ်တူၵ်းငရၢႆးၼၼ်ႉၵေႃႈ ပေႃးၵေႃႈဢွၵ်ႇငရၢႆးမိူဝ်းၵေႃႈ လႆႈမိူဝ်းၽႅဝ်မိူင်းၵူၼ်းၵေႃႈ လႆႈႁဵတ်းၵၢၼ်လီၵုသူဝ်ႇၼမ်ၼမ်ၼေႃႈ။ ၵူၼ်းတူၵ်းငရၢႆးၵေႃႈ ၶႂ်ႈမႃးမိူင်းၵူၼ်း၊ ၽီတၢႆၵေႃႈ ၶႂ်ႈမႃးမိူင်းၵူၼ်း။ မိူင်းၵူၼ်းၼႆႉ ပဵၼ်သင်လႃႇ၊ ပဵၼ်ဢွင်ႈတီႈႁဵတ်းၵၢၼ်လီၵုသူဝ်ႇ။ ပဵၼ်ဢွင်ႈတီႈႁဵတ်းသင်ၵေႃႈ ပဵၼ်တီႈဢွင်ႈႁဵတ်းၵၢၼ်လီၵုသူဝ်ႇ။ ယွၼ်ႉပိူဝ်ႈသင်လႃႇ ပေႃးၼႆၸိုင် မိူင်းငရၢႆးၼႆႉ ပဵၼ်မိူင်းၶၢမ်ႇမူၺ်ႈဝႃႈ၊ ပဵၼ်မိူင်းတုၵ်ႉၶၶၢၼ်ၸႂ် မၼ်းတၼ်းႁဵတ်းၵၢၼ်ၵုသူဝ်ႇ မၼ်းၶၢၼ်ၸႂ်ၼႃႇ။ ပေႃးတေဝႃႈ ၸဝ်ႈယၢမ်ႈတူၵ်းၵႂႃႇႁႃႉၼႆ လဵပ်ႈတေတူၵ်းမႃး ၵေႃႈဢမ်ႇႁူႉၼႃႇ မိူဝ်ႈတၢင်းတူၵ်းၼႆႉ ႁဝ်းလူးၸွင်ႇၸႂ်ႈ ဢမ်ႇၸႂ်ႈ။ ပေႃးဢမ်ႇတူၵ်း ႁဝ်းၵႂႃႇၼိပ်ႉပၢၼ်ႇ ၸဵမ်မိူဝ်ႈလႂ်ဢႃႈ ၼႆလႃႇ။ ၽြႃးပဵၼ်ၸဝ်ႈ ပွင်ႇမႃးၼႆႉ ၼမ်လိူဝ်မီး မီးၸၢႆးၼမ်ၵၢင်ႇၵႃႇႁႅင်း ႁဝ်းသမ်ႉၵိုတ်းၸိူင်ႉၼႆၼႃႇ ပေႃးဢမ်ႇတူၵ်းငရၢႆး မၼ်းပၼ်ႇၼႂ်းသင်ႇသႃႇရႃႇၼႆႉ ၼႆႉ လူးၸွင်ႇၸႂ်ႈ ဢမ်ႇၸႂ်ႈ။ ၵႂႃႇမိူင်းၽီႁေ မႃးမိူင်းၵူၼ်းၼႆႉ လူင်းငရၢႆး ၵမ်းပဵၼ်သတ်းၼႆႉ ပဵၼ်တိရိတ်ႉသၢၼ်ႇၼႆႉ ပၼ်ႇဢႃႇပၼ်ႇၶိုၼ်းၼႆႉ တေဝႃႈ ႁဝ်းမႃးႁၼ်ၼႃႈၵၼ်ၼႃႇ ယၢမ်းလဵဝ်ၼၼ်ႉၼႃႇၼေႃႈ။ ၸင်ႇဝႃႈ ပေႃးႁဝ်းယူႇလူင်တူဝ်လုမ်းၶိင်းၼႆ ႁဝ်းတေဢမ်ႇပူၼ်ႉလႆႈၼႆ ၸင်ႇဝႃႈ မိူင်းၵူၼ်းၼႆႉ ပဵၼ်တီႈမိူင်းႁဵတ်းၵၢၼ်လီၵုသူဝ်ႇ၊ မိူင်းၵူၼ်းၼႆႉ ပဵၼ်တီႈမိူင်းထပ်ႈထႅမ်ပႃႇရမီႇလႄႈၼႆ ႁဝ်းမႃးပဵၼ်ၵူၼ်းၼႆၼႆ ႁဝ်းယႃႇပေယူႇတူဝ်လူင်တူဝ်လုမ်းၶိင်း။ ပေႃးႁဝ်းဢမ်ႇယူႇလူင်တူဝ်လုမ်းၶိင်းႁေလႄႈ ၵၢၼ်တႃႇၼၵေႃႈႁဵတ်း ၵၢၼ်သီႇလၵေႃႈပႆပႃး ၵၢၼ်ဝိပသ်သၼႃႇၵမ်ႇမထၢၼ်း တြႃးသမထၽႃႇဝၼႃႇၵေႃႈ ႁဝ်းၶတ်းၸႂ် ပေႃးၼႆတႄႉၵေႃႈ ၼမ်ႉဢေႃးၶသီႇမေးၼႆႉ ႁဝ်းၸၢင်ႈပူၼ်ႉႁႃႉ ဢမ်ႇၸၢင်ႈပူၼ်ႉၼႃႇ။ ပေႃးႁဝ်းယူႇလူင်လူင်လိုမ်းၶိင်း ၵိူတ်ႇမႃးပဵၼ်ၵူၼ်းဝႃႈၼႆ လူဝ်ႇၵျေႃႇမႃး မၼ်းလူဝ်ႇႁဵတ်းၵၢၼ်လီၵုသူဝ်ႇၼႆ ယူႇၵႃႈပွင်ႇၵႃႈပဵၼ်ၼႆၵေႃႈ မၼ်းပိူင်ႈၵၼ်တင်းသတ်းလူး ဢမ်ႇၸႂ်ႈ ဢမ်ႇၸႂ်ႈ။ ပေႃးဢမ်ႇပိူင်ႈၵၼ်တင်းသတ်း ပေႃးၼႆၸိုင် ၸွင်ႇႁဝ်းတေမီးၵုသူဝ်ႇ။ ပေႃးဢမ်ႇမီးၵုသူဝ်ႇ ပေႃးၼႆ ၸွင်ႇတေပူၼ်ႉလႆႈၼမ်ႉဢေႃးၶသီႇမေး မၼ်းပူၼ်ႉလႆႈ။ ၸင်ႇဝႃႈ တႃႇတေပူၼ်ႉၼမ်ႉဢေႃးၶသီႇမေးၼၼ်ႉ တေလႆႈမီးသတိ တေလႆႈမီးသင်ၵေႃႈ ပွင်ႇဝႃႈ ဢပ်ႉပမႃႇတတြႃး ယႃႇပေလူင်လိုမ်း။ ဢေႃႈ ၵေႃႈမႃးပဵၼ်ၵူၼ်း မိူဝ်ႈၽွင်းၵေႃႈပဵၼ်ၵူၼ်းၼႆႉ ၵေႃႈလူဝ်ႇႁဵတ်းၵၢၼ်လီၵုသူဝ်ႇၼမ်ၼမ် ၼႆ ႁဝ်းတေလႆႈမီးသတိဢၼ်ၼႆႉ။ တႄႉဝႃႈ ဢပ်ႉပမႃႇတတြႃး ယႃႇပေလူင်လိုမ်း ယႃႇပေလိုမ်းၸၢတ်ႈပၢၼ်ၵူၼ်း ယႃႇပေလိုမ်းဢၼ်ၵေႃႈ ပေႃးႁဝ်းဢမ်ႇပဵၼ်ၵူၼ်း ၸွင်ႇတေႁဵတ်းၵုသူဝ်ႇလႆႈ ဢမ်ႇလႆႈ။ ပေႃးႁဝ်းဢမ်ႇၺႃးမိူင်းပုတ်ႉထၽႃႇသႃႇ ၸွင်ႇတေႁဵတ်းၵုသူဝ်ႇလႆႈ။ ပေႃးၼႆ ၼိုင်ႈ ႁဝ်းမႃးပဵၼ်ၵူၼ်းယဝ်ႉ၊ သွင် မႃးၺႃးပုတ်ႉထၽႃႇသႃႇယဝ်ႉ၊ သၢမ် သြႃႇသမႃးလီၵေႃႈ ႁဝ်းၺႃးယဝ်ႉ၊ သီႇ ၺႃးယၢမ်းဢၼ်ႁဝ်းတိုၵ်ႉၵႂႃႇလႆႈ ပႆလႆႈ ႁဵတ်းလႆႈ သၢင်ႈလႆႈ ႁဵတ်းၵၢၼ်ႁဵတ်းၵုသူဝ်ႇၼႆႉၼႆ ႁဝ်းၵေႃႈမီးသတိတြႃးႁေ ဢမ်ႇလူင်ဢမ်ႇလိုမ်းႁေ ပေႃးၼႆတႄႉၵေႃႈ ႁဝ်းႁဵတ်းၵုသူဝ်ႇၼမ်ၼမ် ပေႃးၼႆတႄႉၵေႃႈ ၼမ်ႉဢေႃးၶသီႇမေးၼၼ်ႉ ႁဝ်းၸၢင်ႈပူၼ်ႉႁႃႉ ဢမ်ႇၸၢင်ႈပူၼ်ႉၼႃႇ။ ၸၢင်ႈပူၼ်ႉ။ ၸင်ႇဝႃႈ တႃႇတေၶၢမ်ႈၼမ်ႉဢေႃးၶသီႇမေးၼၼ်ႉ ၽြႃးပဵၼ်ၸဝ်ႈဝႃႈ တေလႆႈဢဝ်တြႃးဢၼ်ဢမ်ႇလူင်လိုမ်းၼၼ်ႉ သႂ်ႇၸႂ်သေလႄႈ ၶၢမ်ႈၵႂႃႇပႅတ်ႈ ႁဵတ်းၵၢၼ်လီၵုသူဝ်ႇၼမ်ၼမ်ၼႆဝႃႈ။ ၵေႃႈၼႆ မၢႆသၢမ် တႃႇတေပူၼ်ႉတၢင်းတုၵ်ႉၶ တေလႆႈဢဝ်သင်ၶၢမ်ႈၶႃႈ ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈဝႃႈ တေလႆႈဢဝ်ဝီႇရိယတၢင်းၶတ်းၸႂ်သေၶၢမ်ႈ။ တေလႆႈဢဝ်သင်ၶၢမ်ႈ၊ ဝီႇရိယတၢင်းၶတ်းၸႂ်သေၶၢမ်ႈ။ ဢွင်ႈတီႈၵႃလိၼႆႉ ပဵၼ်ဢွင်ႈတီႈမိူင်းဢၼ်ႁဵတ်းပၢႆးမၢၵ်ႈမီး ပိူၼ်ႈမႃးယူႇၼႆႉ ပိူၼ်ႈၶိုၼ်ႈယႂ်ႇမႂ်ႇသုင်။ ႁဝ်းသမ်ႉၶၢၼ်ႉမီးတၢင်းၶတ်းၸႂ် ပေႃးၼႆၸိုင် ၸွင်ႇတေပဵၼ်သထေးလႆႈဢႃႈ။ ဢမ်ႇပဵၼ်သထေးလႆႈ။ ပေႃးဢမ်ႇပဵၼ်သထေးလႆႈ ပေႃးၼႆၸိုင် ၸွင်ႇတေၶၢမ်ႈပူၼ်ႉလႆႈ ၽဝၵူၼ်းၽၢၼ် ဢမ်ႇၶၢမ်ႈပူၼ်ႉလႆႈ ၸွင်ႇဝႃႈ ၽြႃးပဵၼ်ၸဝ်ႈ ပေႃးၶႂ်ႈပူၼ်ႉတၢင်းတုၵ်ႉၶ တေလႆႈဢဝ်သင်ၶၢမ်ႈ၊ ဢဝ်တၢင်းဝီႇရိယၶတ်းၸႂ်သေၶၢမ်ႈ ၸွင်ႇၸႂ်ႈဢမ်ႇၸႂ်ႈ။ ၸင်ႇဝႃႈ ၵၢၼ်ဝီႇရိယၼႆႉ ႁဝ်းၶႂ်ႈမေႃပိင်ႇၺႃႇ သမ်ႉၶၢၼ်ႉသွၼ်ၶၢၼ်ႉဢၢၼ်ႇ ၸွင်ႇလႆႈမေႃ၊ ႁဝ်းၶႂ်ႈမီးငိုၼ်းမီးၶမ်း သမ်ႉၶၢၼ်ႉႁဵတ်းၵၢၼ်ပၢႆးမၢၵ်ႈမီး ၸွင်ႇလႆႈမီးလႆႈ၊ ႁဝ်းသမ်ႉၶႂ်ႈလႆႈတြႃးယူႇ သမ်ႉၶၢၼ်ႉၼင်ႈတြႃး ၸွင်ႇတေလႆႈ၊ ႁဝ်းၶႂ်ႈလႆႈတၢင်းႁူႉတၢင်းႁၼ် သမ်ႉၶၢၼ်ႉထွမ်ႇတြႃး ၸွင်ႇတေလႆႈ၊ ဢမ်ႇလႆႈ။ ၸင်ႇဝႃႈ ဢၼ်ၶၢၼ်ႉၼၼ်ႉ တေလႆႈဢဝ်သင်ၶၢမ်ႈပႅတ်ႈလႃႇၼႆ တေလႆႈဢဝ်တၢင်းၶတ်းၸႂ်ၼႆႉ တေၶၢမ်ႈပႅတ်ႈမၼ်းၼႃႇ ၸႂ်ႈၼႃႇလႃႇ။ ပေႃးမီးတၢင်းၶတ်းၸႂ် ပေႃးမီးတၢင်းၶတ်းၸႂ် ၵၢၼ်ဢၼ်လႂ်ၵေႃႈယႃႇ တႃႇဢမ်ႇယွမ်းမီး ၸွင်ႇၸႂ်ႈဢမ်ႇၸႂ်ႈ။ ၸင်ႇဢမ်ႇဝႃႈၵၢၼ်ပၢႆးမၢၵ်ႈမီး ဢမ်ႇဝႃႈၵၢၼ်ပၢႆးပိင်ႇၺႃႇ ဢမ်ႇဝႃႈၵၢၼ်ပၢႆး ဢမ်ႇဝႃႈၵၢၼ်လီၵုသူဝ်ႇ ဢမ်ႇဝႃႈၵၢၼ်မိူင်း ဢမ်ႇဝႃႈၵၢၼ်ၵူႈသမ်ႇသႅၼ်းပိူင်ၼႆႉၼႆ ပေႃးမီးတၢင်းၶတ်းၸႂ် ပေႃးၼႆတႄႉၵေႃႈ မၼ်းတိုၼ်းထိုင်တီႈႁွတ်ႈတီႈပၢႆဢႃႈ ၼႆ ၸင်ႇဝႃႈ ၽြႃးပဵၼ်ၸဝ်ႈဝႃႈ ပေႃးၶႂ်ႈပူၼ်ႉတၢင်းတုၵ်ႉၶၼႆ တေလႆႈမီးတၢင်းၶတ်းၸႂ် တေလႆႈမီးဝီႇရိယ ၼႆ ၸင်ႇဝႃႈ ၸဝ်ႈသြႃႇၶဝ်ဝႃႈ ယေႃးၵီႇၶဝ် လူဝ်ႇလႆႈၶတ်းၸႂ်ယၵ်ႉ ၶတ်းၸႂ်ယိူၼ်ႉ ၸင်ႇဝႃႈ ဢၼ်ၼႆႉပဵၼ်ၶေႃႈၵႂၢမ်းၽြႃးပဵၼ်ၸဝ်ႈၼႆ ၸွင်ႇမႅၼ်ႈၼႃႇ မႅၼ်ႈ ၼေႃႈ။ ၵေႃႈၼႆ မၢႆသီႇ ၼႂ်းလေႃးၵၼႆႉ ဢၼ်ၸိုၼ်ႈၸၢင်ႇလိူဝ်ပိူၼ်ႈၼၼ်ႉ ပဵၼ်သင် ဝႃႈၵေႃႈ ၼႂ်းလေႃးၵၼႆႉ ဢၼ်ၸိုၼ်ႈၸၢင်ႇလိူဝ်ပိူၼ်ႈၼၼ်ႉ ပဵၼ်သင်။ ၽြႃးပဵၼ်ၸဝ်ႈဝႃႈ ပဵၼ်ပိင်ႇၺႃႇ ပဵၼ်ဢၼ်ၵေႃႈ ပိင်ႇၺႃႇဢၼ်ဝႃႈၼႆႉ ၺၢၼ်ႇဢၼ်ဝႃႈၼႆႉ ဝႃႈၸိူင်ႉႁိုဝ်လႃႇ။ ပိင်ႇၺႃႇၺၢၼ်ႇၼႆႉ ပဵၼ်ဢၼ်မေႃ ႁဝ်းမေႃၸႅၵ်ႇၽေ ဢၼ်ၽိတ်းဢၼ်ထုၵ်ႇ၊ ႁဝ်းမေႃၸႅၵ်ႇၽေ ဢၼ်လီဢၼ်ႁၢႆႉ၊ ႁဝ်းမေႃၸႅၵ်ႇၽေ ၵုသူဝ်ႇဢၵုသူဝ်ႇ၊ ႁဝ်းမေႃၸႅၵ်ႇၽေ ဢၼ်မီးၽွၼ်းလီလႄႈ ဢၼ်မီးၽွၼ်းလီ၊ ဢၼ်ၼၼ်ႉ ပိူၼ်ႈႁွင်ႉပိင်ႇၺႃႇယဝ်ႉ။ ၸွင်ႇၸႂ်ႈ။ ပေႃးႁဝ်းဢမ်ႇမီးပိင်ႇၺႃႇ ပေႃးၼႆၸိုင်ၼႆႉ ပေႃးဢမ်ႇမီးပိင်ႇၺႃႇ ႁဝ်းဢမ်ႇမေႃၸႅၵ်ႇၽေ ဢၼ်ၽိတ်းဢၼ်ထုၵ်ႇ၊ ႁဝ်းဢမ်ႇမေႃၸႅၵ်ႇၽေ ၵုသူဝ်ႇဢၵုသူဝ်ႇ၊ ႁဝ်းဢမ်ႇမေႃၸႅၵ်ႇၽေ ဢၼ်လီဢၼ်ႁၢႆႉ၊ ႁဝ်းဢမ်ႇမေႃၸႅၵ်ႇၽေ ဢၼ်မီးၽွၼ်းလီ ဢမ်ႇမီးၽွၼ်းလီ ပေႃးၼႆၵေႃႈ ႁဝ်းယူႇၼႂ်းလေႃးၵႃႉၼႆႉၵေႃႈ မၼ်းထူးသၢင်ႇၼႆ။ ၸင်ႇဝႃႈ ဢၼ်သိုၼ်ႈသၢင်ႇလိူဝ်ပိူၼ်ႈၼၼ်ႉ ပဵၼ်ပိင်ႇၺႃႇၼႆ။ ၸင်ႇပေႃးၵူၼ်းႁဝ်းၼႆႉ ပေႃးမီးပိင်ႇၺႃႇ ပေႃးၼႆၵေႃႈ ႁဝ်းမေႃၸႅၵ်ႇၽေ ဢၼ်ၽိတ်းဢၼ်ထုၵ်ႇၼႆ။ ပေႃးႁဵတ်းဢၼ်ၼႆႉ မၼ်းတေပဵၼ်ၼႆ၊ ပေႃးႁဵတ်းဢၼ်ၼႆႉ မၼ်းတေပဵၼ်ၼႆၼႆ။ ပေႃးႁဝ်းမေႃၸႅၵ်ႇၽေဢၼ်ၼၼ်ႉ ပေႃးၼႆၵေႃႈ မဵဝ်းပဵၼ်ၵၢၼ်ဢၵုသူဝ်ႇ ဢၼ်မီးတၢင်းၽိတ်းၼၼ်ႉ ႁဝ်းငိူင်ႉဝႄႈပႅတ်ႈၼႆၵေႃႈ ႁဝ်းဢမ်ႇလႆႈမႆႈၸႂ်။ ဢၼ်ၼႆႉပဵၼ်ၵၢၼ်လီ ႁဝ်းႁဵတ်းသၢင်ႈၼႆၵေႃႈ ပဵၼ်ၽွၼ်းလီပုၼ်ႈတႃႇႁဝ်း။ ၵမ်းၼႆႉ ပေႃးမေႃငိူင်ႉဝႄႈဢၼ်ႁၢႆႉႁႄလႄႈ လိူၵ်ႈႁဵတ်းဢၼ်လီ ပေႃးၼႆ ႁဝ်းယူႇၼႂ်းလေႃးၵႃႉၼႆႉ ၶႅမ်ႉႁႃႉ ဢမ်ႇၶႅမ်ႉႁႃႉ။ ႁဝ်းၵႂႃႇတၢင်းလႂ်ၵေႃႈ ဢမ်ႇႁဵတ်းတၢင်းၽိတ်းသေပွၵ်ႈ၊ ၵႂႃႇတၢင်းလႂ်ၵေႃႈ ႁဝ်း ၼႂ်းသိၼ်ႁႃႈသိၼ်ၼႆႉ ႁဝ်းတဵမ်ထူၼ်ႈ ပေႃးၼႆၵေႃႈ ႁဝ်းၵႂႃႇတၢင်းလႂ်ၵေႃႈ ပိူၼ်ႈၼပ်ႉယမ် ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉ ၵၢၼ်တႃႇၼၵေႃႈ ႁဝ်းပႃးႁဝ်း၊ ၵၢၼ်သီႇလၵေႃႈ ႁဝ်းပႃးႁဝ်း၊ ၵၢၼ်ၽႃႇဝၼႃႇၼင်ႈတြႃးၵေႃႈ ႁဝ်းၵႆႉၵႂႃႇ ၵႆႉၸွႆႈပိူၼ်ႈ။ မိူၼ်ၼင်ႇၼႂ်းဝၢၼ်ႈၼႂ်းသူၼ် ၼႂ်းပွၵ်ႉၼႂ်းၽၢႆႇၵေႃႈ ႁဝ်းၸွႆႈပိူၼ်ႈ။ ပေႃးၼႆ ႁဝ်းၵႂႃႇတၢင်းလႂ်ၵေႃႈ ဢူဝ်း ပေႃႈထဝ်ႈၼႆႉ မႄႈထဝ်ႈၼႆႉ ပၢင်တြႃးၵေႃႈ မၼ်းၵႆႉၶဝ်ႈ ဢမ်ႇၼၼ်ၵေႃႈ မၼ်းလွင်းသွမ်းၵူႈဝၼ်း ဢမ်ႇၼၼ်ၵေႃႈ ၵၢၼ်တႃႇၼၵၢၼ်ၼၼ်ႉ မၼ်းယိုၼ်းထိုင်လႆႈ မၼ်းမေႃလူႇမေႃတၢၼ်း မႄႈထဝ်ႈၼႆႉ ပေႃႈထဝ်ႈၼႆႉ မီးသိၼ်မီးထမ်းၼႆ ႁဝ်းယူႇႁင်းၵူၺ်းၵေႃႈ ပိူၼ်ႈၼပ်ႉယမ် ၸွင်ႇၸႂ်ႈဢမ်ႇၸႂ်ႈ။ မိူၼ်ၼင်ႇပေႃႈႁဝ်းၶဝ် ၵူၼ်းထဝ်ႈၼႆႉၵေႃႈ ပေႃးၵူၼ်းမီးသိၼ်မီးထမ်းၼႆ ပေႃးၵႂႃႇလႄႇႁိူၼ်းပိူၼ်ႈ ပေႃးၼႆၸိုင် ဢေႃႈ ပေႃႈထဝ်ႈၶိုၼ်ႈမႃးတၢင်းၼိူဝ်ၶႃႈ၊ မႄႈထဝ်ႈပိူၼ်ႈၶိုၼ်ႈမႃးတၢင်းၼိူဝ်ၶႃႈၼႆ ပိူၼ်ႈဝႆႉပၼ်ဢွင်ႈတီႈယူႇႁဝ်း ပေႃးမီးသိၼ်မီးထမ်း ၸႂ်ႈႁိုဝ်လႃႇ။ ပေႃးမီးသိၼ်မီးထမ်းၼႆ ပိူၼ်ႈဝႆႉပၼ်တီႈယူႇႁဝ်း။ ယဝ်ႉ ပေႃးသမ်ႉထုလုၵ်ႉထူထူ ၸွမ်းလွၼ်ႉပိူၼ်ႈ ပိူၼ်ႈၵိၼ်ၸိူင်ႉႁဝ်းၵိၼ်ၸိူင်ႉၼၼ်ၼႆ ၶိုၼ်ႈမိူဝ်းႁိူၼ်းပိူၼ်ႈၼႆ ပိူၼ်ႈဝႃႈၸိူင်ႉ တူၺ်းတူၺ်းႁဵၼ်းၼင်ႈလႃႈ ပိူၼ်ႈဝႃႈၼႆၵမ်းလဵဝ် ၸႂ်ႈႁိုဝ်လႃႇ။ ဢၼ်ၼႆႉ ၽွၼ်းလီသင်လႄႈၼႆ ၽွၼ်းလီ ႁဝ်းႁဵတ်းၵၢၼ်လီလႄႈ ဢမ်ႇႁဵတ်းၵၢၼ်လီ။ ပေႃးတၢင်းၵိၼ်တၢင်းသူတ်ႉၵေႃႈ မၢင်ၸိူင်ႉၼင်ႇလွၼ်ႉ၊ တၢင်းၵႂႃႇတၢင်းပႆၵေႃႈ မၢင်ၸိူင်ႉၼင်ႇလွၼ်ႉၼႆ ပိူၼ်ႈဝႃႈၸိူင်ႉႁိုဝ် ၵူၼ်းလူင်ၼႆႉ ၵူၼ်းလူင်ယူႇ၊ မၼ်းၵိူတ်ႇႁိုင်ၼႆ ဢသၢၵ်ႈယႂ်ႇလႆႈပဵၼ်ၵူၼ်းလူင်ၵူၺ်းလူးၼႆ ၸွင်ႇပိူၼ်ႈဝႃႈႁႃႉဝႃႈ ၸႂ်ႈႁိုဝ်လႃႇ။ ပေႃးၼႆ ၸွင်ႇပိူၼ်ႈၼပ်ႉယမ်ႁဝ်း ၼပ်ႉယမ်။ သင်ဝႃႈ ႁဝ်းပဵၼ်ၵူၼ်းလူင်ယဝ်ႉၼႆ ႁဝ်းသမ်ႉမီးသိၼ်မီးထမ်းဢဝ် ပေႃးၼႆၸိုင် ႁဝ်းၵႂႃႇတၢင်းလႂ် ဢေႃႈ ပေႃႈထဝ်ႈၶိုၼ်ႈမႃးတၢင်းလႂ် မႄႈထဝ်ႈၶိုၼ်ႈမႃးတၢင်းလႂ်ၼႆၵေႃႈ ႁဝ်းၵေႃႈမီးၼႃႈမီးတႃ ပိူၼ်ႈၵေႃႈမီးၼႃႈမီးတႃ ပိူၼ်ႈၵေႃႈၼပ်ႉယမ်ႁဝ်း။ ဢၼ်ပိူၼ်ႈၼပ်ႉယမ်ႁဝ်းၼၼ်ႉၼႆ ပေႃးႁဝ်းဢမ်ႇၵျႃႉတႄႉ ပိူၼ်ႈဢမ်ႇၼပ်ႉယမ်ႁဝ်းလူး ၸွင်ႇၸႂ်ႈဢမ်ႇၸႂ်ႈ။ ပေႃးပိူၼ်ႈၼပ်ႉယမ်ႁဝ်းၼႆ ၸွင်ႇၸႂ်ႁဝ်းပျေႃႇႁႃႉ၊ ၸႂ်ႁဝ်းပျေႃႇ။ ၵူၼ်းၼႂ်းလေႃးၵႃႉၼႆႉ ၸွင်ႇယွၼ်းၶိုၼ်းႁႃႉ၊ ယွၼ်းၶိုၼ်း ၸွင်ႇၸႂ်ႈဢမ်ႇၸႂ်ႈ။ ၸဝ်ႈၵူၺ်းတႃႉၵေႃႈ ပေႃးဝႃႈ ဢလူဝ်း ၸဝ်ႈၵူၺ်းတႃႉ ႁေႃးတြႃးၶႅမ်ႉယႃႈၼႆႉ ဢူဝ်း ၶႂ်ႈႁေႃးဢၢႆႈ 3 ၸူဝ်ႈမူင်းၵၼ်ၼေႃႈ။ ၵေႃႈမၼ်းမီးၵူၼ်းထွမ်ႇမၼ်းၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈသင် ႁဝ်းပဵၼ်ပုထုဇဉ်ၼႆႉ ၸွင်ႇယွၼ်းၶိုၼ်း ယွၼ်းၶိုၼ်း ၸင်ႇဝႃႈ ႁဝ်းလူဝ်ႇမီးပိင်ႇၺႃႇ ဢၼ်မေႃၸႅၵ်ႇၽေ ဢၼ်ၽိတ်းဢၼ်ထုၵ်ႇ။ ပေႃးႁဝ်းမေႃၸႅၵ်ႇၽေ ဢၼ်ၽိတ်းဢၼ်ထုၵ်ႇ ပေႃးၼႆၵေႃႈ ႁဝ်းငိူင်ႉဝႄႈၵၢၼ်မိူၵ်ႈ လိူၵ်ႈႁဵတ်းၵၢၼ်လီ ပေႃးၼႆတႄႉ ႁဝ်းယူႇၼႂ်းလေႃးၵႃႉၵေႃႈ ႁၢင်ႈလီ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးႁဝ်းတၢႆၵႂႃႇၵေႃႈ တေႁွတ်ႈတီႈလီ ၸႂ်ႈႁိုဝ်။ ၸင်ႇဝႃႈ ဢၼ်ၸိုၼ်ႈၸၢင်ႇလိူဝ်ပိူၼ်ႈ ၼႂ်းလေႃးၵႃႉၼႆႉ ပဵၼ်ပိင်ႇၺႃႇဝႃႈ။ ယဝ်ႉၵႂႃႇလၢႆမဵဝ်းဢၼ်ၼႆႉ ႁႃး သီႇပႅတ်ႇမဵဝ်း။ လၢႆမဵဝ်းဢႃႈ၊ ပႅတ်ႇမဵဝ်းၼေႃႈ၊ ပႅတ်ႇမဵဝ်း။ ဢေႃႈ ႁူဝ်ၶေႃႈတြႃးဝႃႈၵေႃႈ မိူဝ်ႈၵႆႈၼႃႇ။ ႁူဝ်ၶေႃႈတြႃး ၽီလူးလူင်ၼႆႉ။ ဢေႃႈ ၸဝ်ႈႁဝ်းပႆႇလႆႈပၼ်ႁူဝ်ၶေႃႈတြႃး ၸဝ်ႈႁဝ်းၵေႃႈလိုမ်းၵေႃႈ။ ႁူဝ်ၶေႃႈတြႃးႁဝ်းသႂ်ႇဝႆႉဝႃႈ ၶေႃႈထၢမ်ၶိုၵ်ႉ ၶေႃႈတွပ်ႇလိုၵ်ႉ ၼႆဝႃႈ။ ပႆႇၵေႃႈ ၶေႃႈထၢမ်ၶိုၵ်ႉ ၶေႃႈတွပ်ႇလိုၵ်ႉ။ ဝႃႈလႆႈထႅင်ႈၵမ်းၼိုင်ႈ၊ ၶေႃႈထၢမ်ၶိုၵ်ႉ ၶေႃႈတွပ်ႇလိုၵ်ႉ။ ဢၼ်ၽီလူးဢႃႇလဝၵ ထၢမ်ၽြႃးပဵၼ်ၸဝ်ႈၼႆႉ ပေႃးထၢမ်ၸိူဝ်းၼႆႉ ၸွင်ႇတေမေႃတွပ်ႇဢေႃႈ။ ဢမ်ႇမေႃတွပ်ႇ။ ၶေႃႈထၢမ်ၸွင်ႇၶိုၵ်ႉၶႃႈ ဢမ်ႇၶိုၵ်ႉၶႃႈ။ ၵေႃႈၼႆ ဢၼ်ၽြႃးပဵၼ်ၸဝ်ႈၶိုၼ်းတွပ်ႇပၼ်ၼႆႉ ၸွင်ႇလိုၵ်ႉလမ်ႇႁႃႉ ဢမ်ႇလိုၵ်ႉလမ်ႇႁႃႉ။ လိူဝ်သေၽြႃးပဵၼ်ၸဝ်ႈ ၽႂ်ဢမ်ႇတွပ်ႇလႆႈလူး ၸွင်ႇၸႂ်ႈဢမ်ႇၸႂ်ႈ။ ၸွမ်းပိူဝ်ႈၸိူင်ႉၼၼ် တွင်းဝႃႈ ႁူဝ်ၶေႃႈတြႃးၼႆႉ မိူဝ်ႈၵႆႈ ၸဝ်ႈလိုမ်းပၼ်ၼႃႇ၊ 40 လိုမ်းၼႃႇ ၼႆဝႃႈၼေႃႈ။ ၸဝ်ႈၵေႃႈလိုမ်းမႃးလွႆးလွႆးၼႄႇ။ ၵိၼ်ၼမ်ႉၵမ်းၵၼ်ၼေႃႈ။ ၶေႃႈထၢမ်မၢႆၼိုင်ႈ ၽြႃးႁဝ်းတေလၢတ်ႈၶိုၼ်းသီႇမဵဝ်း ဢွၼ်တၢင်း။ မၢႆၼိုင်ႈ ၽီလူးထၢမ်ဝႃႈ ၶူဝ်းၶွင်ဢုတ်ႉၸႃႇ ၽူႈၸၢႆးလီၼႆႉ ပဵၼ်သင်၊ ၽြႃးပဵၼ်ၸဝ်ႈဝႃႈ ပဵၼ်သတ်ႉထႃႇ ၸႂ်ႈၼေႃႈ။ မၢႆသွင် ၽီလူးဝႃႈ တႃႇတေလႆႈၵတ်းယဵၼ်ၼႆႉ တေလႆႈႁဵတ်းႁိုဝ်၊ ၽြႃးပဵၼ်ၸဝ်ႈဝႃႈ တေလႆႈၵျၢင်ႉၸွမ်းတြႃး၊ တေလႆႈငိူင်ႉဝေႈ ၵႃႇယၵမ်ႇဢၵုသူဝ်ႇ ဝၸီႇၵမ်ႇဢၵုသူဝ်ႇ မၼေႃးၵမ်ႇဢၵုသူဝ်ႇ ၸွင်ႇၸႂ်ႈဢမ်ႇၸႂ်ႈ။ တေလႆႈႁဵတ်းၵႃႇယၵမ်ႇၵုသူဝ်ႇ ဝၸီႇၵမ်ႇၵုသူဝ်ႇ မၼေႃးၵမ်ႇၵုသူဝ်ႇ ၸႂ်ႈၼေႃႈ။ တေလႆႈၵျၢင်ႉၵမ်ၸွမ်းတြႃးဢၼ်ၼၼ်ႉ။ ၵေႃႈၼႆ မၢႆသၢမ် ၼႂ်းလေႃးၵၼႆႉ ဢရသႃႇဢၼ်ၶႅမ်ႉသုတ်းလိူဝ်ပိူၼ်ႈၼၼ်ႉ ပဵၼ်သင်။ ၽြႃးပဵၼ်ၸဝ်ႈဝႃႈ ပဵၼ်သဵတ်ႈၸႃႇတြႃး လွင်ႈမၢၼ်ႇမႅၼ်ႈ ၸႂ်ႈႁိုဝ်။ ၵေႃႈၼႆ မၢႆသီႇ ၼႂ်းလေႃးၵၼႆႉ ၵၢၼ်လဵင်ႉတွင်ႉဢၼ်မျၢတ်ႈလိူဝ်ပိူၼ်ႈၼၼ်ႉ ပဵၼ်သင်။ ပဵၼ်ၵၢၼ်ဢၼ်ၵိၼ်ၸွမ်းပိင်ႇၺႃႇၸဝ်ႈၵဝ်ႇ ၸႂ်ႈၼေႃႈ။ သီႇဢၼ်ၼႆႉ တွင်းဝႆႉၼေႃႈ။ ၵေႃႈၼႆ ထႅင်ႈသီႇဢၼ် သမ်ႉဝႃႈၸိူင်ႉႁိုဝ်ၼႆ ၽြႃးပဵၼ်ၸဝ်ႈတီႈၶႃႈ ၽိလုထၢမ်ဝႃႈ တႃႇတေပူၼ်ႉ ၶၢမ်ႈပူၼ်ႉလႆႈ သမ်ႇသရႃႇလူင်ၼႆႉ တေလႆႈဢဝ်သင်ၶၢမ်ႈ။ ၽြႃးပဵၼ်ၸဝ်ႈဝႃႈ တေလႆႈဢဝ်သတ်ႉထႃႇတြႃးသေၶၢမ်ႈ ၸႂ်ႈႁိုဝ်လႃႇ။ သတ်ႉထႃႇတြႃး လွင်ႈယုမ်ႇယမ် ၵုသူဝ်ႇဢၵုသူဝ်ႇၼၼ်ႉသေၶၢမ်ႈ၊ သတ်ႉထႃႇတြႃး ဢၼ်ယုမ်ႇယမ် ၽြႃး တြႃး သင်ႇၶႃႇၼၼ်ႉသေၶၢမ်ႈ။ ၵေႃႈၼႆ တႃႇတေၶၢမ်ႈလႆႈ ၼမ်ႉဢေႃးၵသီႇမေႇၶလူး တေလႆႈဢဝ်သင်ၶၢမ်ႈ။ ၽြႃးပဵၼ်ၸဝ်ႈဝႃႈ တေလႆႈဢဝ်တြႃးဢမ်ႇလူင်လိုမ်း ဢပမႃႇတတြႃးသေၶၢမ်ႈ။ ပေႃးႁဝ်းဢမ်ႇလူင်လိုမ်း ပေႃးဢမ်ႇယူႇလူင်တူဝ်လိုမ်းၶိင်းၵေႃႈ ႁဝ်းတေႁဵတ်းၵၢၼ်လီၵုသူဝ်ႇၼမ်ၼမ်။ ပေႃးမီးၵၢၼ်လီၵုသူဝ်ႇၼမ်ၼမ် ၸွင်ႇႁဝ်းတေၶၢမ်ႈလႆႈႁႃႉ ဢမ်ႇၶၢမ်ႈလႆႈႁႃႉ။ ၶၢမ်ႈလႆႈဢိူဝ်ႈ။ ၸင်ႇဝႃႈ တႃႇတေၶၢမ်ႈၼမ်ႉဢေႃးၵသီႇမေႇၼၼ်ႉ တေလႆႈဢဝ်တြႃးဢမ်ႇလူင်လိုမ်းသေၶၢမ်ႈ တွင်းၼေႃႈ။ ၵေႃႈၼႆ မၢႆသၢမ် တႃႇတေပူၼ်ႉတၢင်းတုၵ်ႉၶ တေလႆႈဢဝ်သင်ၶၢမ်ႈ။ ၽြႃးပဵၼ်ၸဝ်ႈဝႃႈ တေလႆႈဢဝ်တၢင်းၶတ်းၸႂ်ဝီႇရိယသေၶၢမ်ႈ ၸႂ်ႈႁိုဝ်။ ပေႃးၶႂ်ႈပူၼ်ႉၵူၼ်းၽၢၼ်ၵေႃႈ တေလႆႈၶတ်းၸႂ်ႁဵတ်းၵၢၼ် ၸင်ႇပဵၼ်ၵူၼ်းမီးၼၼ်ႉၼႃႇ ၸႂ်ႈႁိုဝ်လႃႇၼေႃႈ။ ပေႃးၶႂ်ႈပဵၼ်ၵူၼ်းမီးပိင်ႇၺႃႇၵေႃႈ တေလႆႈဢဝ်တၢင်းၶတ်းၸႂ်ၶၢမ်ႈႁႂ်ႈလႆႈ လွင်ႈတၢင်းၶၢၼ်ႉႁဝ်းၼၼ်ႉ တေႃႇသူႈလွင်ႈတၢင်းၶၢၼ်ႉၼႆႉ ၶတ်းၸႂ်ႁဵတ်းၼႆႉ မၼ်းၵေႃႈတေပဵၼ်ၵူၼ်းမီးပိင်ႇၺႃႇမႃးၼၼ်ႉ။ ဢၼ်ၼႆႉ ၵေႃႈၼႆ မၢႆသီႇ ၼႂ်းလေႃးၵၼႆႉ ဢၼ်ၸိုၼ်ႈၸၢင်ႇလိူဝ်ပိူၼ်ႈၼၼ်ႉ ပဵၼ်သင်ၼႆ ၽြႃးပဵၼ်ၸဝ်ႈဝႃႈ ပဵၼ်ပိင်ႇၺႃႇ။ ပဵၼ်ၼင်ႇၵေႃႈ ပဵၼ်ပိင်ႇၺႃႇ ပဵၼ်ပိင်ႇၺႃႇ ဢၼ်ၸႅၵ်ႇပေႁၼ် ၵုသူဝ်ႇဢၵုသူဝ်ႇၼႆႉ ဢၼ်ၽိတ်းဢၼ်ထုၵ်ႇၼႆႉ။ ၵေႃႈၼႆ ၵမ်းလိုၼ်းသုတ်းမႃးၼႆႉ ၽြႃးပဵၼ် ၽီလူးသမ်ႉထၢမ်ထႅင်ႈလၢႆၶေႃႈၼႆႉ ထၢမ်ထႅင်ႈႁႃႈၶေႃႈ ယေႃးၵီႇၶဝ် ထႅင်ႈလၢႆၶေႃႈၵေႃႈ ထၢမ်ထႅင်ႈႁႃႈၶေႃႈ။ ၵေႃႈၼႆ ၽီလူးဝႃႈ ၽြႃးပဵၼ်ၸဝ်ႈတီႈၶႃႈ တႃႇတေလႆႈပိင်ႇၺႃႇၼၼ်ႉ တေလႆႈႁဵတ်းႁိုဝ် ၼႆႉ ထၢမ်မႃး ၶေႃႈထၢမ်ၸွင်ႇၶႅမ်ႉ ၶႅမ်ႉဝႃႈ တႃႇတေလႆႈပိင်ႇၺႃႇၼႆႉ တေလႆႈႁဵတ်းႁိုဝ်ၼႆႉ ၽြႃးပဵၼ်ၸဝ်ႈဝႃႈ ၽီလူးလႃႇဝၵဢိူၺ်း ပေႃးၸဝ်ႈၵဝ်ႇၶႂ်ႈမေႃပိင်ႇၺႃႇ ပေႃးၼႆၸိုင် တေလႆႈယုမ်ႇယမ်ၼိူဝ်ပိင်ႇၺႃႇ မၢႆၼိုင်ႈ။ တေလႆႈႁဵတ်းသင်ၵေႃႈ ၸဝ်ႈၵဝ်ႇသမ်ႉၶႂ်ႈမေႃပိင်ႇၺႃႇ ပေႇတၢင်ႇၵလႃး ၸဝ်ႈၵဝ်ႇသမ်ႉမေႃ ၸဝ်ႈၵဝ်ႇသမ်ႉယုမ်ႇပေႇတၢင်ႇ ဝႃႈၼႆၸိုင် ၸွင်ႇတေမေႃလႆႈႁႃႉ။ ၸႂ်ႈဢမ်ႇၸႂ်ႈၵေႃႈ ဢမ်ႇႁူႉၼႆၵေႃႈ ၸွင်ႇတေမီးၸႂ်ၶႂ်ႈႁဵၼ်း မီးၸႂ်ၶႂ်ႈႁဵၼ်း။ ပိူင်တႅၵ်ႈ မိူၼ်ၸိူင်ႉဝႃႈ ၸဝ်ႈၵဝ်ႇ ၶႂ်ႈမေႃ မိူၼ်ၸိူင်ႉၼင်ႇဝႃႈ လွင်ႈမေးၵႃးၼႆလႄႈ ပေႃးဝႃႈၸဝ်ႈၵဝ်ႇသမ်ႉ ယုမ်ႇယမ်လွင်ႈမေးၵႃး ပေႃးၼၼ်ၸိုင် ပေႃးဝႃႈ ဢမ်ႇယုမ်ႇယမ်လိူဝ်မၼ်းၼႆၵေႃႈ ဢမ်ႇဝႆႉၵႃႈၶၼ်မၼ်းၼၼ်ႉ ၸွင်ႇတေမေႃလႆႈ။ ၸင်ႇဝႃႈ မၢႆၼိုင်ႈၼႆႉ တေလႆႈယုမ်ႇယမ်ၼိူဝ်ပိင်ႇၺႃႇၼႆဝႃႈ။ ၵႃႈၼႆႉ မီးပေႃႈ ၼမ်ႉမီးယူႇ လႄႈ လႄႈ မီး တွင်းယႃႈၸႃၼႆႉႁႃႉ။ မၢႆၼိုင်ႈၼႆႉ တေလႆႈယုမ်ႇယမ်ၼိူဝ်ပိင်ႇၺႃႇဝႃႈ။ ပေႃးႁဝ်းၶႂ်ႈမေႃပိင်ႇၺႃႇသင်သေၵေႃႈယဝ်ႉ ႁဝ်းတေလႆႈယုမ်ႇယမ်ၼိူဝ်မၼ်းၼႆ ႁဝ်းၸင်ႇၵႂႃႇႁဵၼ်း။ ပေႃးႁဝ်းၵႂႃႇႁဵၼ်းဝႃႈၼႆၸိုင် ႁဝ်းၸင်ႇတေလႆႈပႃးၸႂ်၊ ပေႃးပႃးၸႂ်ယဝ်ႉ မၼ်းၸင်ႇတေမေႃလူး ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉ မၢႆသွင် သမ်ႉတေလႆႈမီးသတိဝႃႈ။ ႁဝ်းတေလႆႈမီးသတိသေ ႁဵၼ်းၸွမ်းၼင်ႇပိင်ႇၺႃႇဢၼ်ၼႆႉ။ ပေႃးႁဝ်းမီးသတိဝႃႈၼႆ ဢၼ်ၵဝ်ႁဵၼ်းၼႆႉ ပိင်ႇၺႃႇၼႆႉ မၼ်းပဵၼ်ၸိူင်ႉၼႆၸိူင်ႉၼႆ မီးသတိႁဵတ်းၸွမ်း ၸႂ်ႁဝ်းဢမ်ႇၽုင်ႉဢမ်ႇပိဝ်ႁႄလႄႈ ၸႂ်ႁဝ်းပႃးၵႂႃႇၸွမ်း လွင်ႈပိင်ႇၺႃႇ ပေႃးၼႆၵေႃႈ ႁဝ်းတေၸဵဝ်းမေႃၼႆ ၸွင်ႇဝႃႈ။ ႁဝ်းတေလႆႈမီးသတိဝႃႈ။ ၵႃႈၼႆႉ မီးသတိယဝ်ႉၼႆ ယဝ်ႉႁႃႉၼႆ ပႆႇၵႃႈ သမ်ႉတေလႆႈၽိုၵ်းဝႃႈ တေလႆႈႁဵတ်းသင်ၵေႃႈ ၵမ်းၼႆႉ မိူၼ်ၸိူင်ႉၼင်ႇဝႃႈ ႁဝ်းၶႂ်ႈမေႃပိၺ်ႇၺႃႇ တၢၼ်ႇႁိုဝ်မေႃ ႁဝ်းၶႂ်ႈသွၼ်မႃး တၢၼ်ႇႁိုဝ်သွၼ်ၼႃႇ။ ပေႃးႁဝ်းဢမ်ႇၽိုၵ်းဝႃႈၼႆ ၸွင်ႇႁဝ်းတေမေႃလႆႈႁႃႉ။ ဢမ်ႇမေႃလႆႈ ယဝ်ႉၵေႃႈ ဢေႃႈၶႃႈ။ မိူၼ်ၼင်ႇၸဝ်ႈၶဝ်ပဵၼ်ၵူၼ်းႁေႃးတြႃးၵေႃႈ တေပဵၼ်ၼင်ႇၵဝ်ႇဢေႃႈ။ ပေႃးတေၸႃႉႁေႃးၼိုင်ႈပွၵ်ႈၼႆ မၼ်းလီထွမ်ႇတြႃးၼႆ ယိပ်းမေႃႈယိပ်းဢၢင်ႇလူင်းဝႃႈၼႆ ယဝ်ႉၵေႃႈ ဢေႃႈၶႃႈ။ ဢၼ်ႁဝ်း တီႈဢၼ်ႁဝ်းၶႂ်ႈဝႃႈ သမ်ႉလႆႈဝႃႈ၊ တီႈဢၼ်ႁဝ်းသမ်ႉၶႂ်ႈဝႃႈ သမ်ႉလႆႈဝႃႈၼႆ ဢမ်ႇလီထွမ်ႇ။ မၼ်းပဵၼ်ၼၼ်ၵေႃႈ ၸင်ႇဝႃႈ ႁဝ်းၶႂ်ႈမေႃပိၺ်ႇၺႃႇသင်ၵေႃႈ တေလႆႈၽိုၵ်းၵႂႃႇ။ ၽြႃးပဵၼ်ၸဝ်ႈဝႃႈ ၵႃႈၼႆႉ မၢႆသီႇ သမ်ႉဝႃႈႁိုဝ်ၼႆ တေလႆႈၼပ်ႉၼပ်ႉယမ်ယမ်သေ ႁဵၼ်းဢဝ်။ တေလႆႈႁဵတ်းသင်ၵေႃႈ ၼပ်ႉၼပ်ႉယမ်ယမ်သေ ႁဵၼ်းဢဝ်။ ၸင်ႇဝႃႈ တႃႇလႆႈလႆႈပိၺ်ႇၺႃႇၼႆႉ ၼိုင်ႈ တေလႆႈယုမ်ႇယမ်ၼိူဝ်ပိၺ်ႇၺႃႇ။ ဢေႃႈ ပိၺ်ႇၺႃႇဢၼ်ၼႆႉ ၵဝ်ၶႂ်ႈမေႃတႄႉဢေႃႈ၊ မၼ်းမီးၽွၼ်းလီၸိူင်ႉၼႆတႄႉဢေႃႈၼႆ ႁႂ်ႈယုမ်ႇယုမ်ႇယမ်ယမ်သေ ႁဵၼ်း။ ၵႃႈၼႆႉ မၢႆသွင် တေလႆႈမီးသတိ၊ ၸႂ်ႁဝ်းဢမ်ႇၽုၵ်ႉဢမ်ႇပိဝ်ႁႂ်ႈလႆႈ၊ ၸႂ်ႁဝ်းပၵ်းၸပ်းသႂ်ႇၼိူဝ်ပိၺ်ႇၺႃႇၼႆႉ ႁႂ်ႈႁဵၼ်းတႄႉႁဵၼ်းဝႃႈ။ ၵႃႈၼႆႉ မၢႆသၢမ်မႃး ပေႃးမေႃမႃးယဝ်ႉ တေလႆႈၽိုၵ်း။ မိူၼ်ၸိူင်ႉဝႃႈ ႁဝ်းၽိုၵ်းႁေႃႈၵႃးႁႃႉ၊ ႁဝ်းၽိုၵ်းၵႃႉၽိုၵ်းၶၢႆႁႃႉ၊ ႁဝ်းၽိုၵ်း မိူၼ်ၸိူင်ႉၶီႇလူတ်ႉၶီႇသင် တင်းမူတ်းတင်းသဵင်ႈၸိူဝ်းၼႆႉ ၵၢၼ်ၽိုၵ်းၼႆႉ မၼ်းႁဵတ်းႁႂ်ႈႁဝ်းမေႃ ႁဵတ်းႁႂ်ႈႁဝ်းလႅၼ်။ ၵူၺ်းၵႃႈ ၵႂၢမ်းတႆးႁဝ်းၼႆႉ မိူင်းလႄႈမိူင်းၼႆႉ ပိူင်ႈၵၼ်ၼႃႇ ယေႃးၵီႇၶဝ်။ ပေႃးမိူၼ်ၸိူင်ႉပီႈၼွင်ႉတႆးႁဝ်းၼႆႉ ပေႃးဝႃႈလႅၼ်ၼႆ ၸွင်ႇလူဝ်ႇၽိုၵ်းဢႃႈ၊ ဢမ်ႇလူဝ်ႇၽိုၵ်းဢႃႈ ၼေႃႈ။ ၵႃႈၼႆႉ ပေႃးဝႃႈၽိုၵ်းၼႆ ပွင်ႇဝႃႈ ပႆႇမေႃတႄႉတႄႉ၊ ပေႃးဝႃႈလႅၼ်ဢဝ်ၼႆ ပွင်ႇဝႃႈ ၵတ်ႉၶႅၼ်ႇဢဝ်လူး ၸႂ်ႈႁိုဝ်လႃႇ။ ပီႈၼွင်ႉတႆးၼိူဝ်ၶဝ် သမ်ႉဝႃႈၸိူင်ႉၼၼ်၊ ၸဝ်ႈၶဝ်ၵႂႃႇႁေႃးတြႃး တၢင်းမိူင်းၼိူဝ် တၢင်းမိူင်းၶၢင်ၸိူဝ်းၼႆႉ ပေႃးၽိုၵ်းၼႆ ၶဝ်ဝႃႈ လႅၼ်ၼႆဝႃႈ။ မိူဝ်ႈႁဝ်းၼႆႉ ပေႃးလႅၼ်ၼႆ ဢမ်ႇလူဝ်ႇၽိုၵ်းဢဝ်လူး ၸွင်ႇၸႂ်ႈဢမ်ႇၸႂ်ႈ။ ၸဝ်ႈၶဝ် မေႃသွၼ် တွႆႇတိုင်ႈမႃးသွၼ်ပၼ် တွၼ်ႈတီႈၸဝ်ႈႁဝ်း တီႈဝၢၼ်ႈၸဝ်ႈႁဝ်းၶဝ် လႅၼ်ၼႄႇ လႅၼ်ၼႄႇ ၼႆမႃးဝႃႈၼႃႇၶဝ်။ မၼ်းတႄႉၶႂ်ႈဝႃႈ ၽိုၵ်းႁႂ်ႈၽိုၵ်းၵၼ်လူး ၵႆႉၽိုၵ်းၵၼ်ၼႆၵႃႈ လွၼ်ႉၶဝ်သမ်ႉပွင်ႇၸႂ် ပေႃးလႅၼ်ၼႆ ၸၢင်ႈလူဝ်ႇၽိုၵ်းယဝ်ႉ တေမေႃသွၼ်ၼေႃႈ ၼႆဝႃႈၼႃႇ။ တႄႇဝႃႈ ၵႂၢမ်းၸိူဝ်းၼႆႉၵေႃႈ ႁဝ်းတေလႆႈႁူႉၼၼ်ႉၼႃႇ ၼေႃႈ။ တေလႆႈၽိုၵ်း ၵႃႈၼႆႉ မၢႆသီႇၼႆႉ တေလႆႈၼပ်ႉၼပ်ႉယမ်ယမ်သေ ႁဵၼ်းဢဝ်ၼႆႉ။ ႁဝ်းၶႂ်ႈမေႃပိၺ်ႇၺႃႇသင် တေလႆႈၼပ်ႉၼပ်ႉယမ်ယမ်သေ ႁဵၼ်းဢဝ်။ ၼၼ်ႉမီးသီႇမဵဝ်းၼေႃႈ။ တႃႇတေလႆႈပိၺ်ႇၺႃႇၼၼ်ႉ တေလႆႈယုမ်ႇယမ်ၼိူဝ်ပိၺ်ႇၺႃႇ၊ တေလႆႈမီးသတိ၊ တေလႆႈၽိုၵ်း၊ တေလႆႈၼပ်ႉၼပ်ႉယမ်ယမ်သေ ႁဵၼ်းဢဝ်ၼႆႉ မၼ်းၸင်ႇတေမေႃၼႆႉ။ ၵႃႈၼႆႉ မၢႆသွင် ၽြႃးပဵၼ်ၸဝ်ႈတီႈၶႃႈ တႃႇတေလႆႈဢုတ်ႉၸႃႇၶူဝ်းၶွင်ၼၼ်ႉ တေလႆႈႁဵတ်းႁိုဝ် ၼႆႉ ၽြႃးပဵၼ်ၸဝ်ႈဝႃႈ ဢလႃႇဝၵဢိူဝ်ႈ တႃႇတေလႆႈၶူဝ်းၶွင်ၼၼ်ႉ ၼိုင်ႈ တေလႆႈမေႃလိူၵ်ႈၵၢၼ်ဢၼ်ၵိုင်ႇႁဝ်းဢႃႈ။ ၼႆႉ တေလႆႈမေႃလိူၵ်ႈၵၢၼ်ဢၼ်ႁႅင်း ဢၼ်ၵိုင်ႇႁဝ်း။ ၵႃႈၼႆႉ ပေႃးဝႃႈမၼ်းဢမ်ႇမႅၼ်ႈတၢင်းဝႃႇသၼႃႇၸဝ်ႈၵဝ်ႇ၊ ပေႃးဢၼ်မၼ်းဢမ်ႇမႅၼ်ႈတၢင်းၸဝ်ႈၵဝ်ႇၶႂ်ႈမေႃ၊ ပေႃးဢၼ်ၸဝ်ႈၵဝ်ႇဢမ်ႇပႃးၸႂ်ၼႆ မၼ်းဢမ်ႇလႅၼ်လႆႈလူး။ ၸွင်ႇၸႂ်ႈဢမ်ႇၸႂ်ႈ။ ၸွင်ႇဝႃႈ ပိူၼ်ႈဝၢင်းၸဝ်ႈၵေႃးဝိတ တႆးၵေႃႉၸဝ်ႈ ဝၢင်းၸဝ်ႈဝႃႈ ၸဝ်ႈၶူး တြႃးဢၼ်ၸဝ်ႈၶူးတႅမ်ႈႁေႃးၸိူဝ်းၼၼ်ႉ ၸဝ်ႈၶူးၶိုၼ်းတႅမ်ႈႁႂ်ႈဢွၵ်ႇပဵၼ်ပပ်ႉလူး။ ၸဝ်ႈႁဝ်းဢမ်ႇပႃးၸႂ်တႅမ်ႈတီႈၶႃႈဢိတ်း ၸဝ်ႈႁဝ်းဢမ်ႇမေႃတႅမ်ႈ ယေႃးၵီႇၶဝ်။ ပိူၼ်ႈၸဝ်ႈဝၢင်း ပိူၼ်ႈဝႃႈၸိူင်ႉႁိုဝ်ၼႆ ၽိူဝ်ႇၸႂ်ႉၸဝ်ႈတႅမ်ႈၸူဝ်ႈမူင်း တႄႉၸဝ်ႈႁေႃးလူး ၸဝ်ႈၶၢမ်ႇႁေႃး ၸဝ်ႈဝႃႈၼႆ ၶဝ်ဢမ်ႇပႃးၸႂ်ၼႃႇ ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းဢမ်ႇပႃးၸႂ်ၵေႃႈ ဢမ်ႇမေႃတႅမ်ႈလိၵ်ႈ တူၺ်းလႃႈ မူႇလိၵ်ႈၸဝ်ႈၵေႃးဝိတၼႆႉ မီးႁဵတ်းပွၵ်ႈၶွင်ၸဝ်ႈ ၶဝ်ဢမ်ႇမေႃတႅမ်ႈၼၼ်ႉၼႃႇ ဢမ်ႇမေႃတႅမ်ႈ။ တႄႇဝႃႈ တေလႆႈမေႃလိူၵ်ႈၵၢၼ်ဢၼ်ၵိုင်ႇငၢမ်ႇႁဝ်း တႄႇဝႃႈ ပေႃႈမႄႈၶဝ်မၢင်ၸိူဝ်း ၼႂ်းမိူင်းႁဝ်းၼႆႉ ၼႂ်းမိူင်းမၢၼ်ႈပတ်းပိုၼ်ႉ ပေႃးလုၵ်ႈလၢင်းႁဝ်းမေႃပိၺ်ႇၺႃႇမႃးၼႆ ပေႃးလုၵ်ႈလၢင်းႁဝ်းတွပ်ႇ 10 တၢၼ်းၼႆ ၶႂ်ႈႁႂ်ႈပဵၼ်သြႃႇဝုၼ်ႇၵူႈၵေႃႉႁိုဝ် ၸွင်ႇၸႂ်ႈဢမ်ႇၸႂ်ႈ။ တွပ်ႇႁႂ်ႈ ပေႃးလုၵ်ႈပဵၼ်မေႃယႃ ပေႃးလုၵ်ႈၵဝ်လႆႈပဵၼ်မေႃယႃၼႆ ဢူႈမႄႈမီးၵုင်ႇၼၼ်ႉၼႃႇၼႃႇ တဵင်ႈမိပ်ႇလုၵ်ႈလၢင်းႁႂ်ႈပဵၼ်မေႃယႃ တီႈၵေႃႈ ဢၢႆႈၵျၢင်ႉဝႃႈ လုၵ်ႈလၢင်းမၼ်းပႃးၸႂ် ဢမ်ႇပႃးၸႂ် ယင်းဢမ်ႇႁူႉလူး ၸွင်ႇၸႂ်ႈဢမ်ႇၸႂ်ႈ။ ပေႃးဢမ်ႇပႃးၸႂ်ၼႆၵေႃႈ ႁဵၼ်းၵေႃႈႁဵၼ်းလုၵ်ႈႁဵၼ်းလၢပ်ႈႁေၵေႃႈ ဢမ်ႇမေႃတႄႉတႄႉ ဢမ်ႇမေႃတႄႉမေႃဝႃႈၼၼ်ႉၼႃႇ။ ႁဵတ်းၼႆၵေႃႈ ပိူၼ်ႈၵေႃႈပဵၼ်သြႃႇဝုၼ်ႇ မၼ်းၵေႃႈပဵၼ်သြႃႇဝုၼ်ႇ ပိူၼ်ႈၵေႃႈပဵၼ်မေႃယႃ မၼ်းၵေႃႈပဵၼ်မေႃယႃ မၼ်းပဵၼ်သၢင်ႈဢၼ်ၵတ်းၵတ်းၶၼ်ၶၼ်။ ၸင်ႇဝႃႈ ႁဵတ်းၵၢၼ်ၼႆႉ တေလႆႈမေႃလိူၵ်ႈၵၢၼ်ဢၼ်ၵိုင်ႇႁဝ်းဝႃႈ။ ၵႂၢမ်းတႆးဝႃႈၸိူင်ႉႁိုဝ်ၼႆ ပေႃးတေၵိၼ်ပႃ တေလႆႈမေႃလိူၵ်ႈၵၢင်ႉ။ ပေႃးတေၵိၼ်ပႃ တေလႆႈမေႃလိူၵ်ႈၶႃႈၼေႃႈ။ ပေႃးတေၵိၼ်ၸၢင်ႈ တေလႆႈမေႃလိူၵ်ႈၵၢၼ်ဝႃႈ ၸႂ်ႈႁိုဝ်လႃႇ။ ၵေႃႈၼႆ ႁဝ်းႁႃၵိၼ်ၸၢင်ႈပိူၼ်ႈၼႃႇ ႁဝ်းသမ်ႉဢႃႇယုယႂ်ႇ သမ်ႉမႃးၵိၼ်ၸၢင်ႈပိူၼ်ႈ တဵင်ႇဢၼ်ၼၵ်းမၼ်းၼႆႉ ၸွင်ႇၸဵဝ်းၵႂႃႇဢႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၸွင်ႇႁဝ်းလူဝ်ႇမေႃလိူၵ်ႈၼၼ်ႉၼႃႇဝႃႈ တေလႆႈမေႃလိူၵ်ႈဢၼ်ၵိုင်ႇငၢမ်ႇႁဝ်းဝႃႈ ၽြႃးပဵၼ်ၸဝ်ႈဝႃႈ။ ပေႃးၼႆ မၢႆသွင်သမ်ႉ တေလႆႈႁဵတ်းသင် တေလႆႈႁဵတ်းသၢင်ႈ။ ၸဝ်ႈၵဝ်ႇမေႃၼႃႈၵၢၼ်ၼႆႉ ၵဝ်တေႁဵတ်းၵၢၼ်ၵႃႉၵၢၼ်ၶၢႆ၊ ဢၼ်ၵႃႉၵၢၼ်ၶၢႆၼႆႉ ၵဝ်ပႃးၸႂ်ယဝ်ႉ၊ ၵိုင်ႇငၢမ်ႇၵဝ်ယဝ်ႉ၊ ၵဝ်ပႃးဝႃႇသၼႃႇယဝ်ႉ။ သမ်ႉႁဵတ်းမႃးၼႆ ၸိုင်ၸွင်ႇတေမီးငိုၼ်းလႆႈႁႃႉ။ ၵိၼ်ၼႆၼွၼ်းဝႃႈၼႆႉ ပိူၼ်ႈဢႃႇ လူဝ်ႇၵႃႉၸိူင်ႉၼႆ လူဝ်ႇၶၢႆၸိူင်ႉၼႆၼႆ ပိူၼ်ႈၶူဝ်ဝႆႉ ၸွင်ႇၸႂ်ႈဢမ်ႇၸႂ်ႈ။ ဢဝ်ဝႃႈ ၸဝ်ႈလၢတ်ႈၼႂ်းတိၵ်ႉတွၵ်ႉ ၸဝ်ႈဝႃႈၸိူင်ႉႁိုဝ်ၼႆ ႁဝ်းၶႂ်ႈပၼ်ပၢႆးဝူၼ်ႉပိူၼ်ႈၼႆႉ ပၼ်တၢင်းႁၼ်ထိုင်ပိူၼ်ႈ ပၼ်ပၢႆးဝူၼ်ႉပိူၼ်ႈၼႆႉ ၶႂ်ႈၶႅမ်ႉတၢၼ်ႇႁႂ်ႈၶႅမ်ႉ။ ပေႃးတူဝ်ၸဝ်ႈၵဝ်ႇဢမ်ႇလုၵ်ႉၽေႃႇၼမ်ႉၼႄတူဝ်ၼႆႉ ပိူၼ်ႈၶူဝ်ႁဝ်းဝႆႉ ၸွင်ႇၸႂ်ႈဢမ်ႇၸႂ်ႈ။ လူမ်ငႆႈ မၼ်းယင်းဢမ်ႇႁဵတ်းၼႄပိူၼ်ႈ ၸွင်ႇဝႃႈႁႃႉ ဢမ်ႇဝႃႈႁႃႉ။ ဢၼ်ၼႆႉၼႃႇ ၸွင်ႇဝႃႈ တေလႆႈႁဵတ်းသၢင်ႈ ယေႃးၵီႇၶဝ် ၶႂ်ႈလႆႈတြႃးၼႆ သမ်ႉမႃးၼင်ႈၸွင်ႇ သမ်ႉတေလႆႈႁႆႈ ဢမ်ႇလႆႈလူး ၸွင်ႇၸႂ်ႈဢမ်ႇၸႂ်ႈ။ ၶႃႈၶႂ်ႈလႆႈ ၶႃႈၶႂ်ႈႁဵတ်း ၶႃႈၶႂ်ႈလႆႈဝေႇဝိၸႃႇၵုသူဝ်ႇၼႆၼႆႉ သမ်ႉမႃးၵျွင်းႁႂ်ႈပွၵ်ႈၸွင်ႇ သမ်ႉတေလႆႈဢႃႈ။ မၼ်းဢမ်ႇလႆႈလူး ယေႃးၵီႇၶဝ် ၸႂ်ႈၼေႃႈ။ ၸွင်ႇဝႃႈ တေလႆႈႁဵတ်းသၢင်ႈ ၼႆၵေႃႈၼႆႉ မၢႆသၢမ်သမ်ႉ တေလႆႈမီးတၢင်းၶတ်းၸႂ်ဝီႇရိယ။ ပိူၼ်ႈႁဵတ်းၵၢၼ်ၼႃးၵေႃႈ ႁဝ်းႁဵတ်းၵၢၼ်ၼႃးၸိူင်ႉပိူၼ်ႈ ႁဵတ်းဢဝ်ပူၼ်ႉဝူတ်ႈပူၼ်ႉဝၢၼ်းၵေႃႈ သမ်ႉဢမ်ႇၶတ်းၸႂ်။ ပိူၼ်ႈႁဵတ်းၵၢၼ်ၵႃႉၵၢၼ်ၶၢႆၵေႃႈ ႁဵတ်းဢဝ်ပူၼ်ႉဝူတ်ႈပူၼ်ႉဝၢၼ်းၵေႃႈ သမ်ႉဢမ်ႇၶတ်းၸႂ်။ ပေႃးၼႆၸိုင် တႃႇတေမၢၵ်ႈမီးၸိူင်ႉပိူၼ်ႈၼႆ ၸွင်ႇတေပဵၼ်လႆႈ။ မၼ်းပဵၼ်လႆႈ။ ၽြႃးပဵၼ်ၸဝ်ႈဝႃႈ တႃႇတေလႆႈၵု တႃႇတေလႆႈၶူဝ်းၶွင်ၼၼ်ႉ တေလႆႈမီးသၢမ်ပိူင်ဝႃႈ။ မၢႆၼိုင်ႈ တေလႆႈမေႃလိူၵ်ႈၵၢၼ်ဢၼ်ၵိုင်ႇႁဝ်း။ မၢႆသွင် တေလႆႈႁဵတ်းသၢင်ႈ။ မၢႆသၢမ် တေလႆႈမီးတၢင်းၶတ်းၸႂ်ၼႆ ၽြႃးပဵၼ်ၸဝ်ႈဝႃႈ။ ၵမ်းၼႆႉ မၢႆသီႇ မၢႆသၢမ် ၽြႃးပဵၼ်ၸဝ်ႈတီႈၶႃႈ တႃႇတေၸိုဝ်ႈသဵင်ယႂ်ႇၼၼ်ႉ တေလႆႈႁဵတ်းႁိုဝ်။ တႃႇတေဢၼ်ၼေႃႈ တႃႇတေၸိုဝ်ႈသဵင်ယႂ်ႇၼၼ်ႉ တေလႆႈႁဵတ်းႁိုဝ်ၼႆ ၸွင်ႇၶႂ်ႈၸိုဝ်ႈသဵင်ယႂ်ႇဢႃႈ။ ၵူၼ်းၼႂ်းလေႃးၵၼႆႉၼႆႉ ပေႃးၶႂ်ႈလႆႈဢၼ် တေလႆႈပွႆႇဢၼ်ၼႃႇ ယေႃးၵီႇၶဝ်။ ပေႃးၸိုဝ်ႈသဵင်ယႂ်ႇမႃးယဝ်ႉၼႆ ၵႂႃႇတၢင်းလႂ်ၵေႃႈ ပိူၼ်ႈႁပ်ႉႁူမ်ၸူမ်းတွၼ်ႈၼႃႇ ၵူၺ်းလႃႈလီႈႁဵတ်းဢမ်ႇလႆႈလူး ၸွင်ႇၸႂ်ႈဢမ်ႇၸႂ်ႈ။ ၸိုဝ်ႈသဵင်ယႂ်ႇဢၼ်ဝႃႈၼႆႉ တႃႇတေလႆႈမႃးၼၼ်ႉၼႃႇ လႆႈၶတ်းၸႂ်ႁူဝ်ပီႁူဝ်သိပ်းပီ မၼ်းၸင်ႇတေလႆႈမႃး။ ပေႃးၶႂ်ႈလူႉၵမ်ႉၵူၺ်း မၼ်းၼႆႉၵေႃႈလူႉ ၸွင်ႇၸႂ်ႈဢမ်ႇၸႂ်ႈ။ ၸင်ႇဝႃႈ တႃႇတေၸိုဝ်ႈသဵင်ယႂ်ႇၼႆႉ ဢမ်ႇဝႃႈၸုမ်းပၢႆးမွၼ်း ဢမ်ႇဝႃႈၵူၼ်းႁေႃးတြႃး ဢမ်ႇဝႃႈၸုမ်းၵၢၼ်မိူင်း ဢမ်ႇဝႃႈၸုမ်းပၢႆးပိၺ်ႇၺႃႇ ၸိူင်ႉႁိုဝ်ၵေႃႈယဝ်ႉ လႆႈၶတ်းၸႂ်မႃး ၵူၺ်းၵႃႈ ပေႃးဢမ်ႇမေႃထိင်းမႃး ၵမ်ႉၵေႃႈ ပလူၵ်ႈၼႆၵမ်းလဵဝ် ၸႂ်ႈႁိုဝ်လႃႇ။ ပေႃးၼႆ တႃႇတေၸိုဝ်ႈသဵင်ယႂ်ႇၼႆႉ တေလႆႈႁဵတ်းႁိုဝ်ဝႃႈ ၽီလူးထၢမ်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈဝႃႈ တႃႇတေၸိုဝ်ႈသဵင်ယႂ်ႇၼႆႉ တေလႆႈမီးသဵတ်ႈၸႃႇ။ တေလႆႈမီးသင်ၵေႃႈ တေလႆႈမီးသဵတ်ႈၸႃႇ လွင်ႈမၢၼ်ႇမႅၼ်ႈသိုဝ်ႈသႂ်။ ၸဝ်ႈၵဝ်ႇပဵၼ်ၵူၼ်းႁေႃးတြႃးၵေႃႈ တေလႆႈမီးသဵတ်ႈၸႃႇၼိူဝ်တြႃးႁေ ႁေႃးၶႂ်ႈႁႂ်ႈၶႅမ်ႉၶႅမ်ႉ တေလႆႈမေႃယူႇမေႃသဝ်း ၸႂ်ႈႁိုဝ်လႃႇ။ ၸဝ်ႈၵဝ်ႇၶႂ်ႈပဵၼ်ၵူၼ်းႁွင်ႉၵႂၢမ်း ၸိုဝ်ႈသဵင်ယႂ်ႇၼႆၵေႃႈ တေလႆႈမီးသဵတ်ႈၸႃႇၼိူဝ်ပၢႆးမွၼ်းၸဝ်ႈၵဝ်ႇ တေလႆႈမီးသဵတ်ႈၸႃႇၼိူဝ်ၸိုဝ်ႈသဵင်ၸဝ်ႈၵဝ်ႇသေ ၸုၵ်းမၼ်ႈၵႂႃႇလီလီ။ ဢမ်ႇဝႃႈပၢႆးမွၼ်းႁဝ်း ဢမ်ႇဝႃႈၵႂၢမ်းလူင် ဢမ်ႇဝႃႈၵႂၢမ်းပၢၼ်မႂ်ႇ ဢမ်ႇဝႃႈၵႂၢမ်းပႃႇသင် ႁဝ်းပဵၼ်ၵူၼ်းၼုမ်ႇၵေႃႈ တေပဵၼ်ၼၼ်ၼႃႇ။ ႁဝ်းပဵၼ်ၵူၼ်းၼုမ်ႇၼႂ်းတူင်ႇဝူင်းၼႆႉၵေႃႈ ႁဝ်းၶႂ်ႈပဵၼ်သင်ၼႆၵေႃႈ တေလႆႈၸုၵ်းမၼ်ႈၼိူဝ်တူဝ်ၸဝ်ႈၵဝ်ႇၵႂႃႇ၊ တေလႆႈမီးသဵတ်ႈၸႃႇတေႃႇတူဝ်ၸဝ်ႈၵဝ်ႇ၊ တေလႆႈမီးသဵတ်ႈၸႃႇတေႃႇၼႃႈၵၢၼ်ၸဝ်ႈၵဝ်ႇ ၸႂ်ႈၼေႃႈ။ ၸင်ႇဝႃႈ ၽြႃးပဵၼ်ၸဝ်ႈဝႃႈ တေလႆႈမီးသဵတ်ႈၸႃႇတေႃႇၼႃႈၵၢၼ်ၸဝ်ႈၵဝ်ႇၼႆ မၼ်းၸင်ႇတေၶိုၼ်ႈယႂ်ႇမႂ်ႇသုင်၊ တေလႆႈမီးသဵတ်ႈၸႃႇ မၢၼ်ႇမႅၼ်ႈသိုဝ်ႈသႂ်ဝႃႈၼေႃႈ။ ပေႃးၶႂ်ႈၸိုဝ်ႈသဵင်ယႂ်ႇ တေလႆႈမီးသဵတ်ႈၸႃႇ သဵတ်ႈၸႃႇၼိူဝ်ၸွမ်းၼႃႈၵၢၼ်ႁဝ်း။ ပေႃးႁဝ်းႁဵတ်းၵၢၼ်ပေႇတၢင်ႇၵလႃးၼႆၵေႃႈ တေလႆႈမီးသဵတ်ႈၸႃႇၼိူဝ်ပေႇတၢင်ႇၵလႃးႁဝ်း၊ တေလႆႈၶတ်းၸႂ်ၸွမ်းၼႆ ပိူၼ်ႈၸင်ႇလႆႈၼႅပ်ႉယမ်မႃး။ ၵူၼ်းႁေႃးတြႃးၵေႃႈပဵၼ်ၼၼ်ၼႃႇ၊ ၵူၼ်းႁွင်ႉၵႂၢမ်းၵေႃႈပဵၼ်ၼၼ်ၼႃႇ၊ ၵူၼ်းႁဵတ်းၵၢၼ်တူင်ႇဝူင်းၵေႃႈပဵၼ်ၼၼ်ၼႃႇ၊ ၵူၼ်းႁဵတ်းၵၢၼ်ပၢႆးမၢၵ်ႈမီးၵေႃႈပဵၼ်ၼၼ်ၼႃႇ၊ ၵူၼ်းၵႃႉၶၢႆ ၵူၼ်းၶၢႆသႅင်ႇ ၶၢႆလၢၼ်ႉၶဝ်ႈလၢၼ်ႉၽၵ်းဢၼ်ဝၢၼ်မၼ်းၵေႃႈပဵၼ်ၼၼ်ၼႃႇ၊ တေလႆႈမီးသဵတ်ႈၸႃႇ မၢၼ်ႇမႅၼ်ႈသိုဝ်ႈသႂ် တေလႆႈမီးၵတိ တေလႆႈမီးသဵတ်ႈၸႃႇ။ ၵေႃႈၼႆ မၢႆသီႇ ၽြႃးပဵၼ်ၸဝ်ႈဝႃႈ ၵေႃႈၼႆ ၽီလူးဢႃႇလဝၵ ၶိုၼ်းထၢမ်ထႅင်ႈ ၽြႃးပဵၼ်ၸဝ်ႈတီႈၶႃႈ တႃႇတေမီးဢူၺ်းၵေႃႉၼမ်ၶႃႈလူး တေလႆႈႁဵတ်းႁိုဝ်ဝႃႈ။ ၵူၼ်းႁဝ်းၼႆႉ ပေႃးမီးဢူၺ်းၵေႃႉၼမ် ၸွင်ႇၶႅမ်ႉႁႃႉ ဢမ်ႇၶႅမ်ႉႁႃႉ။ ၶႅမ်ႉဢေႃႈၼေႃႈ။ ၽြႃးပဵၼ်ၸဝ်ႈဝႃႈ တႃႇတေမီးဢူၺ်းၵေႃႉၼမ်ၼၼ်ႉ တေလႆႈမေႃယိုၼ်ႈပၼ်ဝႃႈ၊ တေလႆႈမေႃႁဵတ်းသင်ၵေႃႈ။ ပေႃးႁဝ်းၶီႇထီႇတႄႉ ၸွင်ႇတေမီးဢူၺ်းၵေႃႉ၊ ဢမ်ႇမီးဢူၺ်းၵေႃႉၼေႃႈ။ တႄႉဝႃႈ တတံ မိတ်ႉတႃႇၼိ ၵၼ်ႇတတိ တေလႆႈမေႃယိုၼ်ႈပၼ်ဝႃႈ။ ၵႂၢမ်းတႆးဝႃႈၸိူင်ႉၼႆ ႁၵ်ႉၵၼ်ပိူဝ်ႈတၢင်းၵိၼ် သင်ၵၼ်ပိူဝ်ႈပၢၵ်ႇဝႃႈ ၸွင်ႇၸႂ်ႈဢမ်ႇၸႂ်ႈ။ ပိူၼ်ႈယိုၼ်ႈပၼ်ၼေႃႇၵေႃႈ ႁဝ်းႁေႃႇပၼ်ၵိူဝ်လႄႈ သူပ်းမေႃယေႃးၶေႃး ၵိၼ်ဢိမ်ႇၸႃႉၵႂႃႇ ၸိူဝ်းၼႆႉ ပေႃးႁဝ်းမေႃယိုၼ်ႈမေႃပၼ် ပေႃးၼႆၸိုင် ဢူၺ်းၵေႃႉႁဝ်းၵေႃႈ မၼ်းတေၼမ်ဢႃႈ။ ၵႂႃႇပွႆးပီမႂ်ႇတႆးၼၼ်ႉၵေႃႈ လႆႈလဵင်ႉမၼ်း၊ ၵႂႃႇပွႆးသၢင်ႇလွင်းၵျွင်းၼၼ်ႉၵေႃႈ လႆႈလဵင်ႉမၼ်း၊ ၵႂႃႇပွႆးၸဝ်ႈသြႃႇလွၼ်ၵေႃႈ လႆႈလဵင်ႉမၼ်းၼႆ ပေႃးထႅင်ႈၵမ်းသီႇဝႆႉ ၽႂ်ဢမ်ႇၶႂ်ႈၸွမ်းႁဝ်းလူး ၸွင်ႇၸႂ်ႈဢမ်ႇၸႂ်ႈ။ ဢေး လွတ်ႈၵႂႃႇ လွတ်ႈၵႂႃႇ ပေႃးပႃးၸွမ်းၼၼ်ႉ ပေႃးပႃးၵူၼ်းၵေႃႉၼႆႉ ၸွင်ႇလႆႈၵႂႃႇ ၶီႈသိုင်ႈ ဝၼ်းဝၼ်းၼႆႉ ၵမ်းလဵဝ် ၸႂ်ႈႁိုဝ်လႃႇ။ ၵၢၼ်ယိုၼ်ႈၵၢၼ်ပၼ်ၼႆႉ ယေႃးၵီႇၶဝ် ယႃႇပေတူၺ်းၵႆ တေႃႈၼင်ႇမႃ ပေႃးဢွႆႇၶဝ်ႈ မၼ်းၸွင်ႇမိုတ်ႈႁဝ်းႁႃႉ မိုတ်ႈႁဝ်းႁႃႉ။ ၼႆႉၼႃႇ တႄႉဝႃႈ ၽြႃးပဵၼ်ၸဝ်ႈဝႃႈ ပေႃးၶႂ်ႈမီးဢူၺ်းၵေႃႉၼမ် ပေႃးၶႂ်ႈမီးသင်သင်ၸိူဝ်းၼႆႉ ယႃႇပေထီႇ တေလႆႈမေႃယိုၼ်ႈမေႃပၼ်ၼႆ ၸွင်ႇမႅၼ်ႈၼႃႇ မႅၼ်ႈၼေႃႈ။ တႄႉဝႃႈ ၸဝ်ႈၶဝ်မႃးတီႈၵႃလိ ဢူဝ်း ၸုမ်းဝႆႉဝိသႃႇၼၢႆးသွမ်းၶဝ် ၵပ်းၽၵ်းၼႆႉ ၽၵ်းဝၢၼ်လၢႆလၢႆၼႃႇ ၸဝ်ႈၵေႃႈမိုတ်ႈၵႃႈၵႃလိၼႆႉၼႃႇ ပိူၼ်ႈမေႃယိုၼ်ႈမေႃပၼ်လူး ၸွင်ႇၸႂ်ႈဢမ်ႇၸႂ်ႈ။ တႄႉဝႃႈ တႃႇတေမီးဢူၺ်းၵေႃႉပီႈၼွင်ႉၼမ်ၼၼ်ႉၼႆ တေလႆႈမေႃယိုၼ်ႈမေႃပၼ်ဝႃႈ။ ယိုၼ်ႈဢၼ်ဝႃႈၼႆႉ မီးသွင်မဵဝ်း မီးလၢႆမဵဝ်း။ မၢႆၼိုင်ႈ ယိုၼ်ႈပၼ်ၶူဝ်းၶွင်၊ မၢႆသွင် ယိုၼ်ႈပၼ်သူပ်းၵႂၢမ်း မီးလၢႆမဵဝ်း မီးသွင်မဵဝ်း။ ဢၼ်ႁဝ်းတွၼ်ႈပိူၼ်ႈ ဢၼ်ႁဝ်းသႃႇၵႃႉပိူၼ်ႈ ဢၼ်ႁဝ်းယိုၼ်ႈပၼ်ၶူဝ်းၶွင် တင်းမူတ်းတင်းသဵင်ႈၼႆႉ ပဵၼ်ၵၢၼ်တႃႇၼမဵဝ်းၼိုင်ႈ ပဵၼ်လွင်ႈယိုၼ်ႈလွင်ႈပၼ်။ ၵေႃႈၼႆ မၢႆၼိုင်ႈ ယိုၼ်ႈပၼ်ၶူဝ်းၶွင်၊ မၢႆသွင် ယိုၼ်ႈပၼ်သူပ်းၵႂၢမ်း။ ဢၼ်ႁဝ်းလၢတ်ႈၼႆႉၵေႃႈ လူဝ်ႇလၢတ်ႈတေႃႇပိူၼ်ႈလီလီ ၸွင်ႇၸႂ်ႈဢမ်ႇၸႂ်ႈ။ ၵေႃႈၼႆ ႁဝ်း ၶူဝ်းၶွင်ၼႆႉ ႁဝ်းယိုၼ်ႈၼေႃႈ သမ်ႉတၢင်းထႃႈတၢင်းလႃႇသေပၼ်ပိူၼ်ႈ ပေႃးၼႆၸိုင် ဢၼ်ပိူၼ်ႈယႃႇႁဝ်းလႆႈၼႆႉ ပိူၼ်ႈမႃးၸူးႁဝ်း ၸွင်ႇၸႂ်ႈဢမ်ႇၸႂ်ႈ။ ဢၼ်ပိူၼ်ႈၶၢမ်ႇတၢမ်ႇႁဝ်းလႆႈ ဢၼ်ပိူၼ်ႈၵၢင်ႉႁဝ်းလႆႈ ဢၼ်ပဵၼ်ပီႈၼွင်ႉႁဝ်းၵူၺ်းမႃးၸူး ဢၼ်ပဵၼ်ပိူၼ်ႈတၢင်ႇၵေႃႉ ပိူၼ်ႈမႃးၸူးႁဝ်း။ တႃႇတေလႆႈၵိၼ်ၵေႃႈ လႆႈလႅၵ်ႈၵမ်းလၢဝ် ၸိူင်ႉၼၼ်ၵႂႃႇ ပိူၼ်ႈဝႃႈၼႆၵမ်းလဵဝ်ဢႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၸင်ႇဝႃႈ မၢႆၼိုင်ႈ ယိုၼ်ႈပၼ်ၶူဝ်းၶွင်၊ မၢႆသွင် ယိုၼ်ႈပၼ်သူပ်းၵႂၢမ်း။ ဢၼ်ႁဝ်းယိုၼ်ႈပၼ်သူပ်းၵႂၢမ်းၼႆႉ ၵႂၢမ်းလီၶဝ်ႈၽႂ်ႁူ ၵႂၢမ်းလီၶဝ်ႈၽႂ်ဢမ်ႇၸႃႉ ၵႂၢမ်းၸႃႉၶဝ်ႈၽႂ်ဢမ်ႇလီ ၸိူင်ႉၼၼ်ၼႆႉ ႁဝ်းမေႃလၢတ်ႈၵႂၢမ်း ၵႂၢမ်းပၼ်ႁႅင်းၸႂ်ပိူၼ်ႈ ၵႂၢမ်းလၢတ်ႈတေႃႇပိူၼ်ႈၼႆႉ ၸႃႉၵႂႃႇၸိူဝ်းၼႆႉ ႁဝ်းမေႃလၢတ်ႈ ပေႃးၼႆတႄႉ ပိူၼ်ႈၸူမ်းႁႃႉ ဢမ်ႇၸူမ်းႁႃႉ။ ၵူၺ်းၵႃႈ ယႃႇပေပဵၼ်ၵူၼ်းသူပ်းဝၢၼ်ၵူၼ်းသူမ်ႈ ၸိူင်ႉၼၼ် သမ်ႉၶႅမ်ႉၼႆ ယေႃးၵီႇၶဝ် မဵဝ်းၼၼ်ႉ ၸွင်ႇၶႅမ်ႉ မၼ်းဢမ်ႇၶႅမ်ႉၵေႃႈ မဵဝ်းၼၼ်ႉၵေႃႈ ပေႃးပဵၼ်ပႃႈလႃႈတႄႉ ဢလူဝ်း ပဵၼ်ၼၼ်ၼႃႇ ပဵၼ်ၼၼ်ၼႃႇ ဢလူဝ်း ပေႃးပဵၼ်ၽၢႆႇလင်ႁဝ်းၼႆ ၶႃႈၵေႃႈ ပေႃးၶႂ်ႈဢွင်ႇလွၼ်ႉၼၼ်ႉ ၸွင်ႇၶႅမ်ႉမဵဝ်းၼၼ်ႉ ၶႅမ်ႉမဵဝ်းၼၼ်ႉ သမ်ႉလီၼႃႇၼေႃႈ။ ၸင်ႇဝႃႈ တႃႇတေမီးဢူၺ်းၵေႃႉပီႈၼွင်ႉၼႆႉ တေလႆႈမေႃယိုၼ်ႈပၼ် တေလႆႈမေႃႁဵတ်းသင်ၵေႃႈ တေလႆႈမေႃယိုၼ်ႈပၼ်။ ၵမ်းၼႆႉ ၵမ်းလိုၼ်းသုတ်း တႃႇတေဢမ်ႇလႆႈမႆႈၸႂ်ၸၢတ်ႈၼႃႈၼၼ်ႉ တေလႆႈႁဵတ်းႁိုဝ်ဝႃႈ။ ၼႆႉ တႃႇတေဢမ်ႇလႆႈမႆႈၸႂ်ၸၢတ်ႈၼႃႈၼၼ်ႉ တေလႆႈႁဵတ်းႁိုဝ်ဝႃႈ ၸင်ႇၶႂ်ႈႁူႉဢႃႈ ၶႂ်ႈႁူႉၼေႃႈ။ ပုၼ်ႈတႃႇၸၢတ်ႈၼႃႈ ၽႂ်ၵေႃႈမႆႈၸႂ်ဢဝ်ၼႃႇ။ ၵူၺ်းၵႃႈ ၸဝ်ႈႁဝ်း ပိူၼ်ႈဝႃႈၸိူင်ႉႁိုဝ်ၼႆ ဢၼ်ပူၼ်ႉမႃးၼၼ်ႉၵေႃႈ ဝူၼ်ႉၶိုၼ်းၵေႃႈ လႆႈတၢင်းၼႅင်ၸႂ်ယွၼ်ႉမၼ်းၵူၺ်း ဢမ်ႇၸၢင်ႈဢဝ်ၶိုၼ်း။ ၸွင်ႇၸႂ်ႈ ဢမ်ႇၸႂ်ႈ။ ပုၼ်ႈတႃႇမိူဝ်းၼႃႈ ဝူၼ်ႉထႃႈၵေႃႈ မႆႈၸႂ်ၵူၺ်း ဢမ်ႇပႆႇထိုင်လူး။ ဢၼ်ၼႆႉပဵၼ် ႁဝ်းတေလႆႈယူႇၸွမ်း ပိတ်ႉၸုပၢၼ်ႇယၢမ်းလဵဝ်။ ပိတ်ႉၸုပၢၼ်ႇယၢမ်းလဵဝ်ၼႆႉ ႁဝ်းတေလႆႈမေႃယူႇၸိူင်ႉႁိုဝ်လႃႇၼႆ ၵႂၢမ်းၽြႃးသၢမ်ၶေႃႈဝႆႉ။ ၵႂၢမ်းၽြႃးလၢႆၶေႃႈ။ ၼိူင်ႈဝေႇၵၢၼ်မိူဝ်ႈ လိူၵ်ႈႁဵတ်းသင် လိူၵ်ႈႁဵတ်းၵၢၼ်လီ သီၸႂ်ႁႂ်ႈၸိုၼ်ႈၸၢင်ႇ သၢမ်ၶေႃႈဝႆႉ။ ၸွင်ႇၸႂ်ႈ ဢမ်ႇၸႂ်ႈ။ ပေႃးၼႆ မိူဝ်ႈႁဝ်းယူႇၸွမ်းပိတ်ႉၸုပၢၼ်ႇၼႆႉ ၵၢၼ်မိူဝ်ႈႁဝ်းဢမ်ႇႁဵတ်း ၼိူင်ႈဝေႇၵၢၼ်မိူဝ်ႈ လိူၵ်ႈႁဵတ်းၵၢၼ်လီလၢႆလၢႆ ဝႆႉၸႂ်ပျေႃႇပျေႃႇ ဝႆႉၸႂ်သီၸႂ်ႁႂ်ႈၸိုၼ်ႈၸၢင်ႇ ၸႂ်ႁဝ်းၵေႃႈ ဢမ်ႇၵိၼ်ၸိၵ်းတွၵ်ႇၸွၵ်းပိူၼ်ႈ ဢမ်ႇမီးလေႃးၽ တေႃးသ မေႃးႁ ၼိူဝ်ပိူၼ်ႈ ပေႃးၼႆ ၸႂ်ႁဝ်းၸွင်ႇပျေႃႇႁႃႉ ဢမ်ႇပျေႃႇႁႃႉ။ ပေႃးႁဝ်းငိူင်ႉဝေႇၵၢၼ်မိူဝ်ႈ ပေႃးၼႆ ၸင်ႇဢၵုသူဝ်ႇၸွင်ႇမီးဢႃႉ။ လိူၵ်ႈႁဵတ်းၵၢၼ်လီ ၵုသူဝ်ႇၸွင်ႇမႃး။ သီၸႂ်ႁႂ်ႈၸိုၼ်ႈၸၢင်ႇ ၸႂ်ႁဝ်းၸိုၼ်ႈသႂ် ပေႃးၼႆ ၸွင်ႇပဵၼ်ၵုသူဝ်ႇ။ ပေႃးၼႆ တႃႇၸၢတ်ႈၼႃႈ ၸွင်ႇလႆႈမႆႈၸႂ် လႆႈမႆႈၸႂ်။ ဢၼ်ၼႆႉ ၸဝ်ႈလၢတ်ႈလူၺ်ႈပိတ်ႉၸုပၢၼ်ႇ။ ၵူၺ်းၵႃႈ ၽြႃးပဵၼ်ၸဝ်ႈ သမ်ႉဝႃႈၸိူင်ႉႁိုဝ်ၼႆ ဢၼ်ၵၼ်ထွမ်ႇ ၽြႃးပဵၼ်ၸဝ်ႈဝႃႈ မၢႆၼိုင်ႈ တေလႆႈႁူႉသဵတ်ႈၸႃႇ တေလႆႈမီးသဵတ်ႈၸႃႇ။ မၢႆၼိုင်ႈ တေလႆႈႁႅင်းၵေႃႈ တေလႆႈမီးသဵတ်ႈသႃႇ။ ပေႃးဢဝ်ၼႂ်းလေႃးၵီႇဝႃႈၵေႃႈ တေလႆႈမီးသဵတ်ႈသႃႇၼိူဝ်တူဝ်ၸဝ်ႈၵဝ်ႇ၊ တေလႆႈမီးသဵတ်ႈသႃႇၼိူဝ်ပေႃႈမႄႈလုၵ်ႈလၢင်းၸဝ်ႈၵဝ်ႇ၊ တေလႆႈမီးသဵတ်ႈသႃႇၼိူဝ်ၼၢင်းမေးၸဝ်ႈၵဝ်ႇ၊ တေလႆႈမီးသဵတ်ႈသႃႇၼိူဝ်ပီႈၼွင်ႉၸိူဝ်ႉၶိူဝ်းၸဝ်ႈၵဝ်ႇ၊ တေလႆႈမီးသဵတ်ႈသႃႇၼိူဝ်ဝၢၼ်ႈမိူင်းၸဝ်ႈၵဝ်ႇ။ ဢၼ်ၼႆႉပဵၼ်လေႃးၵီႇ ၸႂ်ႈႁိုဝ်လႃႇ။ ၵမ်းၼႆႉ ပေႃးသဵတ်ႈသႃႇလေႃးၵုတ်ႉတရႃႇသမ်ႉ မိူၼ်ၸိူင်ႉ တုၵ်ႉၶသဵတ်ႈသႃႇဝႃႈ သမုတယသဵတ်ႈသႃႇဝႃႈ ၼိရေႃးထသဵတ်ႈသႃႇ မၵ်ႉၵသဵတ်ႈသႃႇ ပေႃးႁူႉသဵတ်ႈသႃႇသီႇပႃး ပေႃးၼႆ ၶႅမ်ႉမႃး ၶႅမ်ႉမႃး။ ၼၼ်ႉၼႃႇ တေလႆႈႁူႉသဵတ်ႈသႃႇ။ ၵမ်းၼႆႉ မၢႆသွင် ပိင်ႇၺႃႇဢၼ်ႁူႉတြႃးၼႆႉ ႁဝ်းတေလႆႈမီးပိင်ႇၺႃႇဢၼ်မေႃႁူႉတြႃး ဢၼ်မေႃၸႅၵ်ႇၽေ ဢၼ်ၽိတ်းဢၼ်ထုၵ်ႇ ဢၼ်ၼႆႉပဵၼ်တြႃး ဢၼ်ၼႆႉဢမ်ႇၸႂ်ႈတြႃး ဢၼ်ၼႆႉပဵၼ်ၵုသူဝ်ႇ ဢၼ်ၼႆႉဢမ်ႇၸႂ်ႈၵုသူဝ်ႇ။ ပေႃးႁဝ်းႁူႉၸိူင်ႉၼၼ် ပေႃးၼႆၸိုင် ဢၼ်လီၵေႃႈႁဝ်းမေႃဝႄႈ ဢၼ်လီၵေႃႈႁဝ်းမေႃႁဵတ်း ၸွင်ႇၸႂ်ႈဢမ်ႇၸႂ်ႈ။ ၼၼ်ႉၼႃႇ။ ၵမ်းၼႆႉ မၢႆသၢမ် တေလႆႈမီးတၢင်းၶတ်းၸႂ်။ မၢႆသၢမ်ၼႆႉ တေလႆႈမီးသင်၊ မီးတၢင်းၶတ်းၸႂ်။ ၵမ်းၼႆႉ မၢႆသီႇ တေလႆႈမီးတႃႇၼ တၢင်းလူႇတၢင်းတၢၼ်းဝႃႈၼႆ။ တႃႇၼတေႃး ပေႃးၵဝႃႇ သီႇလတေႃး သုၶိတႃႇ ၽႃႇဝၼႃႇယ ပရိၼိပ်ႉပုတေႃး ႁေႃးတိၼႆ။ ၸင်ႇဝႃႈ ႁဝ်းတေလႆႈမီး ပေႃးတႃႇတေဢမ်ႇမႆႈၸႂ်ၸၢတ်ႈၼႃႈၼၼ်ႉ ၼိုင်ႈ တေလႆႈႁူႉသဵတ်ႈသႃႇတြႃး ၸႂ်ႈႁိုဝ်။ မၢႆသွင် တေလႆႈမီးပိင်ႇၺႃႇဢၼ်ႁူႉတြႃး မေႃၸႅၵ်ႇၽေ ဢၼ်ၽိတ်းဢၼ်ထုၵ်ႇ ၸႂ်ႈၼေႃႈ။ ၵမ်းၼႆႉ မၢႆသၢမ် တေလႆႈမီးတၢင်းၶတ်းၸႂ်။ ၵမ်းၼႆႉ မၢႆသီႇ တေလႆႈမီးၵၢၼ်တႃႇၼ မီးလၢႆမဵဝ်း။ ပေႃးမီးသီႇမဵဝ်းၼႆ ပေႃးၼႆၸိုင် ပုၼ်ႈတႃႇၸၢတ်ႈၼႃႈပၢၼ်လိုၼ်း ၸွင်ႇႁဝ်းတေမႆႈၸႂ်ယဝ်ႉ။ ႁဝ်းမႆႈၸႂ်ယဝ်ႉၼႆ။ ၸင်ႇဝႃႈ မိူဝ်ႈတၼ်းဝၼ်းမိူဝ်ႈၼႆႉၼႆႉ ၸဝ်ႈဢဝ်ၶေႃႈၵႂၢမ်းဢၼ်ပဵၼ် ၽီလူးဢႃႇလဝၵ မႃးတွင်ႈထၢမ်ၽြႃးပဵၼ်ၸဝ်ႈႁေ ၶိုၼ်းမႃးၽၢၵ်ႇတွၼ်ႈပၼ် ယေႃးၵီႇပီႈၼွင်ႉၶဝ် ၵႃလိ တင်းမူတ်းတင်းသဵင်ႈၼႆႉ ၶေႃႈထၢမ်ၽြႃးပဵၼ်ၸဝ်ႈ မီးလၢႆမဵဝ်း၊ မီး 13 မဵဝ်းယဝ်ႉ။ မီးလၢႆမဵဝ်းၵေႃႈ 13 မဵဝ်း။ ၵေႃႈလႆႈႁဝ်းၶိုၼ်းႁုပ်ႈတြႃးႁဝ်းႁေၼေႃႈ။ ႁဝ်းဝႃႈ မၢႆၼိုင်ႈ တႃႇ ဢုတ်ႉၸႃႇၶူဝ်းၶွင်ၽူႈၸၢႆးလီၼၼ်ႉ ပဵၼ်သင်၊ ၽြႃးပဵၼ်ၸဝ်ႈဝႃႈ ပဵၼ်သတ်ႉထႃႇ လွင်ႈယုမ်ႇယမ် ၸႂ်ႈႁိုဝ်။ ၵမ်းၼႆႉ မၢႆသွင် တႃႇတေလႆႈၵတ်းယဵၼ်ၼႆႉ တေလႆႈႁဵတ်းႁိုဝ်၊ ၽြႃးပဵၼ်ၸဝ်ႈဝႃႈ တေလႆႈၵျၢင်ႉၸွမ်းတြႃး ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၸႂ်ႈႁိုဝ်။ ၵမ်းၼႆႉ မၢႆသၢမ် ၼႂ်းလေႃးၵၼႆႉ ဢရသႃႇၶႅမ်ႉလိူဝ်ပိူၼ်ႈပဵၼ်သင်၊ ၽြႃးပဵၼ်ၸဝ်ႈဝႃႈ ပဵၼ်သဵတ်ႈၸႃႇတြႃး လွင်ႈမၢၼ်ႇမႅၼ်ႈ ၸႂ်ႈၼေႃႈ။ ၵမ်းၼႆႉ မၢႆသီႇ ၼႂ်းလေႃးၵၼႆႉ ၵၢၼ်လဵင်ႉတွင်ႉဢၼ်မျၢတ်ႈလိူဝ်ပိူၼ်ႈၼၼ်ႉ ပဵၼ်သင်၊ ၽြႃးပဵၼ်ၸဝ်ႈဝႃႈ ၵၢၼ်ဢၼ်ႁႃၵိၼ်ၸွမ်းပိင်ႇၺႃႇၼႆႉ မျၢတ်ႈလိူဝ်ပိူၼ်ႈ ၸႂ်ႈႁိုဝ်။ ၵမ်းၼႆႉ ထႅင်ႈဢၼ်ၼိုင်ႈ ၽီလူးထၢမ်ဝႃႈ ၽြႃးပဵၼ်ၸဝ်ႈ ၽီလူးထၢမ်ဝႃႈ တႃႇတေၶၢမ်ႈပူၼ်ႉသမ်ႇသရႃႇလူင်ၼႆႉ တေလႆႈဢဝ်သင်ၶၢမ်ႈ။ ၽြႃးပဵၼ်ၸဝ်ႈဝႃႈ တေလႆႈဢဝ်သတ်ႉထႃႇတြႃး လွင်ႈယုမ်ႇယမ် ၵၢမ်ႇဢၵျွင်းတြႃး ၵၢမ်ႇဢၵျူဝ်းတြႃးၼႆႉသေၶၢမ်ႈ၊ ယုမ်ႇယမ်ၽြႃးတြႃးသင်ႇၶႃႇ ၵၢၼ်ဢဝ်ၸႂ်သတ်ႉထႃႇတြႃးၼႆႉသေၶၢမ်ႈ။ ပေႃးၼႆ မၢႆသွင် တႃႇတေၶၢမ်ႈၼမ်ႉဢေႃးၶသီႇမေးၼႆႉ တေလႆႈဢဝ်သင်ၶၢမ်ႈ၊ တေလႆႈဢဝ်တြႃးဢမ်ႇလူင်တူဝ်လိုမ်းၶိင်း ဢပမႃႇတတြႃးသေၶၢမ်ႈ။ ပေႃးၼႆ တႃႇတေပူၼ်ႉတၢင်းတုၵ်ႉၶ တုၵ်ႉၶယၢပ်ႇယၢၵ်ႈၶၢၼ်ၸႂ် တေလႆႈဢဝ်သင်ၶၢမ်ႈ၊ တေလႆႈဢဝ်ဝီႇရိယ တၢင်းၶတ်းၸႂ်သေၶၢမ်ႈ။ ပေႃးၼႆ ၼႂ်းလေႃးၵၼႆႉ ဢၼ်ၸိုၼ်ႈၸၢင်ႇလိူဝ်ပိူၼ်ႈပဵၼ်သင်၊ ပဵၼ်ပိင်ႇၺႃႇ ပဵၼ်ၼင်ႇၵေႃႈ။ ၵမ်းၼႆႉ ၽီလူးသမ်ႉၶိုၼ်းထၢမ်ထႅင်ႈ တႃႇတေလႆႈပိင်ႇၺႃႇၼၼ်ႉ တေလႆႈႁဵတ်းႁိုဝ်ၼႆ။ ၽြႃးပဵၼ်ၸဝ်ႈဝႃႈ တႃႇတေလႆႈပိင်ႇၺႃႇၼၼ်ႉ တေလႆႈယုမ်ႇယမ်ၼိူဝ်ပိင်ႇၺႃႇ၊ တေလႆႈမီးသတိ၊ တေလႆႈၽိုၵ်း၊ တေလႆႈၼမ်ႉလပ်ႉယမ်ယမ်သေႁဵၼ်းဢဝ် ၸႂ်ႈၼေႃႈ။ ၵမ်းၼႆႉ မၢႆသွင် တႃႇတေလႆႈၶူဝ်းၶွင် တေလႆႈႁဵတ်းႁိုဝ်၊ ၽြႃးပဵၼ်ၸဝ်ႈဝႃႈ တေလႆႈမေႃလိူၵ်ႈၼႃႈၵၢၼ်ဢၼ်ၵိုင်ႇႁဝ်း၊ တေလႆႈႁဵတ်းသၢင်ႈ၊ တေလႆႈၶတ်းၸႂ် ၸႂ်ႈၼေႃႈ။ ပေႃးၼႆ တႃႇတေၸိုဝ်ႈသဵင်ယႂ်ႇၼႂ်းလေႃးၵၼႆႉသမ်ႉ တေလႆႈႁဵတ်းႁိုဝ်၊ တေလႆႈမီးသဵတ်ႈၸႃႇမၢၼ်ႇမႅၼ်ႈၸိုဝ်ႈသႂ် ၼိူဝ်ၵၢၼ်ၸဝ်ႈၵဝ်ႇ ၸႂ်ႈၼေႃႈ။ ၵမ်းၼႆႉ တႃႇတေမီးပီႈၼွင်ႉဢူၺ်းၵေႃႉၼမ်လူး တေလႆႈႁဵတ်းႁိုဝ်ၼႆ တေလႆႈမေႃယိုၼ်ႈမေႃပၼ် တေဢမ်ႇလႆႈမေႃထီႇၼဵဝ် တေလႆႈမေႃယိုၼ်ႈမေႃပၼ်။ ၵမ်းၼႆႉ မၢႆႁႃႈ ၵမ်းလိုၼ်းသုတ်း တႃႇတေဢမ်ႇလႆႈမႆႈၸႂ်ၸၢတ်ႈၼႃႈၼၼ်ႉ တေလႆႈႁဵတ်းႁိုဝ်ၼႆ မၢႆၼိုင်ႈ တေလႆႈႁူႉသဵတ်ႈၸႃႇတြႃး၊ မၢႆသွင် တေလႆႈမီးပိင်ႇၺႃႇဢၼ်ႁူႉၸၵ်းတြႃး၊ မၢႆသၢမ် တေလႆႈၶတ်းၸႂ်၊ မၢႆသီႇ တေလႆႈမီးၵၢၼ်တႃႇၼ။ မိူဝ်ႈၼႆႉ ၸင်ႇဝႃႈ ၶေႃႈၵႂၢမ်းဢၼ်ၽီလူးလူင် ဢႃႇလဝၵ ထၢမ်ၽြႃးပဵၼ်ၸဝ်ႈၼႆႉ ၸင်ႇဝႃႈ ႁူဝ်ၶေႃႈတြႃးဝႃႈ ၶေႃႈထၢမ်ၶိုၵ်ႉ ၶေႃႈတွပ်ႇလိုၵ်ႉ ဝႃႈၵေႃႈ ၶေႃႈထၢမ်ၶိုၵ်ႉ ၶေႃႈတွပ်ႇလိုၵ်ႉ။ ၶေႃႈထၢမ်ဢၼ်ၽီလူးဢႃႇလဝၵ ထၢမ်ၽြႃးပဵၼ်ၸဝ်ႈ 13 ၶေႃႈၼႆႉ ၸွင်ႇမၼ်းၶိုၵ်ႉႁႃႉ ဢမ်ႇၶိုၵ်ႉႁႃႉ။ မၼ်းၶိုၵ်ႉတႄႉတႄႉၵမ်းလဵဝ် ဢၼ်ပိူၼ်ႈဝူၼ်ႉလႆႈ ႁႂ်ႈမၼ်းထၢမ်ၵႂႃႇ။ ပေႃးၼႆ ၶေႃႈဢၼ်တွပ်ႇၽြႃးပဵၼ်ၸဝ်ႈႁဝ်းၼၼ်ႉလူး ၸွင်ႇမၼ်းလိုၵ်ႉလမ်ႁႃႉ ဢမ်ႇလိုၵ်ႉလမ်ႁႃႉ။ ပေႃးပဵၼ်ၵူၼ်းယူဝ်းယူဝ်း ၵူၼ်းထမ်ႇမတႃႇ ၸွင်ႇလႆႈတွပ်ႇလႆႈ၊ ဢမ်ႇတွပ်ႇလႆႈ။ ယွၼ်ႉပိူဝ်ႈပဵၼ်သပ်ႉပၺ်ႇၺုတၺၢၼ်ႇလႄႈ ၸင်ႇလႆႈတွပ်ႇလႆႈၼႆ။ မိူဝ်ႈၼႆႉ ၸဝ်ႈမႃးၸႅၵ်ႇၽေပၼ် တၢင်းႁူႉ ၶေႃႈထၢမ်လိုၵ်ႉ ၶေႃႈတွပ်ႇၶိုၵ်ႉ ၶေႃႈထၢမ်ၶိုၵ်ႉ ၶေႃႈတွပ်ႇလိုၵ်ႉ ဢၼ်ၽိလုဢႃႇလဝၵ ထၢမ်ၽြႃးပဵၼ်ၸဝ်ႈၼႆႉသေလႄႈၼႆႉ ယုမ်ႇယမ်ဝႃႈ ပေႃႈမႄႈၶဝ် ယေႃးၵီႇ ၽူႈၵူၼ်းလီၶဝ်ၵေႃႈ တေဢဝ်ၸႂ်ႉတိုဝ်းသေလႄႈ မေႃႁဵတ်းတွၼ်ႈသွၼ်သေ ယူႇသဝ်းၵၼ်ၼႂ်းလေႃးၵသေလႄႈ ပေႃးႁဝ်းႁဵတ်းၵၢၼ်လီ ႁဵတ်းၵၢၼ်လီၵုသူဝ်ႇၼမ်ၼမ်ၼႆၵေႃႈ ႁဝ်းၵေႃႈတေလႆႈႁွတ်ႈတီႈလီ မိူင်းၽီၼိပ်ႉပၢၼ်ႇ ယုမ်ႇယမ်ၼင်ႇၼႆသေလႄႈ ၸွမ်းၼင်ႇဢၼ် ၸဝ်ႈတႃႇၼၶဝ် လႆႈမႃးလူႇမႃးတၢၼ်း ၶဝ်ႈၼမ်ႉသွမ်းပၢၼ်းၼႆလႄႈသင် လႆႈယိုဝ်းတႃႇၼၵုသူဝ်ႇသေၼႃႇ ဢၼ်ယေႃးၵီႇၶဝ် လႆႈမႃးလူႇတူဝ်လူႇၸႂ် တမ်ႈတီႈၽြႃးပဵၼ်ၸဝ်ႈၼႆႉၵေႃႈ လႆႈယိုဝ်းတႃႇၼၵုသူဝ်ႇသေၼႃႇ ဢၼ်လႆႈမႃးပႂ်ႉပႃး သိၼ်ထမ်းသီႇလ ပႅတ်ႇပႃးၼႆႉ လႆႈယိုဝ်းသီႇလၵုသူဝ်ႇသေၼႃႇ ဢၼ်လႆႈမႃးထွမ်ႇထမ်းတြႃးၼႆႉ လႆႈယိုဝ်းထမ်ႇမသဝၼၵုသူဝ်ႇသေၼႃႇ ဢၼ်ၸဝ်ႈလႆႈမႃးမဵတ်ႉတႃႇတြႃးၼႆႉ လႆႈယိုဝ်းထမ်ႇမတေႇသၼႃႇၵုသူဝ်ႇသေၼႃႇ ၵုသူဝ်ႇတင်းမူတ်းတင်းသဵင်ႈၸိူဝ်းၼႆႉ ႁႂ်ႈမၼ်းႁွပ်ႇႁွင်ႈယုယေႃႈဢဝ် ႁဝ်းႁႃးတင်းမူတ်းတင်းသဵင်ႈသေလႄႈ ႁႂ်ႈလႆႈဢွၼ်ၸဵဝ်းထူပ်းၸဵဝ်းၺႃး တြႃးထူး တြႃးမျၢတ်ႈ တြႃးသႅတ်ႇ တြႃးမၢၼ်ႇ တြႃးဢွၼ်ႁွတ်ႈၼိပ်ႉပၢၼ်ႇၼၼ်ႉ ၶၼ်ၶၼ်ၽႂ်းၽႂ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈသေၵမ်းလူၺ်ႈတႃႉၼေႃႈ။